ၶေႃႈၽၢင်ၸႂ် ဢထိထၢၼ်ႇ သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼႂ်းလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတုင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ တႃႇၼိူဝ်မီးမႃးၼၼ်ႉ ႁပ်ႉတုင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသတ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် လွင်ႈၵတ်းယဵၼ်။ တွၼ်ႈတႃႇတေပူၵ်းပွင်လႆႈ ထွတ်ႈမျၢတ်ႈသီႇယိူင်ႈၼႆႉ ႁဝ်းလူဝ်ႇမီးတၢင်းယုမ်ႇယမ် ႁဵတ်းၸွမ်းၼင်ႇၼႆ။ ၼိုင်ႈ လူဝ်ႇယုမ်ႇယမ် ထွတ်ႈမျၢတ်ႈသီႇယိူင်ႈ တၢင်ႇဝႆႉၼိူဝ်ႁူဝ်သေ ဝူၼ်ႉလၢတ်ႈႁဵတ်းၵၢၼ် ထွတ်ႈမျၢတ်ႈသီႇယိူင်ႈတႃႇသေႇ။ သွင် တႃႇတေႁဵတ်းႁႂ်ႈ ထွတ်ႈမျၢတ်ႈသီႇယိူင်ႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇဝူၼ်ႉလၢတ်ႈႁဵတ်းၸွမ်း လၵ်းၼမ်းႁူၵ်းၶေႃႈၼႆႉလီလီ။ သၢမ် တႃႇႁႂ်ႈလၵ်းၼမ်းႁူၵ်းၶေႃႈ ပေႃးတေၼႄၼမ်ႉတူဝ်ၵႂႃႇ ပဵၼ်ၶပ်ႉပဵၼ်တွၼ်ႈၼၼ်ႉ လူဝ်ႇမီးၽႅၼ်ၸတ်းထတ်းၼႄတႃႇသေႇ။ သီႇ တႃႇတေဢုပ်ႉပိူင်ႇလႆႈ ၼိူဝ်ၵူၼ်းလႄႈ ၼိူဝ်ၵၢၼ်ၼၼ်ႉ လူဝ်ႇမီးပိူင်ဢုပ်ႉပိူင်ႇ ယိပ်းထိင်းလႄႈ ပိူင်ၵၢၼ်ဢုပ်ႉပိူင်ႇၼၼ်ႉ လူဝ်ႇပွင်ႇၸႂ်လူင်ႉလႅင်း ႁွင်ႈၵၢၼ်ႁႃႈႁွင်ႈၵၢၼ်ၼၼ်ႉလီလီ။ ႁႃႈ ၼင်ႇႁိုဝ် ပိူင်ဢုပ်ႉပိူင်ႇယိပ်းထိင်း တေၼႅၼ်ႈၼႃၶိုၼ်ႈယႂ်ႇသေ တေဢမ်ႇမီးပၼ်ႁႃၼမ်ၼၼ်ႉ လူဝ်ႇမီးသီႇလ သမႃႇထိ ၸႂ်ၽႃႇၵၢင် ဝၢင်းၶိုင်ၵႂႃႇ တဵမ်တဵမ်ထူၼ်ႈထူၼ်ႈ။ ႁူၵ်း ၼင်ႇႁိုဝ် ၵၢၼ်ၽွမ်ႉႁူမ်ႈ တေမၼ်ႈၵိုမ်းၶိုၼ်ႈယႂ်ႇၼၼ်ႉ လူဝ်ႇႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မူၼ်ႉမႄးၵၼ်။ ၸဵတ်း ၼင်ႇႁိုဝ် တေမီးၸႂ်ၽွမ်ႉၵၼ် ႁၵ်ႉၵၼ် ၸွႆႈၵၼ် ၶႂ်ႈမူၼ်ႉမႄးၵၼ်ၼၼ်ႉ လူဝ်ႇလဵင်ႉၸႂ် ႁၵ်ႉသီႇႁၵ်ႉ ယုမ်ႇသီႇယုမ်ႇ သၸ်ႉၸႃႇသီႇပိူင်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈႁဵတ်း ပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၶိုၼ်းၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူမ်ႈၼမ်လိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ ၵၢင်မိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈၽူမ်ႇမၢႆပၢင်လူင် ၶွတ်ႇတူင်ႇၸိူၵ်ႈလဵၵ်း ႁႂ်ႈတႃႇလွတ်ႈၼႆႉ ယၢမ်းတိုၵ်းၵေႃႈ လႆႈတိုၵ်းမႃးၼင်ႇၵၼ်ယဝ်ႉ။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈၽူမ်ႇမၢႆပၢင်လူင် လႅတ်ႇဢမ်ႇႁူင် သႂ်ဢမ်ႇႁၢႆ ဝၼ်းၼိုင်ႈ တေလႆႈပဵၼ်တႃႇသေၼီႈၵၼ် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မိူဝ်ႈၼၼ်ႉ ပုၼ်ႈတႃႇတေတႄႇတင်ႈမိူင်းတႆးႁဝ်းၶေႃၶေႃ ႁဝ်းလႆႈလူင်းလၢႆးမိုဝ်း လိၵ်ႈၶေႃႈမၢႆပၢင်လူင်မႃးၼႆႉၵေႃႈ ထိုင်ၼႆယဝ်ႉ ဢမ်ႇႁိုဝ်။ 10 ပီဢမ်ႇၵႃး 20 ပီၵေႃႈ ပူၼ်ႉမႃးယဝ်ႉ။ ၵွပ်ႈသင် မိူင်းတႆးႁဝ်းၼႆႉ သမ်ႉပႆႇပႃးလႆႈၶိုၼ်းၼႃႇ။ ပၼ်ၵၼ်ၶႆႈၸႂ်ဝူၼ်ႉတူၺ်း ၵူႈၵေႃႉၵူႈၵူၼ်းလႄႈ လိၵ်ႈၶေႃႈမၢႆပၢင်လူင် လိၵ်ႈၶေႃႈမၢႆပၢင်လူင်ၼႆႉ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းၵႂႃႇယဝ်ႉႁိုဝ်။ တေႃႇထိုင်မိူဝ်ႈလဵဝ်မႃးၼႆႉ ၽႂ်လႅၼ်ၽႂ် ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈ တႆးႁဝ်းလူဝ်ႇႁူႉ ၵူႈၵေႃႉၵူႈၵူၼ်းယူႇဢေႃႈ။ မိူင်းတႆးၵေႃႈ ပႆႇပႃးလႆႈၶိုၼ်း ပူၼ်ႉမႃး 10 ပီယဝ်ႉလူး။ မၢင်ၽဝ်ႇၵေႃႈ ပႃးၸွမ်းဢွင်ႇသၢၼ်းယဝ်ႉ ၵႂႃႇလႂ်ယဝ်ႉႁႃႉ လိၵ်ႈၶေႃႈမၢႆပၢင်လူင် တႃႇတႄႇတင်ႈမိူင်းႁၢင်ႈၶေႃပုၼ်ႈတႆး မၵ်းမၼ်ႈပၼ်ၵႂၢမ်းၵၼ်တီႈပၢင်လူင် တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ တေႃႇထိုင်မိူဝ်ႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ ၽိူဝ်ႇၽႅဝ်တေႃႈလဵဝ် ၽႂ်လႅၼ်ၽႂ်ဢမ်ႇလၢတ်ႈၵေႃႈ တႆးႁူႉယူႇ တႆးတေဢမ်ႇလႅၼ်။ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းသဵင်တႆးလႃႈလႅဝ်းၶဝ် ၵူႈၵေႃႉၶႃႈ။ ၸွမ်းၼင်ႇၶၢဝ်းယၢမ်းပႆႇသဵင်ႈၶႃႈ 18 မူင်း တေႃႇထိုင် 21 မူင်း ၵေႃႈထိုင်မႃးယဝ်ႉၼႆလႄႈ ႁူပ်ႉထူပ်းၶႃႈ ၸၢႆးလူင်ၵႅဝ်ႈ ၼႂ်းတွၼ်ႈၵႅဝ်ႈလၢႆးၵၢၼ်ၼႆၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2017 ပီတႆး 2111 ၼီႈ လိူၼ် 11 မႂ်ႇ 11 ၶမ်ႈ မႅၼ်ႈၼႂ်းဝၼ်းဢႃးတိတ်ႉ ပီၵေႃးၸႃႇ 1349 ပီသႃႇသၼႃႇ 2561 ၶႃႈယူႇတီႈႁွင်ႈပႆႇသဵင် တႆးလွတ်ႈလႅဝ်း ဢွင်ႇ FM 100.3 မႅၵ်ႇၵႃႇႁၢတ်ႉၼႆႉသေ ယွၼ်းသူးႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈယူႇလီၵိၼ်ဝၢၼ်ၵၼ်ၵူႈၵေႃႉၼႆၶႃႈ။ လၢႆးၵၢၼ်ပွႆႇသဵင်ႁဝ်းၶႃႈ ပုၼ်ႈတႃႇၶမ်ႈၼႆႉၵေႃႈ တေမီး 18 မူင်း တေႃႇထိုင် 18 မူင်း 30 မိတ်ႉ။ ၼႂ်းၶၢဝ်းယၢမ်း 30 မိတ်ႉၼႆႉ ပီႈၼွင်ႉၶဝ် တေလႆႈထွမ်ႇငိၼ်းသဵင်ၵႂၢမ်းၸိူဝ်ႉၸၢတ်ႈလႄႈ ၶေႃႈယွၼ်ႇၸႂ်ယဝ်ႉသေ ၶဝ်ၶဝ်တေဢဝ်တင်းႁူဝ်ၶေႃႈ ၵွပ်ႈသင်လႄႈ လူဝ်ႇလႆႈမီးဢဵၼ်ႁႅင်းသိုၵ်းၼၼ်ႉသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၼႆၶႃႈ။ 18 မူင်း 30 မိတ်ႉ တေႃႇထိုင် 18 မူင်း 45 မိတ်ႉ။ ၼႂ်းၶၢဝ်းယၢမ်း 15 မိတ်ႉၼႆႉ ပီႈၼွင်ႉၶဝ် တေလႆႈႁူပ်ႉထူပ်းၵၼ်တင်းၶၢဝ်ႇၸုမ်းၼိုင်ႈၼႆၶႃႈ။ 18 မူင်း 45 မိတ်ႉ တေႃႇထိုင် 19 မူင်း 15 မိတ်ႉ။ ၼႂ်းၶၢဝ်းယၢမ်း 30 မိတ်ႉ ၼႂ်းတွၼ်ႈပိုၼ်ႉႁူႉပၢႆးႁၼ် ၵွပ်ႈပိူဝ်ႈမိူဝ်ႈၼႆႉပဵၼ်ဝၼ်းဢႃးတိတ်ႉၼႆလႄႈ ၶဝ်ၶဝ်ဢဝ်တင်း သၽေႃးတြႃး ၸဝ်ႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶဝ်ၼႆၶႃႈ။ 19 မူင်း 15 မိတ်ႉ တေႃႇထိုင် 19 မူင်း 30 မိတ်ႉ။ ၼႂ်းၶၢဝ်းယၢမ်း 15 မိတ်ႉ ၼႂ်းတွၼ်ႈၵႂၢမ်းၸၢဝ်းၶိူဝ်း ၶဝ်ၶဝ်တေဢဝ်တင်းသဵင်ၽဵင်းၵႂၢမ်းမၢၼ်ႈ ပီႈၼွင်ႉၶၢင်ၶဝ်ၼၼ်ႉသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၼႆၶႃႈ။ 19 မူင်း 30 မိတ်ႉ တေႃႇထိုင် 19 မူင်း 45 မိတ်ႉ။ ၼႂ်းၶၢဝ်းယၢမ်း 15 မိတ်ႉၼႆႉ ပီႈၼွင်ႉၶဝ်တေလႆႈႁူပ်ႉထူပ်းၵၼ်တင်းၶၢဝ်ႇၸုပ်ႈသွင်ၼႆၶႃႈ။ 19 မူင်း 45 မိတ်ႉ တေႃႇထိုင် 20 မူင်း 15 မိတ်ႉ။ ၼႂ်းၶၢဝ်းယၢမ်း 30 မိတ်ႉ ၼႂ်းတွၼ်ႈပိုၼ်းမိူင်းၸိုင်ႈတႆးလႄႈ ပိုၼ်းတႆးၵူႈလွင်ႈလွင်ႈၼၼ်ႉ ၶဝ်ၶဝ်တေသိုပ်ႇဢဝ် လုင်းၸၢႆးၾႃႉ မွၵ်ႇလၢတ်ႈဝႆႉတီႈ ပၢင်တၢၼ်ႉၶႆႈလိၵ်ႈလၢႆးတႆး တီႈမိူင်းယႆၼၼ်ႉသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၼႆၶႃႈ။ 20 မူင်း 15 မိတ်ႉ တေႃႇထိုင် 20 မူင်း 30 မိတ်ႉ။ ၼႂ်းၶၢဝ်းယၢမ်း 15 မိတ်ႉ ၼႂ်းတွၼ်ႈၵႂၢမ်းပၢၼ်ၵဝ်ႇလႄႈ ၵႂၢမ်းသႅင်းတႆး ၶဝ်ၶဝ်တေသိုပ်ႇဢဝ် ၸၢႆးၽႃႉလင်လႄႈ ၼၢင်းမျႃႉ တီႈႁွင်ႉဝႃႈၵၼ်ဝႆႉၼၼ်ႉသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၼႆၶႃႈ။ 20 မူင်း 30 မိတ်ႉ တေႃႇထိုင် 21 မူင်း။ ၼႂ်းၶၢဝ်းယၢမ်း 30 မိတ်ႉ ၼႂ်းတွၼ်ႈသဵင်ၶၢၼ်ထိုင်လွတ်ႈလႅဝ်း ဢၼ်ပီႈၼွင်ႉၶဝ်လႆႈယွၼ်းတင်းၽဵင်းၵႂၢမ်းမႃးလႄႈ ၶဝ်ၶဝ်တေဢဝ်ထူဝ်းထွင်မၼ်းသေ လူပ်ႉသဵင်ၵႂႃႇၸွမ်းၼင်ႇၵူႈၶမ်ႈယူႇၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ႁွင်ႈပွႆႇသဵင်ႁဝ်းၶဝ် တင်းသဵင်ႈၶႃႈ။ ႁူပ်ႉထူပ်းၵၼ်ၸွမ်းၶႃႈႁဝ်း ၸၢႆးပိူင်ႁၢၼ် ၼႂ်းတွၼ်ႈပွင်ၵႂၢမ်းၼႆႉၼႆၶႃႈ။ ပုၼ်ႈဝၼ်းမိူဝ်ႈၼႆႉၼႆၵေႃႈ တေဢဝ်တင်းပွင်ၵႂၢမ်း ဢၼ်မီးႁူဝ်ၶေႃႈဝႆႉ ၵွပ်ႈသင်လႄႈ လူဝ်ႇလႆႈမီးဢဵၼ်ႁႅင်းသိုၵ်း ၼၼ်ႉသေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆၶႃႈ။ ၵွပ်ႈသင်လႄႈ လူဝ်ႇလႆႈမီးဢဵၼ်ႁႅင်းသိုၵ်း။ ၵွပ်ႈသင်လႄႈ ႁဝ်းလူဝ်ႇလႆႈမီးႁႅင်းသိုၵ်း မီးဢဵၼ်ႁႅင်းလႄႈ မီးတပ်ႉသိုၵ်းဢၼ်ၵႅၼ်ႇၶႅင်လႃႇ ပေႃးၼႆၸိုင် ၵွပ်ႈပိူဝ်ႈဝႃႈ ႁဝ်းမီးဝၢၼ်ႈမိူင်း မီးၸိူဝ်ႉၸၢတ်ႈ မီးၽႃႇသႃႇ မီးသႃႇသၼႃႇ မီးၽႅၼ်ႇလိၼ်။ ၽႅၼ်ႇလိၼ်ဢၼ်ဝႃႈၼႆႉ ၽႂ်ၵေႃႈဢမ်ႇယွမ်းပၼ်ၵၼ်လႆႈငၢႆႈငၢႆႈ။ ၼိဝ်ႉၼိုင်ႈၵူၺ်းၵေႃႈ ဢမ်ႇယွမ်းပၼ်ၽႂ်လႆႈငၢႆႈငၢႆႈ။ ၵူၺ်းၵႃႈ ႁဵတ်းသင်လႄႈ ၽႅၼ်ႇလိၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တင်းၵႂၢင်ႈမီး 62,500 လွၵ်းလၵ်း ၼႂ်းၽႅၼ်ႇလိၼ်ၶွင်ႁဝ်း မီးမေႃႇသႅင် မေႃႇငိုၼ်း မေႃႇၶမ်း မႆႉသၵ်းမႆႉတိုင်း ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၽိင်ႈငႄႈၽိင်ႈထုင်း ဢၼ်ယိင်ႈငႄႈၶိုၵ်ႉၶႅမ်ႉ ၸိုင်ႈတႆးႁဝ်းၼႆႉ ပိၵ်ႉသမ်ႉဝႃႈ မီးလၢႆၸၢဝ်းၶိူဝ်း လၢႆၽႃႇသႃႇၵေႃႈ ႁဝ်းဢမ်ႇတွၼ်ႉၸႅၵ်ႇၸၼ်ႉထၢၼ်ႈၵူၼ်း ၽႃႇသႃႇ သႃႇသၼႃႇ ႁဝ်းဢမ်ႇတွၼ်ႉ ၽိတ်းၽႅၵ်ႇပႅၵ်ႇပိူင်ႈၵၼ်မႃး။ လိူဝ်သေဝႃႈ ၽူႈၶဵၼ်မႃးၸႅၵ်ႇႁႂ်ႈႁဝ်း ၽိတ်းၽႅၵ်ႇပႅၵ်ႇပိူင်ႈတီႈၵၼ်။ ၵွပ်ႈၼႆလႄႈ ႁဝ်းယႃႇပေဢဝ်ပိူၼ်ႈဝႃႈ ႁဝ်းလူဝ်ႇဢဝ်တူဝ်ႁဝ်းဝႃႈၶိုၼ်း။ ၽူႈတႅမ်ႈလိၵ်ႈႁၼ်ထိုင်တႄႉ ၸူဝ်ႈၵႃႈ ၸိူဝ်းသူၵဝ်ႁဝ်းႁႃး ယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ႁဝ်းတိုၼ်းတေဢမ်ႇပၼ် လိၵ်ႈႁူမ်ႈမၢႆပၢင်လူင် ပွၵ်ႈထီႉသွင် ပဵၼ်မႃးၸိူင်ႉၼၼ်ထႅင်ႈ။ ႁဝ်းလူဝ်ႇဢွၼ်ၵၼ်ယုမ်ႇယမ် ၽူႈဢွၼ်ႁူဝ်ႁဝ်းလႄႈ ၼမ်ႉၵတ်ႉတူဝ်ႁဝ်းၶိုၼ်း။ ၵၢၼ်ဢၼ်ပိူၼ်ႈသႄႇယႃႉၸႅၵ်ႇ တိုၵ်းၽဵဝ်ႈမူၺ်ႉၸၢဝ်းၶိူဝ်း ၼႂ်းၸိုင်ႈတႆးႁဝ်းယူႇၼႆႉ လၢႆသိပ်းပီယဝ်ႉ။ ၽူႈၶဵၼ်ႁဝ်းၼႆႉ ၶဝ်တိုၼ်းမီးၽႅၼ်တႃႇၽဵဝ်ႈမူၺ်ႉၵၢၼ်ၸိူဝ်ႉၸၢတ်ႈႁဝ်း။ ၵၢၼ်ဢၼ်ပိူၼ်ႈဢဝ်ႁဝ်းတၢႆၼႆႉ မၼ်းတၢၼ်ႇပိူၼ်ႈဢဝ်မူတ်ႉတၢႆၵူၺ်း။ ၵွပ်ႈဝႃႈ တိုၼ်းပဵၼ်ၽႅၼ်ၵၢၼ်ၶွင်ၶဝ် ၸဵမ်မိူဝ်ႈၶဝ်ပႆႇၶဝ်ႈမႃးၼႂ်းမိူင်းတႆးႁဝ်းၼႆႉယဝ်ႉ။ တီႈၼႆႈၼႆႉ ႁဝ်းယႃႇပေၵုမ်ႇသႄႉၼႄးၶဝ် ယွင်ႈဢၢမ်းၶဝ်ယူႇၵူၺ်း။ ၽူႈတႅမ်ႈလိၵ်ႈၶႂ်ႈလၢတ်ႈတႄႉ ၽူႈၶဵၼ်ႁဝ်းၵေႃႈ ၶဝ်ဢမ်ႇၵိၼ်လဵၵ်းၵိၼ်တွင်းၼင်ႇၵဝ်ႇ၊ ၶဝ်ၵေႃႈၵိၼ်ၶဝ်ႈၵိၼ်ၽၵ်းမိူၼ်ႁဝ်းၵူၺ်း။ ၵွပ်ႈၼၼ်လႄႈ ႁဝ်းလူဝ်ႇဢွၼ်ၵၼ်မႃးထတ်းသၢင် လွင်ႈႁတ်းႁၢၼ် လွင်ႈႁၵ်ႉၸိူဝ်ႉၸၢတ်ႈ။ ႁၵ်ႉၸိူဝ်ႉၸၢတ်ႈဢၼ်ဝႃႈၼႆႉ လၢတ်ႈငၢႆႈႁဵတ်းယၢပ်ႇ၊ ယႃႇပေၵမ်တႃမိုဝ်းၸူၵ်းထူင်။ ႁၵ်ႉၸိူဝ်ႉၸၢတ်ႈဢၼ်ဝႃႈၼႆႉ မၼ်းမီးလၢႆမဵဝ်း။ သူပ်းႁၵ်ႉၸိူဝ်ႉၸၢတ်ႈ တၢင်းႁဵတ်းႁၵ်ႉၸိူဝ်ႉၸၢတ်ႈ ဢဝ်ၵၢၼ်သေႁဵတ်းလၢတ်ႈ ၽေႃႇၼမ်ႉၼႄတူဝ် ၶၢမ်ႇယၢပ်ႇၽိုတ်ႇ ယိူၼ်ႉၵၼ်လႆႈ ၸႂ်သိုဝ်ႈယူဝ်း မီးသၸ်ႉၸႃႇ မီးတၢင်းၶတ်းၸႂ် လဵပ်ႈႁဵၼ်းႁႃတၢင်းႁူႉတၢင်းႁၼ် ဢဝ်မႃးၸႂ်ႉၼႂ်းၼႃႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းလႄႈ ၵွပ်ႈၼႆလႄႈ ႁဝ်းဢမ်ႇထုၵ်ႇလီ ၵုမ်ႇယွင်ႈဢၢမ်းပိူၼ်ႈ မီးႁိူဝ်းမိၼ် မီးငိုၼ်းၶမ်း မီးၶူဝ်းၶွင် ၶိူင်ႈမႆႉ ၶိူင်ႈမိုဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၵူၺ်း။ ႁဝ်းလူဝ်ႇပႄႉၸႂ်ဝႃႈ ပိူၼ်ႈၵေႃႈမိူၼ်ႁဝ်းၵူၺ်း။ မိူဝ်ႈပိူၼ်ႈၵိူတ်ႇမႃးၵေႃႈ လိူဝ်သေဝႃႈ မီးသဵင်ႁွင်ႉႁႆႈၶႂ်ႈၵိၼ် မိူၼ်ၸိူင်ႉသူၵဝ်ႁဝ်းႁႃးၸိူဝ်းၼႆႉၵူၺ်း။ ၵွပ်ႈၼႆ ၸင်ႇဝႃႈ ႁဝ်းလူဝ်ႇပႄႉၸႂ်ပႄႉၶေႃး မီးလွင်ႈယုမ်ႇယမ် မီးတၢင်းၶတ်းၸႂ် မီးလွင်ႈယိူၼ်ႉၵၼ်ႈ။ ၸိူဝ်းသူၵဝ်ႁဝ်းႁႃးၼႆႉ ယႃႇပေဢဝ်သူပ်းလၢတ်ႈဝႃႈ ႁၵ်ႉၸိူဝ်ႉၸၢတ်ႈၵူၺ်း။ ႁဝ်းလူဝ်ႇဢဝ်တၢင်းႁဵတ်းသၢင်ႈႁဝ်းႁၵ်ႉ ႁဝ်းလူဝ်ႇလႆႈၼမ်ဢေႇၵႃႈႁိုဝ်ယဝ်ႉ။ ႁဝ်းယႃႇပေပဵၼ်ၵူၼ်းၸူးငၢႆႈမဝ်မၢင် ႁႂ်ႈဢွၼ်ၵၼ်တူၺ်းၵႆၵႆဝႃႈ ပေႃးထႅင်ႈ 10 ပီ ႁဝ်းႁဵတ်းတေပဵၼ်ၼႆ ပေႃးဢမ်ႇႁဵတ်းၸိုင် တေပဵၼ်ၼၼ် ႁႂ်ႈပေႃးဝူၼ်ႉဢဝ်ၵူၺ်း တေပဵၼ်ၸိူင်ႉႁိုဝ်။ ၸိူဝ်ႉၸၢတ်ႈႁဝ်းလႄႈ လုၵ်ႈလၢၼ်ႁဝ်း ၸိူဝ်းဢၼ်တေမႃးၵမ်းလိုၼ်းၼႆႉ တေပဵၼ်ႁိုဝ်။ ၽူႈၶဵၼ်ႁဝ်းသမ်ႉ တေႁဵတ်းၸိူင်ႉႁိုဝ်ၼိူဝ်ႁဝ်းထႅင်ႈ ဢၼ်ဝႃႈၼၼ်ႉ ႁႂ်ႈႁဝ်းဢွၼ်ၵၼ်ဝူၼ်ႉႁၼ် တႂ်ႈတႃဢဝ်ၵူၺ်း။ ၵဝ်ၶႃႈဝူၼ်ႉဝႆႉ လိူဝ်သေဝႃႈ တေငႅၼ်ႉၸွၼ်ႈၵွႆၽီ ၸူမ်ႁၢႆတၢႆမူတ်း ဢမ်ႇၵိုတ်းသင်။ ဢၼ်တေၵိုတ်းဝႆႉၼႆႉ လိူဝ်သေသွင်မဵဝ်း။ ၼိုင်ႈ ၵိုတ်းၸိုဝ်ႈၵိုတ်းသဵင်တႆး ဢၼ်ဝႃႈၼၼ်ႉ ပေႃးၽႂ်ၶႂ်ႈႁူႉပိုၼ်းမၼ်းၵေႃႈ ၵမ်းလိုၼ်းမႃး လူဝ်ႇၵႂႃႇဢၢၼ်ႇဢဝ် ၼႂ်းႁူင်းတူၺ်းလိၵ်ႈဢဝ်ၵူၺ်းယဝ်ႉ။ သွင် လိူဝ်ၸိူဝ်းဢၼ်ဢမ်ႇႁူႉၵတ်းႁူႉမႆႈဝႃႈတႆး ဢၼ်ဝႃႈၼၼ်ႉ ၽႂ်ၶႂ်ႈပဵၼ်သင်ပဵၼ် ပေႃးၵဝ်ယင်းတိုၵ်ႉၵိုတ်းယူႇ ၵဝ်ဢမ်ႇတၢႆ ပေႃးဝႃႈၵဝ်ယင်းတိုၵ်ႉလႆႈၵိၼ်လႆႈၼုင်ႈ မီးလူမ်းသၢႆၸႂ်ယူႇၵေႃႈပေႃးယဝ်ႉ။ ဢမ်ႇၼၼ်ၵေႃႈ တူဝ်ပဵၼ်တႆးႁဝ်းသေ ၸႂ်သမ်ႉၵႂႃႇပဵၼ်ပိူၼ်ႈ ႁဵတ်းၵၢၼ် ႁဵတ်းၶီႈၶႃႈပိူၼ်ႈ ၵမ်းလိုၼ်းမႃးၵေႃႈ ၸိုဝ်ႈသဵင်ၸိူဝ်ႉၶိူဝ်း ယဵၼ်းပဵၼ်ၶိူဝ်းပိူၼ်ႈမူတ်း။ တီႈၼႆႈၼႆႉ ၶႂ်ႈဝႃႈတႄႉ ႁၵ်ႉၸိူဝ်ႉၸၢတ်ႈဢၼ်ဝႃႈၼႆႉ ယႃႇပေၼင်ႈၼွၼ်းမဝ်းလဝ်ႈသေ လၢတ်ႈႁႂ်ႈဢဝ်ၵၢၼ်လၢတ်ႈ ႁႂ်ႈၶတ်းၸႂ်ဢဝ်တၢင်းႁဵတ်းသေ ၼႄၽူႈဢွၼ်ႁူဝ်ႁဝ်း မုၵ်ႉၸုမ်းႁဝ်း ၵူၼ်းမိူင်းႁဝ်း ၽႃႇသႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းသေၵမ်း။ ႁႂ်ႈဢွၼ်ၵၼ်ဝူၼ်ႉဝႃႈ ၸူဝ်ႈၵႃႈၸိူဝ်ႉၸၢတ်ႈဝၢၼ်ႈမိူင်း ဢၢမ်းၼၢတ်ႈ သုၼ်ႇတႅပ်းတတ်း ပဝ်ႉမၢႆသုင်သုတ်းႁဝ်း ပႆႇထိုင်တီႈ ပႆႇလႆႈလွင်ႈၵတ်းယဵၼ်။ ၵတ်းယဵၼ်ဢၼ်ဝႃႈၼႆႉ မိူၼ်ၵၼ်တင်း ၵူၼ်းၶႂ်ႈၵႂႃႇၼိပ်ႉပၢၼ်ႇယဝ်ႉ။ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းပဵၼ်ၵၢၼ်ၵတ်းယဵၼ် ဢမ်ႇၵိူတ်ႇဢမ်ႇတၢႆထႅင်ႈသေပွၵ်ႈၼၼ်ႉယဝ်ႉ။ ယိူင်းဢၢၼ်းလၵ်းမၢႆၶွင်ႁဝ်းၵေႃႈ ႁႂ်ႈမိူၼ်ၵူၼ်းၶႂ်ႈၵႂႃႇၼိပ်ႉပၢၼ်ႇၼၼ်ႉသေၵမ်း။ ၸူဝ်ႈၵႃႈႁဝ်းပႆႇမီးဢၢမ်းၼၢတ်ႈ ႁႂ်ႈဢွၼ်ၵၼ်ႁၵ်ႉၸိူဝ်ႉၸၢတ်ႈ ဢွၼ်ၵၼ်မႃးႁၢပ်ႇထၢမ်းၵၢၼ်သိုၵ်းၵၢၼ်မိူင်းၵၼ်ၵူႈၵေႃႉသေၵမ်း။ ႁဝ်းလူဝ်ႇဝူၼ်ႉဝႃႈ ၸူဝ်ႈၵႃႈႁဝ်းပႆႇလႆႈၼႆႉ ၽႂ်သေဢမ်ႇဝႃႈ ပေႃးၵိူတ်ႇပဵၼ်ၵူၼ်းၼႂ်းၽႅၼ်ႇလိၼ်ၸိုင်ႈတႆး 62,500 လွၵ်းလၵ်းၼႆႉ တိုၼ်းလူဝ်ႇမႃးႁဵတ်းသိုၵ်း။ ႁဵတ်းသိုၵ်းဢၼ်ဝႃႈၼၼ်ႉ လူဝ်ႇဢွၼ်ၵၼ်တိုၵ်းပႅတ်ႈၽူႈၶဵၼ်မၢၼ်ႈၶႂၢၵ်ႈမိူင်းႁဝ်း။ ႁႂ်ႈဢွၼ်ၵၼ်ဝူၼ်ႉႁၼ်ဝႃႈ ပေႃးတႃႇဝၼ်းၼႆႉ ယင်းမီးယူႇ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵေႃႈ တိုၼ်းလူဝ်ႇမီးတပ်ႉသိုၵ်းဢၼ်ၵႅၼ်ႇၶႅင် ၵႅတ်ႇၶႄႁႄႉၵင်ႈပၼ်။ ႁဝ်းလူဝ်ႇဢွၼ်ၵၼ်ႁူႉဝႃႈ သူၼ်ႁႆႈၼႃးႁဝ်းၼႆႉ ပေႃးႁဝ်းဢမ်ႇမီးႁူဝ်ႉဢၼ်လီဢၼ်ၶႅမ်ႉသေ ႁႄႉၵင်ႈဝႆႉ ပေႃးၼႆၸိုင် ဝူဝ်းၵႂၢႆးၵူၼ်း တိုၼ်းတေၶဝ်ႈတဝ်ယႃႉယဝ်ႉ။ ၵမ်းလိုၼ်းမႃးၵေႃႈ ယင်းတေဢမ်ႇၵိုတ်းသင်။ တီႈၵႃႈၼႆႉၼႆႉ ယုၵ်ႉတူဝ်ယၢင်ႇ ဝၢၼ်ႈႁဝ်းၼိုင်ႈဝၢၼ်ႈ ၵူၼ်းၸၢႆးၵူၼ်းယိင်း ၵူၼ်းထဝ်ႈ ၼႂ်းဝၢၼ်ႈၶဝ် မီးပဵၼ်ပၢၵ်ႇပဵၼ်ႁဵင်ၼႂ်းဝၢၼ်ႈ။ ဝၼ်းၼိုင်ႈမႃး သိုၵ်းမၢၼ်ႈ သၢမ်သီႇၵေႃႉ ဢမ်ႇမီးၵွင်ႈၸေႈမိုဝ်း ၶဝ်ႈမႃးၼႂ်းဝၢၼ်ႈႁဝ်း ပေႃးၼႆၸိုင် ပႃးလႆႈငိၼ်းၶၢဝ်ႇဝႃႈ မၢၼ်ႈမႃး ပေႃးၼႆၸိုင် ဢွၼ်ၵၼ်လႅၵ်ႈလၢႆႈ ၶႅပ်းတိၼ် သမ်ႉပေႃးဢမ်ႇတၼ်းလႆႈ ၵွႆပၢႆဝၢႆးမႃး ပိူၼ်ႈမႃးတီႉၺွပ်းႁႅမ်တၢႆ ၵၼ်ႉၸၼ်လုၵ်ႈယိင်းသၢဝ်ႁဝ်း ပေႃးဢမ်ႇၵိုတ်းဢမ်ႇၵျၢၼ်ႇ တိုၵ်ႉႁႆႈလွၵ်းၼႃးႁိူၼ်းယေးၵေႃႈ လႆႈၶၢမ်ႇတၢင်းသိုၵ်းမၢၼ်ႈၶဝ် ဢဝ်ၵႂႃႇပႅတ်ႈလၢႆလၢႆ။ ၵမ်းလိုၼ်းသုတ်းမႃး ယႃႇပေဝႃႈႁိူၼ်းယေးႁဝ်းလႃႈ တူဝ်ၸႂ်ဢွၼ်ႇႁဝ်းၵူၺ်း ယင်းတေဢမ်ႇၵိုတ်းလိူဝ်လူးၵွၼ်ႇ။ ၵွပ်ႈၼႆလႄႈ ၵဝ်ၶႃႈၸင်ႇဝႃႈ ၸိူဝ်းသူၵဝ်ႁဝ်းႁႃး ၸဵမ်လဵၵ်ႉယႂ်ႇၸိူဝ်းၼႆႉ လူဝ်ႇမီးယိူင်းဢၢၼ်းသုင်သုင်။ မိူဝ်ႈလဵဝ်တႄႉ ၵမ်ႈၽွင်ႈၵေႃႈ တေပဵၼ်ၵူၼ်းၼုမ်ႇ ပဵၼ်ၸၢႆးငၢၼ်၊ လုၵ်ႉတီႈၸၢႆးငၢၼ်ယဝ်ႉ ပဵၼ်မႃးၵေႃႉႁတ်းႁၢၼ်၊ လုၵ်ႉတီႈၵေႃႉႁတ်းႁၢၼ်ယဝ်ႉ ၶိုၼ်ႈမႃးပဵၼ် ၶုၼ်ႁၢၼ်ၶုၼ်သိုၵ်း ၸဝ်ႈႁၢၼ်ၸဝ်ႈသိုၵ်း တေႃႇထိုင်ဝႃႈ တေပဵၼ်ၽူႈပွင်ၵၢၼ်သိုၵ်း ႁူဝ်ပဝ်ႈၵၢၼ်မိူင်းၵေႃႈ ၽႂ်တေဝႃႈလႆႈလႃႇ။ ၵူၼ်းႁဝ်းၼႆႉ ၽႂ်ဢမ်ႇႁူႉလႆႈဝႃႈ မိူဝ်းၼႃႈမႃး တေပဵၼ်ႁိုဝ်။ ပေႃးဝႃႈႁဝ်းယင်းဢမ်ႇတၢႆပႅတ်ႈ ဢၼ်ပိူၼ်ႈၵတ်ႉၶႅၼ်ႇပဵၼ်ၽူႈဢွၼ်ႁူဝ် ပဵၼ်ၽူႈမီးၸၼ်ႉၸိူဝ်းၼၼ်ႉ ပိူၼ်ႈၵေႃႈလုၵ်ႉတီႈၽဝႃႉၸၢႆးငၢၼ်ၼၼ်ႉသေ ႁဵတ်းမႃးၵူၺ်း။ ၵွပ်ႈပိူဝ်ႈသင်လႃႇ ပေႃးၼႆၸိုင် ၵွပ်ႈပိူဝ်ႈဝႃႈ ပိူၼ်ႈမီးတၢင်းၶတ်းၸႂ်ၼၼ်ႉယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်ပေႃးတေမီးၽွၼ်းလီ ပုၼ်ႈတႃႇၽႅၼ်ႇလိၼ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼၼ်ႉ လူဝ်ႇၶတ်းၸႂ်သႂ်ႇႁႅင်း ႁင်းၽႂ်ႁင်းမၼ်း။ ႁဝ်းယႃႇပေပဵၼ်ၵူၼ်း ပိုင်ႈၼမ်ႉလိၼ် ၽႅၼ်ႇလိၼ်ႁဝ်း မဵဝ်းလဵဝ်ၵူၺ်း။ ႁဝ်းလူဝ်ႇႁႂ်ႈ ၼမ်ႉလိၼ်ဝၢၼ်ႈမိူင်း ပဵၼ်ၽူႈလႆႈပိုင်ႈဢိင်ႁဝ်းၽွင်ႈ။ ၸိူဝ်းသူၵဝ်ႁဝ်းႁႃး ပဵၼ်ၽူႈႁၵ်ႉၸိူဝ်ႉၸၢတ်ႈၸိူဝ်းၼႆႉ ႁဝ်းတိုၼ်းလူဝ်ႇပဵၼ်ၵူၼ်းၵတ်ႉၶႅၼ်ႇ ၼႂ်းၽႅၼ်ႇလိၼ်ၸိုင်ႈတႆး။ ႁႂ်ႈၽူႈၶဵၼ်ပေႃးႁူႉဝႃႈ ၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ ၵူၼ်းၵတ်ႉၶႅၼ်ႇ ဢၼ်ၶဝ်ဢမ်ႇယၢမ်ႈႁူႉ ဢမ်ႇယၢမ်ႈႁူပ်ႉၺႃးၼႆ ယၢမ်ႈႁူပ်ႉၺႃးၼႆၵေႃႈ မီးထႅင်ႈတင်းၼမ်။ ႁဝ်းတိုၼ်းလူဝ်ႇပဵၼ်ၵူၼ်းၵေႃႉထီႉၼိုင်ႈ။ ပေႃးႁဝ်းလႆႈထီႉၼိုင်ႈၼႆၵေႃႈ မိူၼ်ၵၼ်တင်းႁဝ်းလႆႈလွင်ႈၵတ်းယဵၼ်ပၼ်ၵူၼ်းမိူင်းႁဝ်းလႄႈ ႁႂ်ႈဢွၼ်ၵၼ်ၶတ်းၸႂ်သႂ်ႇႁႅင်းသေၵမ်း။ ၵမ်းလိုၼ်းသုတ်းၼႆႉ ယုၵ်ႉၼႄတူဝ်ယၢင်ႇ သူၵဝ်ႁဝ်းႁႃးၸိူဝ်းၼႆႉ ပဵၼ်ၽူႈမီးပုၼ်ႈၽွၼ်း ဢၼ်လူဝ်ႇႁဵတ်းၸွမ်းၼင်ႇ ၵၢင်ၸႂ်ၽူႈဢွၼ်ႁူဝ်ႁဝ်း ၶႂ်ႈႁဵတ်းၶႂ်ႈပဵၼ် ၸွမ်းၼင်ႇဢၼ်ၽႅၼ်ၵၢၼ်မီးဝႆႉ။ ပုၼ်ႈၽွၼ်းၵၢၼ်ၸိူဝ်ႉၸၢတ်ႈၼႆႉ ဢမ်ႇၸႂ်ႈပုၼ်ႈၽွၼ်းၽူႈဢွၼ်ႁူဝ်ၵေႃႉလဵဝ်။ သင်ဝႃႈႁဝ်းၽၢႆးႁိူဝ်းၼႆၵေႃႈ ႁဝ်းတေလႆႈၸွႆႈၵၼ် ၽွမ်ႉၵၼ်ၽၢႆးႁိူဝ်း ဢၼ်မီးယူႇၼႂ်းၵႄႈၵၢင်ၼမ်ႉ။ ပေႃးႁဝ်းၽွမ်ႉၵၼ်တႄႉ ႁိူဝ်းဢၼ်ႁဝ်းၽၢႆးယူႇၼႂ်းၵၢင်ၼမ်ႉၼႆႉ လူမ်းႁႅင်းၼမ်ႉၸႅဝ်ႈတၢၼ်ႇႁိုဝ်ၵေႃႈ ႁဝ်းတိုၼ်းၽၢႆးလႆႈ ႁႂ်ႈမၼ်းထိုင်တီႈယိူင်းဢၢၼ်းပဝ်ႉမၢႆသုင်သုတ်းႁဝ်းၼၼ်ႉယူႇ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ဢၼ်ၶႃႈဢဝ်တင်းပွင်ၵႂၢမ်း ၵေႃႈသင်လႄႈ လူဝ်ႇလႆႈမီးဢဵၼ်ႁႅင်းသိုၵ်းသေ မႃးထိုင်ထွင်ပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆၵေႃႈ သုတ်းသဵင်ႈၵႂႃႇယဝ်ႉၼႆၶႃႈ။ ၼႆၵေႃႈ ယုမ်ႇယမ်ဝႃႈ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆၵေႃႈ တေဢဝ်ပဵၼ်ၽွၼ်းလီသွၼ်ၸႂ် တီႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ယႂ်ႇယႂ်ႇၼမ်ၼမ်ယူႇၼႆၶႃႈ။ ၼႆၵေႃႈ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်းၼႆၵေႃႈ မၼ်းၵေႃႈ ၵိုင်ႇငၢမ်ႇ မႅၼ်ႈၸွမ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၶႃႈ။ ၼႆၵေႃႈ ယုမ်ႇယမ်ဝႃႈ ပီႈၼွင်ႉၶဝ် တေဢဝ်ႁဵတ်းပဵၼ်တွၼ်ႈသွၼ်သေ တေမီးၽွၼ်းလီတွၼ်ႈတႃႇပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ယူႇၼႆၶႃႈ။ တႆးၼႆႉ ၸိုဝ်ႈႁႂ်ႈပေႃးလႆႈၵွၼ်ႇၶေႃ။ လမ်းလိုပ်ႈၶဵၼ်ၶႂၢၵ်ႈမိူင်း မိူၵ်ႈလိူင်ႇႁႂ်ႈမိူင်းၸိုင်ႈတႆးၼႆႉ ပေႃးလႆႈၶိုၼ်းၸိုၼ်ႈမိုၼ်ႇပၢင်ႇသႂ်မႃး။ တဵမ်ဢၼ်ၵႂၢမ်းလၢတ်ႈၽႃႇသႃႇ သႃႇသၼႃႇ ၵၢၼ်လိၵ်ႈလၢႆး ၵေႃႉယိင်းၵေႃႉၸၢႆး ၽွမ်ႉၵၼ်လႄႈ ႁဝ်းယႃႇပေယွမ်း။ ဢၼ်ပူၼ်ႉမႃး သမ်ႉၺႃးပိူၼ်ႈၵဝ်း ႁႂ်ႈႁဝ်းဝွတ်ႈဝၢႆးႁၢႆ သၢႆၸိူဝ်ႉၶိူဝ်းၸိုင်ႈတႆးၼႆႉ ဢမ်ႇႁွၼ်ႇႁိုဝ်တွၼ်းယွမ်းၽႂ်ၶႃႈဢေႃႈၼေႃႈ။ ၵိူတ်ႇပဵၼ်ၵူၼ်းၼိုင်ႈၵေႃႈ မႃးၼႆႉ မီးသိင်ႇတုင်းသိင်ႇငႄႈ မီးၵႂၢမ်းလၢတ်ႈလိၵ်ႈလၢႆးၸဝ်ႈၵဝ်ႇ မီးဝၢၼ်ႈမီးမိူင်း မီးၽႅၼ်ႇလိၼ်ႁင်းၵေႃႈယူႇ ဢမ်ႇတွၼ်ႈၼွမ်းၵူမ်ႈႁူဝ်ၵူဝ်ၽႂ်။ တပ်ႉသိုၵ်းၸိုင်ႈတႆးႁဝ်း ဝၼ်းၼႆႉ မီးဝႆႉပေႃႇလသီႇ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် သေယုမ်ႇယမ်လွင်ႈၵတ်းယဵၼ်။ ၸိုင်ႈတႆး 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 ၸိုင်ႈတႆးၵေႃႈ ၸၢႆးငၢၼ်းႁၵ်ႉဝၢၼ်ႈမိူင်း ယိူင်းဢၢၼ်းတႆးႁဝ်း တေႃႇထိုင်မိူင်းတႆး လွတ်ႈလႅဝ်းၵွၼ်းၶေႃ သိုၵ်းတႆးႁၵ်ႉဝၢၼ်ႈမိူင်း ႁၵ်ႉၽႅၼ်ႇလိၼ်။ ၵၼ်ႁၢႆ မိူၼ်မၢၼ်ႈမိူၵ်ႈလိူင် ၵူၼ်းႁဝ်းတင်းလၢႆၶဝ် ႁႂ်ႈပွင်ႇၸႂ်ပၼ်သေၵမ်း။ ၵိူတ်ႇပဵၼ်ၵူၼ်းၼိုင်ႈၵေႃႉ မႃးၼႆႉ မီးသဵင်ထုင်းသဵင်ငႄႈ မီးၵႂၢမ်းလၢတ်ႈလိၵ်ႈလၢႆးၸဝ်ႈၵဝ်ႇ မီးဝၢၼ်ႈမီးမိူင်း မီးၽႅၼ်ႇလိၼ်ႁင်းၶေႃယူႇ ဢမ်ႇတွၼ်ႈၼွမ်းၵူမ်ႈႁူဝ်ၵူဝ်ၽႂ်။ တပ်ႉသိုၵ်းၸိုင်ႈတႆးႁဝ်း ဝၼ်းမိူဝ်ႈၼႆႉ မီးဝႆႉပေႃႇလသီႇ လၵ်းၼမ်းႁူၵ်းၶေႃႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ လွတ်ႈလႅဝ်းၵွၼ်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽဝၵူၼ်းမိူင်း သၢၼ်ၶတ်းယႃႈမဝ်းၵမ် သေယုမ်ႇယမ်လွင်ႈၵတ်းယဵၼ် ၸိုင်ႈတႆး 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 ၸိုင်ႈတႆးၵေႃႈ ၸၢႆးငၢၼ်း ႁၵ်ႉဝၢၼ်ႈမိူင်း ယိူင်းဢၼ်တႆးႁဝ်း တေႃႇထိုင် မိူင်းတႆး လွတ်ႈလႅဝ်းၵွၼ်းၶေႃ သိုၵ်းတႆးႁၵ်ႉဝၢၼ်ႈမိူင်း ႁၵ်ႉၽႅၼ်ႇလိၼ် ႁဝ်းဢမ်ႇၸႂ်ႈၽူႈၵေႃႇၵၢၼ်ႁၢႆႉ မိူၼ်မၢၼ်ႈမိူၵ်ႈလိူင် ၵူၼ်းႁဝ်းတင်းလၢႆၶဝ် ႁႂ်ႈပွင်ႇၸႂ်ပၼ်သေၵမ်း။ ၼူၵ်ႉတွင်ႉယေႃး ႁွင်ႉမေႃးၼႂ်းဝူၺ်းပႃႇထိူၼ်ႇ ၶၢဝ်မွၵ်ႇသဵဝ်ႇၽိူၵ်ႇ ၶီႇလွၼ်ႉသွတ်ႇၸွမ်းလွႆ။ မိူဝ်ႈယၢမ်းၼႆႉ ပေႃးလႆႈၽၢတ်ႇယၢၼ်ဝၢၼ်ႈမိူင်းၶဝ် ပေႃႈမႄႈတင်းသွင် သဵင်ပီႈၼွင်ႉၵေႃႈႁၵ်ႉဢေႃႈ လႆႈယၢင်ႈဝၢင်းပႆ လတ်းၽၢႆႇၼႂ်းထိူၼ်ႇလွႆ ၶေႃဢဵၼ်ဢၢၼ်း တဵမ်ၵႄႈဢူၵ်းၵူႈၵေႃႉသေ ႁႂ်ႈမၼ်းယူႇ ၵိၼ်ၼမ်ႉသိတ်ႉၸႃႇၸွမ်းၵၼ်။ မိူဝ်ႈယၢမ်းလဵဝ် မႃးလႆႈၽၢတ်ႇယၢၼ်ဝၢၼ်ႈမိူင်းၶဝ် လုၵ်ႉႁဵၼ်းမႃးသေ သဵင်ႈႁူင်းႁဵၼ်းဝၢၼ်ႈၼႃးၵဝ်ႇ ၸႃႉၽူႈၶဵၼ် ႁႂ်ႈၼမ်ႉမၼ်းလိူင်ႇၶႂၢၵ်ႈမိူင်းၶဝ် ၶိုၼ်ႈႁဵတ်းၵေႃႇႁၢင်ႈ သိုၵ်းယၢင်းသူၵွၼ်းၶေႃယဝ်ႉ။ ဢၼ်မႂ်းၶႂ်ႈလႆႈ မႂ်းတေဢမ်ႇလႆႈၵေႃႈမီးဢေႃႈ။ ဢၼ်မႂ်းၶႂ်ႈဝႄႈ မႂ်းတိုၼ်းတေလႆႈထူပ်းၵေႃႈမီးဢေႃႈ။ ဢၼ်မႂ်းၵူဝ်တၢႆ မႂ်းၵေႃႈဢမ်ႇလွတ်ႈလႆႈတၢင်းတၢႆ။ ဢၼ်ႁၵ်ႉၵူႈလွင်ႈ တိုၼ်းလႆႈၽၢတ်ႇယၢၼ်မၼ်းဢေႃႈ ဝၼ်းၼိုင်ႈ။ မိူဝ်ႈမႂ်းပဵၼ်ၵူၼ်းၵေႃႉၼိုင်ႈ မိူဝ်ႈမႂ်းတႆႈတဵၼ်း ႁႃႁွမ်လဵပ်ႈႁဵၼ်း ၼုင်ႈမႂ်းႁူႉယဝ်ႉ ၼုင်ႈဢမ်ႇႁူႉ။ ဢၼ်ႁူႉမႃးၼၼ်ႉ ပဵၼ်ပႆႇႁူႉ။ ၼုင်ႈႁူႉမႃးယဝ်ႉ ၼုင်ႈဢမ်ႇႁူႉ။ ဢၼ်မႂ်းႁူႉၼၼ်ႉ ပဵၼ်ပႆႇႁူႉ။ ပဵၼ်ႁႅင်းလီႁိုဝ် ၽြႃးဢၼ်မၼ်ႈမႅၼ်ႈလီသုတ်းႁိုဝ် လွင်ႈတုၵ်ႉလွင်ႈယၢၵ်ႈ တၢင်းၶတ်းၸႂ် ၶၢမ်ႈပူၼ်ႉလႆႈမူတ်းႁိုဝ်။ လွင်ႈႁၵ်ႉၸႅတ်ႈၸႅတ်ႈ ငိုၼ်းၶမ်းဢမ်ႇၸၢင်ႈၶၼ်သီးႁိုဝ်။ လွင်ႈတၢင်းၶီႈယၢၼ်ႈ မၼ်းပႅၵ်ႇပိူင်ႈ လွင်ႈႁတ်းႁၢၼ်ၸိူင်ႉႁိုဝ်။ မိူဝ်ႈမႂ်းပဵၼ်ၵူၼ်းမိုၼ်းတႃ ႁႃတူၺ်းလွင်ႈၵူၼ်း ၼိုင်ႈၶူၼ်ႉၼိုင်ႈဝူၼ်ႉ ၼိုင်ႈမၼ်းသုၵ်းယဝ်ႉ ၼိုင်ႈတႄႇသုၵ်း ၼိုင်ႈမၼ်းယုင်ႈယဝ်ႉ ၼိုင်ႈတႄႇယုင်ႈ ၼိုင်ႈမၼ်းသုၵ်းယဝ်ႉ ၼိုင်ႈတႄႇသုၵ်း ၼိုင်ႈမၼ်းယုင်ႈယဝ်ႉ ၼိုင်ႈတႄႇယုင်ႈ။ လွင်ႈႁွင်ႉႁႆႈၼၼ်ႉ မၼ်းတေတႄႇပဵၼ်လွင်ႈယုမ်ႉၶူဝ် လွင်ႈလုၵ်ႉၽိုၼ်ႉၵေႃႈ မၼ်းတေတႄႇတီႈလွင်ႈတဵၵ်းတဵင်။ တီႈယွင်ႈမၢႆၼၼ်ႉ လုၵ်ႉတီႈတႄႇယၢင်ႈ ထိုင်ၵမ်းယၢင်ႈ လွင်ႈၽိတ်းလွင်ႈပိူင်ႈ မၼ်းပဵၼ်တႃႇၵၢၼ်မႄႈပွင်မႄႈသၢင်ႈ။ မိူဝ်ႈမႂ်းပဵၼ်ၵူၼ်းႁဵတ်းၵၢၼ် ဢၼ်မီးဢၢင်ႈဢၢၼ်း လူၺ်ႈလွင်ႈလူၺ်ႈတၢင်း ၼိုင်ႈ ၵွပ်ႈပိူဝ်ႈၵဝ်ၶႃႈ ပဵၼ်ၵူၼ်းၶတ်းႁၢင်ႁိူဝ်း ပုၼ်ႈတႃႇႁွတ်ႈထိုင်ၽင်ႇ။ ၵူၼ်းၶတ်းႁိူဝ်းၼႆႉ တေလႆႈႁူႉလွင်ႈၼမ်ႉ၊ ပေႃးဢမ်ႇႁူႉလွင်ႈၼမ်ႉၵေႃႈ ႁိူဝ်းၸၢင်ႈၸူမ်။ တွၼ်ႈၼၼ်ႉယဝ်ႉ ၵၢၼ်ဢွၼ်ႁူဝ်ၵေႃႈ လွင်ႈတေလႆႈႁူႉငဝ်းလၢႆးဝၢၼ်ႈမိူင်း၊ ပေႃးဢမ်ႇႁူႉ ဢွၼ်ႁူဝ်ႁဵတ်းၵႂႃႇၵေႃႈ မိူၼ်ႁဝ်းၶႃႈ ယူႇၼႂ်းၼမ်ႉၶႅင် ၼႂ်းပၢင်ႇလၢႆႇသေလႄႈ ဝၼ်းၼိုင်ႈမႃး မၼ်းတေၸူမ်။ ၵွပ်ႈၼႆ ဝၼ်းမိူဝ်ႈၼႆႉ လႆႈမႃးဢဝ်ၶၢဝ်းယၢမ်းသေလႄႈ ၼၼ်ႉၼႆႉ ၶေႃႈထီႉၼိုင်ႈၼႆႉ လွင်ႈဢုပ်ႉပိူင်ႇ။ ၵၢၼ်ဢုပ်ႉပိူင်ႇဢၼ်ဝႃႈၼႆႉ မၼ်းၵဵဝ်ႇၵပ်းလူၺ်ႈ ၵူၼ်းလႄႈၶူဝ်းၶွင်။ ဝၢၼ်ႈလုၵ်ႈၼိုင်ႈဢႃႈ ပေႃးဝႃႈဢုပ်ႉပိူင်ႇၼႂ်းႁိူၼ်းၼၼ်ႉလီ ႁိူၼ်းၼၼ်ႉတေၶိုၼ်ႈယႂ်ႇမႂ်ႇသုင်။ ႁိူၼ်းၼၼ်ႉ ပေႃးဝႃႈၵၢၼ်ဢုပ်ႉပိူင်ႇမၼ်းလီ မေႃထွမ်ႇသူပေႃးၵႂၢမ်းၵၼ် လုၵ်ႈၵေႃႈဝႃႈယၢပ်ႇ လၢၼ်ၵေႃႈဝႃႈယၢပ်ႇ ပေႃးၼႆ ၼႃႈႁိူၼ်းၼၼ်ႉၵေႃႈ တေဢူၼ်ပၼ်းမေႃး ယဝ်ႉၵေႃႈ ၼႃႈႁိူၼ်းၼၼ်ႉ မီးလွင်ႈၵတ်းယဵၼ် မီးၵႂၢမ်းသုၵ်ႉမူၼ်ႈသိူဝ်း။ ဢၼ်ၼႆႉပဵၼ်သၽႃႇဝမၼ်းယဝ်ႉ။ ၵၢၼ်ဢုပ်ႉပိူင်ႇၶူဝ်းၶွင် ႁိူၼ်းလင်ၼိုင်ႈ ဢုပ်ႉပိူင်ႇၶူဝ်းၶွင် မၼ်းမေႃဢုပ်ႉပိူင်ႇ ၶူဝ်းၶွင်ၼႂ်းႁိူၼ်းမၼ်းၼၼ်ႉ ယွၵ်းၶၢတ်ႇ ပႅတ်ႈဝၢၵ်ႇပႅတ်ႈပိူဝ်ႇ လူႉလႅဝ် ဢမ်ႇတၼ်းၵွႆၵွႆ ဢမ်ႇတၼ်းလူႉလူႉ ၼၼ်ႉၵေႃႈ သဵင်ႈငိုၼ်း။ ပေႃးၼၼ်ၵေႃႈ ပေႃးသဵင်ႈငိုၼ်း ငိုၼ်းၼၼ်ႉႁႃမႃး မၼ်းယၢပ်ႇ။ ပေႃးၼၼ် ငိုၼ်းၵေႃႈ ဢမ်ႇတၼ်းသဵင်ႈၵေႃႈ သဵင်ႈၵႂႃႇယဝ်ႉ။ ၼႆဝႃႈ ၵၢၼ်ဢုပ်ႉပိူင်ႇၼႆႉ သွင်လွင်ႈၼႆႉ ႁဝ်းဝႆႉမဝ်မၢင်မၼ်းလႆႈ။ ဢုပ်ႉပိူင်ႇၵူၼ်း ယၢပ်ႇလိူဝ်ပိူၼ်ႈ။ ၵွပ်ႈဝႃႈ ၵူၼ်းၼႆႉ မၼ်းမီးဢွၵ်းဢေႃ မၼ်းမီးပၢႆးဝူၼ်ႉ။ ယူႇႁူမ်ႈၵၼ်တင်းၵူၼ်းၼမ် ဢမ်ႇမီးပိူင်မၢႆမီႈ ပေႃးၼႆလႆႈ။ ၵွပ်ႈၼႆလႄႈ ၼႂ်းၵမ်ႇၽႃႇၼႆႉ ပိူၼ်ႈၵေႃႈ ဢဝ်ပၵ်းပိူင်မၢႆမီႈ ဢုပတေႇၼၼ်ႉသေလႄႈ ဢုပ်ႉပိူင်ႇၽွင်းငမ်းၵၼ်။ ပေႃးမၢႆမီႈဢုပ်ႉပိူင်ႇၽွင်းငမ်းၼၼ်ႉ ဢမ်ႇႁူမ်ႇငမ်းလႆႈၼိူဝ်ၵူၼ်းမိူင်းၼႆၵေႃႈ ဝၢၼ်ႈမိူင်းၼၼ်ႉ မၼ်းၵတ်းယဵၼ်။ ယုၵ်ႉၼႄတူဝ်ယၢင်ႇ မိူင်းမၢၼ်ႈ။ မိူင်းမၢၼ်ႈၼႆႉ ဢုပတေႇၶဝ် ဢမ်ႇႁူမ်ႇငမ်းၼိူဝ်ၵူၼ်းမိူင်း မိူင်းႁူမ်ႈတုမ်လႆႈပတ်းပိုၼ်ႉ။ ၼႄလႆႈတူဝ်ယၢင်ႇ ၼႂ်းမိူင်းတႆး ဢုပတေႇဢမ်ႇႁူမ်ႇငမ်းလႆႈ။ ဢၼ်ဢုပတေႇဢမ်ႇႁူမ်ႇငမ်းလႆႈၼႆႉ ႁၼ်လႆႈၵႃႈလႂ် တူၺ်းလႆႈသၢမ်တီႈ။ ၼိုင်ႈမဵဝ်း ၶူဝ်းၶွင် ၵၢတ်ႇၶၢႆပုၼ်ႈၶူဝ်းၶွင်ၼႆႉ မိူင်းမၢၼ်ႈၼႆႉ ဢမ်ႇဝၢင်းတမ်းပိူင်မၼ်းလႆႈ။ ၽႂ်ၶႂ်ႈၶၢႆ ၵႃႈႁိုဝ်ၶၢႆ ဢိင်လိူဝ်ပျေႃႇသိုဝ်ႉပျေႃႇၶၢႆၵၼ်ၼႆလႄႈ သိုဝ်ႉၶၢႆၵၼ်။ ဢၼ်ၼႆႉပွင်ႇဝႃႈ မၢႆမီႈဢမ်ႇႁူမ်ႇငမ်းလႆႈ။ ထီႉသွင် ၵူၼ်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ဢၼ်ၸွမ်းပၵ်းပိူင်မၢႆမီႈသေ ၵႂႃႇပၢႆႈဢွၵ်ႇၼႂ်းမိူင်းထႆး ပၢႆႈဢွၵ်ႇၼႂ်းမိူင်းၶႄႇ ၶဝ်ႈၶိုၼ်းမိူဝ်ႈလႂ်ၵေႃႈလႆႈ ဢွၵ်ႇၶိုၼ်းမိူဝ်ႈလႂ်ၵေႃႈလႆႈ ၵၢၼ်ထတ်းသၢင်ႁူမ်ႇငမ်းဢမ်ႇမီး။ ဢၼ်ၼႆႉၵေႃႈ ႁၼ်လႆႈဢၼ်ၼိုင်ႈ။ ထီႉသၢမ် လွင်ႈၶိုၼ်ႈယႂ်ႇမႂ်ႇသုင် ၵၢၼ်ပူၵ်းပွင် ၵၢၼ်ပူၵ်းပွင်ၼႆႉၵေႃႈ ဢမ်ႇႁူမ်ႇငမ်းလႆႈ ၼိူဝ်ၵူၼ်းမိူင်း ဢမ်ႇပူၵ်းပွင်ပၼ်ၵူၼ်းမိူင်းဢီႈသင်။ ၼႆႉ ၼႄလႆႈဢၼ်ငၢႆႈငၢႆႈ ဢၼ်ႁၼ်ဝႆႉ တင်းၼႃႈတင်းတႃ။ ဢၼ်ၼႆႉပွင်ႇဝႃႈ ဢုပတေႇမိူင်းမၢၼ်ႈၼႆႉ ဢမ်ႇႁူမ်ႇငမ်းလႆႈ မိူင်းႁူမ်ႈတုမ်ပတ်းပိုၼ်ႉ။ ႁဵတ်းသင်လႄႈ ဢမ်ႇႁူမ်ႇငမ်းလႆႈ မိူင်းႁူမ်ႈတုမ်ပတ်းပိုၼ်ႉလႃႇ။ မၼ်းလုၵ်ႉတီႈလႂ်လႄႈ ဢမ်ႇႁူမ်ႇငမ်းလႆႈမႃး။ မၼ်းလုၵ်ႉတီႈဝႃႈ မိူဝ်ႈတႅမ်ႈမၢႆမီႈၼႂ်းလုတ်ႉတေႃႇၼၼ်ႉ ဢမ်ႇပႃးလူၺ်ႈတၢင်းၸႂ်ၵူၼ်းမိူင်းပတ်းပိုၼ်ႉ။ ၶဝ်ဢဝ်ၼႂ်းၸၢဝ်းၶိူဝ်းမၢၼ်ႈၶဝ်ပဵၼ်ယႂ်ႇသေလႄႈ တႅမ်ႈဢွၵ်ႇမႃး ႁဵတ်းႁႂ်ႈႁူမ်ႇငမ်းၼိူဝ်ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်တင်းလၢႆ။ ၵွပ်ႈပိူဝ်ႈၵူၼ်းမိူင်းဢမ်ႇႁပ်ႉၶၢမ်ႇလႄႈ ၶဝ်ဢမ်ႇႁူမ်ႇငမ်းလႆႈ။ တေႃႇထိုင်ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈမၢႆမီႈဢမ်ႇႁူမ်ႇငမ်းလႆႈၼၼ်ႉလႄႈ မိူင်းႁူမ်ႈတုမ်မိူင်းမၢၼ်ႈပတ်းပိုၼ်ႉ ဢွၼ်ၵၼ်ယိပ်းၵွင်ႈၵၢင်ႇ ပေႃးဝိူဝ်ႇမိူင်းၵႂႃႇသဵင်ႈ၊ ဢွၼ်ၵၼ်ၼႄၵၢင်ၸႂ် ပေႃးဝိူဝ်ႇမိူင်းၵႂႃႇသဵင်ႈ။ ဢၼ်ၼႆႉပွင်ႇဝႃႈ လူင်ပွင်ၸိုင်ႈ ဢူၼ်ႈဢွၼ်ႇသေလႄႈ ဢမ်ႇႁူမ်ႇငမ်းၵုမ်းၵမ်လႆႈ မၢႆမီႈ ၵၢၼ်ဢုပ်ႉပိူင်ႇ။ ၼႃႇဝႃႈ ၵၢၼ်ဢုပ်ႉပိူင်ႇၼႆႉ မၢႆမီႈဢုပတေႇဢၼ်ဝႃႈၼႆႉ တႃႇတေဢုပ်ႉပိူင်ႇၽွင်းငမ်းတီႈၵူၼ်းမိူင်းၼၼ်ႉ ပေႃးဝႃႈဢမ်ႇလႆႈၸႂ်တင်းၵၢင်ၸႂ်ၵူၼ်းမိူင်းသေလႄႈ တႅမ်ႈပေႃးၼႆ မၼ်းၵတ်းယဵၼ်လၢႆ။ တွၼ်ႈၼၼ်ႉယဝ်ႉ ဝၼ်းမိူဝ်ႈၼႆႉ မုၵ်ႉၸုမ်းႁဝ်း ၵိုတ်းသိုၵ်း ဢၼ်ၵိုတ်းၼႆႉ ပုၼ်ႈတႃႇသင်လႃႇ၊ ၵိုတ်းပုၼ်ႈတႃႇဢုပ်ႇ၊ ၵိုတ်းပုၼ်ႈတႃႇဢုပ်ႇ။ ဢၼ်တိုၵ်းၵေႃႈ ဢၼ်တိုၵ်းပုၼ်ႈတႃႇဢုပ်ႇ၊ ဢုပ်ႇပုၼ်ႈတႃႇဢွင်ႇပေႉ။ ဢၼ်ဢုပ်ႇၼၼ်ႉၼႆႉ သင်လႃႇ၊ ဝၼ်းမိူဝ်ႈၼႆႉ ဢုပ်ႇပုၼ်ႈတႃႇ ယွၼ်းၽႄဢႃႇၼႃႇ ႁႂ်ႈမႃးလႆႈဢုပ်ႉပိူင်ႇမၢႆမီႈၸိုင်ႈတႆး၊ ႁႂ်ႈမိူင်းတႆးႁဝ်းမီးမၢႆမီႈဢုပ်ႉပိူင်ႇၽွင်းငမ်းႁင်းၶေႃ။ ဢၼ်ၼၼ်ႉ ဢုပ်ႇဢဝ်ႁႂ်ႈလႆႈမႃးတူဝ်ၼႆႉ။ ၵၢၼ်ဢုပ်ႇဢူဝ်းၵၼ်ၼႆႉ ဢၼ်ဝႃႈ သမ်ႉပေႃးဢမ်ႇပွင်ႇၸႂ်ၼႆႉ ၵိုတ်းသိုၵ်းယဝ်ႉ ႁဝ်းမႅၼ်ႈၵၼ်ယဝ်ႉ ႁဝ်းႁဵတ်းႁဝ်းငမ်းယဵၼ်ယဝ်ႉ။ ဢဝ်ငမ်းယဵၼ်ၼၼ်ႉႁေ ပဵၼ်ႁူဝ်ၶေႃႈမၼ်း။ ဝၼ်းမိူဝ်ႈၼႆႉ ငမ်းယဵၼ်ဢၼ်ဝႃႈ ပႆႇလႆႈဢၼ်ဝႃႈၼၼ်ႉ ၶႃႈႁဝ်း ၽူႈႁပ်ႉၸိူဝ်ႉၶိူဝ်းၶဝ် ၵူၼ်းမိူင်းတင်းလၢႆ လူဝ်ႇႁူႉဝႆႉ။ ဢၼ်ႁဝ်းၵိုတ်းသိုၵ်းၼႆႉ ၵိုတ်းပုၼ်ႈတႃႇဢုပ်ႇ။ ႁဵတ်းသင်လႄႈဢုပ်ႇလႃႇ၊ ၵွပ်ႈပိူဝ်ႈဢမ်ႇမႅၼ်ႈၵၼ်လႄႈ ၸင်ႇမႃးဢုပ်ႇၵၼ်။ ၵွပ်ႈပိူဝ်ႈဢမ်ႇမႅၼ်ႈၵၼ်လႄႈ ဢုပ်ႇၵၼ်လႄႈ ၸင်ႇမႃးထဵင်ၵၼ် ၼိူဝ်ၶုင်သပွႆး၊ ထုပ်ႉတူဝ်ႈၼိူဝ်ၶုင်သပွႆး ဝၼ်းမိူဝ်ႈၼႆႉ။ ႁႂ်ႈပိူဝ်ႈထုၵ်ႇမႅၼ်ႈၵၼ်ၼႆႉ ဢုပ်ႇၵၼ် ၶဝ်ႈပွႆးတိုၵ်းၼိူဝ်ၶုင်သပွႆး ဝၼ်းမိူဝ်ႈၼႆႉ။ ဢၼ်ၼႆႉ ႁႂ်ႈပွင်ႇၸႂ်ဝႃႈ ဢုပ်ႇႁႂ်ႈပေႃးၸၢင်ႈၸႅၵ်ႇၽႄလႆႈဢႃႇၼႃႇမႃး ပုၼ်ႈတႃႇၸိုင်ႈတႆးႁဝ်း၊ ႁႂ်ႈလႆႈဢႃႇၼႃႇမႃး ပုၼ်ႈတႃႇၸိုင်ႈတႆးႁဝ်း။ ဢၼ်ၼႆႉ ပဵၼ်လွင်ႈဢၼ်ၵိုတ်းႁႂ်ႈလႆႈ ဢုပ်ႇၶဝ်ႈပွႆးတိုၵ်းၼိူဝ်ၶုင်သပွႆး ႁႂ်ႈလႆႈဢႃႇၼႃႇၶိုၼ်ႈမႃး ဝၼ်းမိူဝ်ႈၼႆႉ။ တႃႇတေလႆႈဢႃႇၼႃႇၼႆႉၶိုၼ်ႈမႃးၼႃႇ ႁဵတ်းသင်လႃႇ၊ ပႃးၼႆႉဢၼ်ၼိုင်ႈဝႃႈ ဢုပ်ႇပုၼ်ႈတႃႇလႆႈ မႄးဢုပတေႇ 2008 ၼၼ်ႉ ႁႂ်ႈမႄးလႆႈ။ ႁဝ်းဝႃႈ တႅမ်ႈဝႆႉၼႂ်း NCA ၼၼ်ႉၵေႃႈ ပႃးဝႆႉ။ ၾႅတ်ႇတရႄႇ ၾႅတ်ႇတရႄႇ ဢွၼ်ၵၼ်ဝႃႈၵၼ်ၼၼ်ႉ ၵွပ်ႈပိူဝ်ႈဝႃႈ လူဝ်ႇၸႅၵ်ႇၽေဢႃႇၼႃႇ၊ ၾႅတ်ႇတရႄႇၼႆႉ တႃႇၸႅၵ်ႇၽေဢႃႇၼႃႇ။ ဢၼ်ၼၼ်ႉၵေႃႈ ႁႂ်ႈႁူႉဝႆႉ။ ၵွပ်ႈၼၼ်လႄႈ တႃႇတေမႄးမၢႆမီႈဢုပ်ႉပိူင်ႇ 2008 ၼႆႉ မၢၼ်ႈၶဝ် တပ်ႉသိုၵ်းမၢၼ်ႈၶဝ် ဢဝ်ႁူမ်ႇလူမ်ႈဝႆႉ 2008 ၵႅၼ်ႇၵႅတ်ႇဝႆႉ ဝၼ်းမိူဝ်ႈၼၼ်ႉ ဝၼ်းထီႉ 16 17 18 ဝၼ်းမိူဝ်ႈၼႆႉ 19 တိုၵ်ႉထဵင်ၵၼ်တီႈယၢင်ႇၵုင်ႈ ပွႆးတိုၵ်း ဢွၵ်ႇပၢင်ၵုမ်ၵႂႃႇ ၶိုၼ်းၶဝ်ႈၶိုၼ်း ထဵင်ၵၼ်ၼႆႉၼႃႇ။ ၸိူင်ႉၼၼ်လႄႈ မၼ်းပဵၼ်ဢႃႈ မၼ်းပဵၼ်ပုၼ်ႈတႃႇတိုၵ်းဢဝ် ႁႂ်ႈမၼ်းလႆႈဢႃႇၼႃႇၶိုၼ်ႈမႃး ပုၼ်ႈတႃႇဢုပ်ႉပိူင်ႇၸိုင်ႈတႆး။ ၵႃႈၸူဝ်ႈႁဝ်းပႆႇၽႄလႆႈဢႃႇၼႃႇ ပုၼ်ႈတႃႇမီးမၢႆမီႈပၵ်းပိူင်ၸိုင်ႈတႆးၼၼ်ႉ မိူင်းတႆးႁဝ်းပႆႇၵတ်းယဵၼ်၊ မိူင်းတႆးႁဝ်းပႆႇလွတ်ႈၶဵၼ်။ ယႃႇပေၵႃႈၸႂ်လီဝႃႈ ၵိုတ်းသိုၵ်းယဝ်ႉ ႁဝ်းၶႂ်ႈၵႂႃႇလွတ်ႈလႅဝ်း။ ႁဝ်းၶႂ်ႈယူႇလူတ်ႉလၢတ်ႈ၊ ႁဝ်းၶႂ်ႈႁႃပၢင်ၵၢၼ်ပၢၼ်မၼ်း ပၢၼ်မၢၵ်ႈမီး၊ ဢၼ်ၼၼ်ႉ ယႃႇပေဝူၼ်ႉၽိတ်း။ တႄႇဝႃႈ ၵၢၼ်ဢုပ်ႉပိူင်ႇၼႆႉ မၼ်းလမ်ႇလွင်ႈ။ ၼၼ်ႉလၢတ်ႈၼႄ ၵၢၼ်ဢုပ်ႉပိူင်ႇတႃႇဝၢၼ်ႈမိူင်း။ ပေႃးၼႆ ဢုပ်ႉပိူင်ႇၼႂ်းမုၵ်ႉၸုမ်းႁဝ်းၼႃႇ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ႁဝ်းမီးဝႆႉ ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၼၼ်ႉ လုၵ်ႈဢွၼ်ႇၵူၼ်းလူင် ၽူႈမီးၸၼ်ႉတင်းမူတ်း လူဝ်ႇလႆႈႁူႉမူတ်းမူတ်းဢႃႈ။ ဢမ်ႇၸႂ်ႈဝႃႈ ပၵ်းပိူင်ဢၼ်ၼၼ်ႉၼႆႉ ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တႃႇၵူၼ်းလူင်ၵူၺ်းဢႃႈ ဢမ်ႇၸႂ်ႈ။ ၵူၺ်းဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈႁူႉႁိုဝ် ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၼႃႇဝႃႈ ပၵ်းပိူင်ၼႆႉ မၼ်းလမ်ႇလွင်ႈမေႃၵႃႈႁိုဝ်။ ၵႃႈၸူဝ်ႈပႆႇပွင်ႇၼိူဝ် ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ပေႃးၼႆၸိုင် လွင်ႈဢုပ်ႉပိူင်ႇၵၼ်ၼႆႉၵေႃႈ မၼ်းတေဢမ်ႇၼႅၼ်ႈၼႃႇ။ ပိူဝ်ႈၵၢၼ်ဢုပ်ႉပိူင်ႇၼႅၼ်ႈၼႃႇ တေပဵၼ်ယၢင်ႇဢႃႈၼႆ တေတႅၵ်ႇပၢႆဝူၼ်ႉၵၼ်ၶိုၼ်ႈမႃး။ ပေႃးတႅၵ်ႇပၢႆဝူၼ်ႉၵၼ်ၶိုၼ်ႈမႃး တေပဵၼ်ယၢင်ႇဢႃႈ မၼ်းတေယၢႆႈ။ ပေႃးယၢႆႈ မၼ်းပဵၼ်ယၢင်ႇဢႃႈ မၼ်းၸိူမ်းဢႃႈ ၼမ်ႉၶႅင်မၼ်းၸိူမ်းဢႃႈ။ ဢၼ်ၼၼ်ႉ ႁဝ်းၵေႃႈပွင်ႇၸႂ်ဝႃႈ မိူၼ်ၼင်ႇမိူင်းမၢၼ်ႈၼၼ်ႉၼႃႇ ဢုပတေႇ 2008 ၵွပ်ႈပိူဝ်ႈဢႃႈ ၵူၼ်းဢၼ်ၶူႈ 2008 မၼ်းဢမ်ႇမီး၊ ၵွပ်ႈသင်လႄႈဢမ်ႇမီးဢႃႈ၊ ၵွပ်ႈပိူဝ်ႈဝႃႈ ဢမ်ႇလႆႈႁဵၼ်း။ ဢုပတေႇ 2008 ၼၼ်ႉ ၸႂ်ႈဝႃႈ ဢမ်ႇလီ၊ ဢၼ်လီမၼ်းၵေႃႈမီးဢႃႈ၊ ဢၼ်ဢမ်ႇလီမၼ်းၵေႃႈမီးဢႃႈ။ ၵွပ်ႈဝႃႈ မၼ်းပဵၼ်မၢၼ်ႈဢွၼ်ႁူဝ်ႁဵတ်းၼၼ်ႉလႄႈ ၵူၼ်းတႆးႁဝ်းၵေႃႈလီ ၸၢဝ်းၶိူဝ်းၵေႃႈလီ ဢမ်ႇယွမ်းႁပ်ႉ၊ မၼ်းပိူင်ႈၵၼ်ၼၼ်ႉၼႃႇ။ ပေႃးၼႆ ဢွၼ်ၵၼ်ဝႃႈ 1947 လိၵ်ႈႁူမ်ႈမၢႆပၢင်လူင်ၼႃႇ၊ ၽႂ်ၽႂ်ၵေႃႈ ဢဝ်လိၵ်ႈႁူမ်ႈမၢႆပၢင်လူင် ပဵၼ်ဢၢင်ႈႁႂ်ႈလႆႈ ပဵၼ်ၶဝ်ႈပေႃးတိုၵ်းဢႃႈ ဝၼ်းမိူဝ်ႈၼႆႉ။ ၵူၺ်းၵႃႈ မၢႆမီႈ 2008 မၢႆမီႈ 47 1947 ႁူႉၵၼ်ယဝ်ႉႁိုဝ် ပေႃးမႃးထၢမ်ယူႇၼႆၵေႃႈ ၼၼ်ႉၵေႃႈ ဢမ်ႇႁူႉယဝ်ႉၵေႃႈဝႃႈ 1947 မၢႆမီႈ ဢုပတေႇ 47 ပဵၼ်ယႃႈၼႆ ႁူႉဢႃႈ။ သမ်ႉဢဝ် 47 မႃးဢၢင်ႈဝႃႈ ဝၼ်းမိူဝ်ႈၼႆႉ လိၵ်ႈမၢႆပၢင်လူင်ဢိူဝ်ႈ။ ဢၼ်ၼၼ်ႉ ပွင်ႇဝႃႈယၢင်ႇ ပွင်ႇဝႃႈ လႅၼ်ႈၸွမ်းၵူၼ်ႈဝူဝ်းၵူၼ်ႈၵႂၢႆး။ ယၢင်ႇၶႂ်ႈတီႉဝူဝ်းႁေလူင်ၼၼ်ႉ မႃးၸႂ်ႉ၊ ၵူၺ်းၵႃႈ ဢမ်ႇႁူႉလၢႆးတီႉမၼ်း၊ ၶိူဝ်းလၢႆ ႁႅင်းတႅၵ်ႇတၢႆ။ ၼႃႇဝႃႈ ပၵ်းပိူင်မၢႆမီႈ ဢုပ်ႉပိူင်ႇၽွင်းငမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၼႆႉ လုၵ်ႈႁဵၼ်း တေလႆႈသွၼ်ၼႂ်းႁူင်းႁဵၼ်း တင်ႈတႄႇၼႆႉၵႂႃႇ၊ လူဝ်ႇလႆႈမီးၽႃႇသႃႇသွၼ်မၼ်းၼႂ်းႁူင်းႁဵၼ်း။ ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး လူဝ်ႇလႆႈသွၼ်ၼႂ်းႁူင်းႁဵၼ်း။ ၵွပ်ႈပိူဝ်ႈ ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းပဵၼ် ထႆးၶဝ်ႁွင်ႉဝႃႈ မၼ်းပဵၼ်ယုတ်ႉထသၢတ်ႈ ဝႃႈၼၼ်။ မၼ်းၸီႉၼႄတၢင်းႁဝ်း တႃႇတေၵႂႃႇယိူင်းမၢႆႁဝ်းၼၼ်ႉ။ မၼ်းပဵၼ်ပၢႆးတိုၵ်းႁဝ်းဢႃႈ၊ မၼ်းပဵၼ်မႁႃႇပျူႇႁႃႇႁဝ်းဢႃႈ၊ ၵူၼ်းတင်းမၢၼ်ႈၵေႃႈ။ ၶဝ်ဝႃႈ ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၼၼ်ႉ လူဝ်ႇလႆႈသွၼ်ၼႂ်းႁူင်းႁဵၼ်း။ ၼႂ်းၵူၼ်းဝၢၼ်ႈ ဢုပ်ႉပိူင်ႇလွႆတႆးလႅင်းၼႆႉၵေႃႈ ၽၢႆႇဢုပ်ႉပိူင်ႇလွႆတႆးလႅင်းႁဝ်းၼႆႉ လူဝ်ႇလႆႈသွၼ်မၼ်းၶဝ်။ ၵဵၼ်ႇယိင်းၵဵၼ်ႇၸၢႆး လူဝ်ႇလႆႈဝႆႉၶၢဝ်းယၢမ်းၼႆႉ သွၼ်ပၼ်ၼႃႇ။ ၼိုင်ႈဢႃးတိတ်ႉလႂ်ၼိုင်ႈပွၵ်ႈ ဝၼ်းသဝ် ဝၼ်းဢႃးတိတ်ႉ သွၼ်ပၼ်ၵၼ် ဢုမ်သူပ်းႁႂ်ႈလႆႈ။ ၸႃႉၽူႈၼႃႈဝႃႈၼႆႉ မၼ်းဝႃႈ ပေႃးဢုမ်သူပ်းလႆႈဢႃႈၼႆၵေႃႈ ဢူဝ်ႈ ႁဵတ်းသင်လႄႈ ပိူၼ်ႈသွၼ်ပၼ်ႁဝ်းဢႃႈၼႆ ႁဝ်းတေဢမ်ႇၸႂ်ႈသိုၵ်း တီႈဝူၼ်ႉမႃးၼႆႉ ႁဵတ်းသင်လႄႈ သွၼ်ပၼ်ႁဝ်းၼႆ ႁဝ်းဢမ်ႇလူဝ်ႇႁူႉ။ ပေႃးသွၼ်ၵႂႃႇယဝ်ႉ ဢူဝ်ႈ ပဵၼ်ႁဝ်းလူဝ်ႇႁူႉတင်းမူတ်းယဝ်ႉၼႃႇ၊ ပဵၼ်ႁဝ်းလူဝ်ႇမေႃတင်းမူတ်းယဝ်ႉၼႃႇ၊ ပဵၼ်ႁဝ်းလူဝ်ႇဝူၼ်ႉတင်းမူတ်းယဝ်ႉၼႃႇ၊ မၼ်းတေႁူႉၶိုၼ်ႈမႃး။ လူဝ်ႇလႆႈသွၼ်၊ ၵူၼ်းမိူင်းၵေႃႈ လူဝ်ႇလႆႈသွၼ်၊ လုၵ်ႈႁဵၼ်း ဢဝ်သႂ်ႇၼႂ်းႁူင်းႁဵၼ်း ပဵၼ်ၼႂ်းလၵ်းသုတ်ႇၼႂ်းႁူင်းႁဵၼ်း၊ ပေႃးသွပ်ႇမႃး လူဝ်ႇသွပ်ႇပႃး။ ၵွပ်ႈဝႃႈ လုၵ်ႈဢွၼ်ႇပဵၼ်ႁႅင်းမိူင်း တႃႇတေပဵၼ်ၽူႈဢွၼ်ႁူဝ်မႃး မိူဝ်းၼႃႈမႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး သိုဝ်ႈဝႆႉတင်းယၢင်ႇၼႆ ဢမ်ႇႁူႉဢမ်ႇလႆႈ။ ၵွပ်ႈပိူဝ်ႈ ယင်းငၢၼ်းဢဝ်မိူင်းလူး။ သိုၵ်းႁၢၼ်ႁဝ်းတင်းသဵင်ႈ ယိင်ႈၶႅၼ်းၼႃႇ။ သိုၵ်းႁၢၼ်ႁဝ်းတင်းသဵင်ႈၸိူဝ်းၼႆႉ လူဝ်ႇလႆႈႁူႉမူတ်း။ ယႃႇပေၵႂႃႇဢၢၼ်ႇႁူႉဝႃႈ လၵ်းၼမ်းမုၼ်းၶေႃ လွင်ႈၽွမ်ႉၸိူဝ်ႉၸၢတ်ႈ သုၼ်ႇတႄႉတႄႉလၢင်းၶေႃ တီႇမူဝ်ႇၶရေႇသီႇ ပူၵ်းပွင်ၽွမ်ႉႁႃၵူၼ်းမိူင်းတႆး ၽယႃးယၢမ်းႁဝ်းၵၢၼ် လွင်ႈငမ်းယဵၼ် ယႃႇပေႁူႉဢဝ် ဢၼ်ႁူဝ်ၶေႃႈမၼ်းၼႆႉၵူၺ်း။ လွင်ႈၽွမ်ႉႁူမ်ႈဢၼ်ဝႃႈၼႆႉ မၼ်းၼၵ်းၼႃပႃးပၢၼ်မွၵ်ႈၵႃႈႁိုဝ် မၼ်းလူဝ်ႇလႆႈတႄႇတီႈလႂ်ၶိုၼ်ႈမႃးလႃႇ ဢၼ်ဝႃႈၼၼ်ႉ ႁႂ်ႈႁဝ်းပေႃးႁူႉ မၼ်းလူဝ်ႇလႆႈတႄႇတီႈတူဝ်ႁဝ်းၼႆႉၶိုၼ်ႈၵႂႃႇ။ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇၸဝ်ႈၼႆႉ တူဝ်ႁဝ်းၼႆႉၵႂႃႇၵမ်းလဵဝ်။ ၼၼ်ႉလွင်ႈၽွမ်ႉႁူမ်ႈ မၼ်းလႆႈၵႂႃႇၶူဝ်းလႆႈပဵၼ်သိၵ်ႈ ပဵၼ်သိၵ်ႈ ပဵၼ်သိၵ်ႈ ပဵၼ်သိၵ်ႈၵႂႃႇ။ သုၼ်ႇတႅပ်းတတ်းတၢင်းၶေႃ မၼ်းပွင်ႇဢီႈသင်ဢႃႈ သုၼ်ႇတႅပ်းတတ်းတၢင်းၶေႃ။ သုၼ်ႇတႅပ်းတတ်းတၢင်းၶေႃဝႃႈ လွတ်ႈလႅဝ်းၵွၼ်းၶေႃဝႃႈ မၼ်းပွင်ႇဢီႈသင်ဢႃႈ။ ႁႂ်ႈႁူႉတီႈပွင်ႇမၼ်း ႁႂ်ႈႁူႉလၢႆးဢဝ်မၼ်း လွတ်ႈလႅဝ်းၵွၼ်းၶေႃ သုၼ်ႇတႅပ်းတတ်းတၢင်းၶေႃ ဢၼ်ဝႃႈၼၼ်ႉ။ သုၼ်ႇတႅပ်းတတ်းတၢင်းၶေႃ လွတ်ႈလႅဝ်းၵွၼ်းၶေႃၼႆႉ မိူၼ်ၵၼ်။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈႁူႉ။ ၵွပ်ႈၸိူင်ႉၼႆၼေႃႈဝႃႈ ပၵ်းပိူင်ၼႆႉ ပေႃးဝႃႈႁူႉၼႆၵေႃႈ လွင်ႈဢုပ်ႉပိူင်ႇၼၼ်ႉ မၼ်းဢမ်ႇယၢပ်ႇ။ ပေႃးဝႃႈဢမ်ႇႁူႉၼႆၵေႃႈ လွင်ႈဢုပ်ႉပိူင်ႇၼၼ်ႉ မၼ်းတေယၢပ်ႇ။ ယဝ်ႉ ပေႃးဝႃႈဢမ်ႇႁူႉ ပေႃးၼႆ ပေႃးဝႃႈၽိတ်းမႃးၼႆ ၵုမ်ႇလႆႈဢွၵ်ႇလၵ်းမၢႆ တီႈတီႈၶႃႈ ၵမ်းၼႆႉ ဢွၵ်ႇၶေႃႈႁၢမ်ႈတၢတ်ႈ တီႈတီႈၶႃႈ ၶေႃႈႁၢမ်ႈတၢတ်ႈ မူတ်းတဵမ်ပၢင်သဝ်းဢႃႈ တီႈတႄႉၵေႃႈ ဢမ်ႇၸွမ်းယၢၼ် မီးတီႈၸေႈၼၼ်ႉဝႆႉ ၶေႃႈႁၢမ်ႈတၢတ်ႈ မီးတီႈၸေႈၼၼ်ႉ ဢၼ်လဵဝ်ဢႃႈ ဢမ်ႇၸွမ်း။ ၵွပ်ႈပိူဝ်ႈဢၼ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းဢမ်ႇႁူႉဢႃႈ။ ပေႃးဝႃႈႁဝ်းပွင်ႇၸႂ်ၶွင် ပၵ်းပိူင်ၶွင်ႇသီႇၶိုၼ်းၸိုင်ႈတႆးႁဝ်းၼၼ်ႉယဝ်ႉတႄႉ ငဝ်ႈၶၢမ်ႇပိုၼ်ႉပၢႆးဝူၼ်ႉၵၢၼ်ဢုပ်ႉပိူင်ႇ ငဝ်ႈၶၢမ်ႇပိုၼ်ႉပၢႆးဝူၼ်ႉၼၢင်းၵၢၼ်မိူင်း မၼ်းယူႇတီႈၼၼ်ႈၼႃႇ။ ပေႃးၸိူင်ႉၼၼ် ဢမ်ႇလူဝ်ႇႁဵတ်းလၵ်းမၢႆသင် ယူႇႁူမ်ႈၵၼ်လႄႈ ၼႄလႆႈတူဝ်ယၢင်ႇ ပုတ်ႉထၽြႃးပဵၼ်ၸဝ်ႈႁဝ်း ၵေႃးတမ ဝၢင်းဝႆႉပၵ်းပိူင်ႁဝ်း သိၼ်ႁႃႈသဵၼ်ႈၼႆႉ ဢွၼ်ၵၼ်ဝႃႈတေႃႇဝၼ်းမိူဝ်ႈၼႆႉ။ ၵူၺ်းဝႃႈ တီႈမိူဝ်ႈၶိုၼ်ႈၵျွင်းဝႆႉ မုၼ်ၸဝ်ႈႁွင်ႉဝႆႉ လူင်းၵျွင်းၵႂႃႇ သိၼ်ႁႃႈသဵၼ်ႈၼႆႉ လိုမ်းပႅတ်ႈမူတ်းယဝ်ႉ။ လူင်းၵျွင်းၵႂႃႇ ပေႃးၸပ်းၵွင်ႈႁႃႉ ၶဝ်ႈထိူၼ်ႇဢႃႈ၊ ၸပ်းၵွင်ႈ ၸပ်းဝဵတ်ႉႁဝ်းၵႂႃႇႁႃပၢႆဢႃႈ။ ဢၼ်ၼႆႉ ပွင်ႇဝႃႈႁႃၼၼ်ႉ ပွင်ႇဝႃႈ ႁဝ်း တူဝ်ၸႂ်ႁဝ်း ဢမ်ႇႁဵတ်းၸွမ်းဢႃႈ။ ၵွႆးႁဝ်းဢမ်ႇယုမ်ႇယမ်ဝႃႈ ၽြႃးပဵၼ်ၸဝ်ႈၼႆႉ ပိူၼ်ႈယုမ်ႇယမ်ဝႃႈ ႁဝ်းယုမ်ႇယမ်ၵွႆး ၼၼ်ႉမီးၵႂၢမ်းမၢႆယၢင်ႇၼိုင်ႈ။ သင်ဝႃႈႁဝ်းယုမ်ႇယမ်သိၼ်ႁႃႈသဵၼ်ႈ ပေႃးၼႆ ပိူင်ဢုပ်ႉပိူင်ႇၽွင်းငမ်းမၼ်းၵေႃႈ ဢမ်ႇလူဝ်ႇႁဵတ်းၼမ်ဢႃႈ။ ႁႃႈၶေႃႈၼၼ်ႉ မၼ်းႁူမ်ႇလႆႈမူတ်းဢႃႈ။ ၸိူင်ႉၼႆၼႃႇ ယုၵ်ႉၼႄတူဝ်ယၢင်ႇ မၼ်းမီးၵႃႈၶၼ်ယႂ်ႇမွၵ်ႈၵႃႈႁိုဝ်ၼႆ 1000 ပီပၢႆ ၸၼ် 2000 ပီဢႃႈ။ ပုတ်ႉထ ၶိူဝ်းတႆးႁဝ်း ယုမ်ႇယမ်ပုတ်ႉထမႃးၼႆႉ ၸိူင်ႉၼႆၼႆႉ မၼ်းၵဵဝ်ႇၵပ်းလွင်ႈၵၢၼ်ဢုပ်ႉပိူင်ႇၽွင်းငမ်း။ ၵွပ်ႈၼႆလႄႈ ဢုပ်ႉပိူင်ႇၵူၼ်း လူဝ်ႇလႆႈမီးတၢင်းႁူႉ၊ ဢုပ်ႉပိူင်ႇၶူဝ်းၶွင်ၵေႃႈ လူဝ်ႇလႆႈမီးတၢင်းႁူႉ။ ပေႃးဝႃႈၵၢၼ်ဢုပ်ႉပိူင်ႇၼၼ်ႉ ဢမ်ႇၼႅၼ်ႈၼႃ ပေႃးၼႆၼႆႉ ယူႇႁူမ်ႈၵၼ်ဢမ်ႇလႆႈ။ ၵၢၼ်ဢုပ်ႉပိူင်ႇၼႆႉ ၽၢႆႇၼိုင်ႈ ဢဝ်သပေႃးတြႃး ႁႂ်ႈလႆႈဢုပ်ႉပိူင်ႇ၊ ဢဝ်ၼမ်ႉၸႂ် ႁႂ်ႈလႆႈဢုပ်ႉပိူင်ႇ။ ၽၢႆႇၼိုင်ႈၼႆႉ လူဝ်ႇဢဝ်ဢမိင်ႉ ႁႂ်ႈလႆႈဢုပ်ႉပိူင်ႇ၊ ဢမိင်ႉ ႁႂ်ႈလႆႈသွၼ် ဢမ်ႇႁဵတ်းဢမ်ႇလႆႈ။ ဢၼ်ၼႆႉပဵၼ်လၢႆးဢုပ်ႉပိူင်ႇၽွင်းငမ်း ဝၢၼ်ႈမိူင်းယဝ်ႉ။ ဢၼ်ၼႆႉ ၶႃႈလၢတ်ႈၼႄဢၼ်ၼိုင်ႈ။ ၵၢၼ်မိူင်း ၵၢၼ်မိူင်းဢၼ်ဝႃႈၼၼ်ႉ မၼ်းပဵၼ်သင်ၼႃႇ၊ မၼ်းပဵၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ ဢၼ်ၼႆႉ လၢတ်ႈမႃးၵၼ်မူတ်းတႃႇသေႇ။ ၵူၺ်းၸင်ႇႁဝ်းဝႆႉၵႃႈၶၼ်ၸိူဝ်ႉၸၢတ်ႈႁဝ်းဝၼ်းမိူဝ်ႈၼႆႉ ပၢႆးတိုၵ်းၸိူဝ်ႉၸၢတ်ႈၼႆႉ ႁဝ်းလူဝ်ႇမီးဢႃႈ။ ၸွင်ႇႁဝ်းဝႆႉၵႃႈၶၼ်ၸိူဝ်ႉၸၢတ်ႈႁဝ်းႁိုဝ်။ ၵၢၼ်ဝႆႉၵႃႈၶၼ်ၸိူဝ်ႉၸၢတ်ႈ ပဵၼ်ဝႃႈၼႆ တူဝ်ၸဝ်ႈၵဝ်ႇ လူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇလီလီ။ တူဝ်ၸဝ်ႈၵဝ်ႇၼႆႉ ပဵၼ်ဢီႈသင်ဢႃႈၼႆ လူဝ်ႇႁူႉၸၵ်းလီလီ၊ လူဝ်ႇတူၺ်းၶိုၼ်းတူဝ်ၸဝ်ႈၵဝ်ႇလီလီ။ ပေႃးႁူႉၸၵ်းတူဝ်ၸဝ်ႈၵဝ်ႇလီလီယဝ်ႉ ပေႃးၼႆ ဢေႃႈ ၸဝ်ႈၵဝ်ႇၼႆႉ ပဵၼ်ၸိူဝ်ႉၸၢတ်ႈတႆးၼႃႇ၊ ပဵၼ်ၸိူဝ်ႉၸၢတ်ႈပဢူဝ်းၼႃႇ၊ ပဵၼ်ၸိူဝ်ႉၸၢတ်ႈဝႃႉၼႃႇ၊ ၵိၼ်ၸိူဝ်ႉၸၢတ်ႈပလွင်ဢႃႈၼႃႇ။ ၶဝ်ႁူႉတူဝ်ႁဝ်း၊ ပေႃးႁူႉတူဝ်ႁဝ်း ပေႃးၼႆၼႆႉ ၶဝ်လူဝ်ႇလႆႈ လဵပ်ႈႁဵၼ်းၶိုၼ်း ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ။ ပေႃးလဵပ်ႈႁဵၼ်း ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇ ႁဝ်းလူဝ်ႇလုမ်းလႃးၶိုၼ်းတူဝ်ၸဝ်ႈၵဝ်ႇ၊ ႁဝ်းလူဝ်ႇၶူၼ်ႉႁႃတၢင်းႁူႉမႃးသႂ်ႇတူဝ်ၸဝ်ႈၵဝ်ႇ ပုၼ်ႈတႃႇယူႇႁူမ်ႈၵူၼ်းႁိမ်းႁွမ်း။ ပေႃးၶူၼ်ႉႁူႉတၢင်းႁူႉတူဝ်ၸဝ်ႈၵဝ်ႇ ႁဝ်းလူဝ်ႇၶူၼ်ႉႁူႉတၢင်းႁူႉၵၢၼ်ၸိူဝ်ႉၸၢတ်ႈႁဝ်းၶိုၼ်းၼႃႇ။ ပေႃးၼႆ ၸိူဝ်ႉၸၢတ်ႈႁဝ်းပဵၼ်သင်ဝၼ်းမိူဝ်ႈၼႆႉ၊ ၸိူဝ်ႉၸၢတ်ႈႁဝ်းလူတ်းလူင်းႁႃႉ ၸိူဝ်ႉၸၢတ်ႈႁဝ်းၽႄႉၶိုၼ်ႈ။ မိူဝ်ႈ 1985 ၼႆႉ ၸိူဝ်ႉၸၢတ်ႈႁဝ်း ၶဝ်ပိုၼ်ၽၢဝ်ႇ မိူဝ်ႈလူင်ပွင်ၸိုင်ႈၼေႇဝိၼ်းၼႆႉ ပိုၼ်ၽၢဝ်ႇဝႃႈ ၵူၼ်းမိူင်းတႆးၼႆႉ မီးယူႇ 8 လၢၼ်ႉ။ ၽိူဝ်ႇထိုင်ပီ 2014 မႃးလႃႈ ပိုၼ်ၽၢဝ်ႇမီးၵႃႈႁိုဝ်ဝႆႉ ၵမ်းၼႆႉ မီးယူႇ 5 လၢၼ်ႉပၢႆၵူၺ်း။ ဢၼ်ၼႆႉ မၼ်းလူတ်းၵႂႃႇတၢင်းလႂ်၊ မၼ်းႁၢႆၵႂႃႇတၢင်းလႂ်၊ မၼ်းလူဝ်ႇၽိူမ်ႉၶိုၼ်ႈႁဵတ်းသင်လႄႈ လူတ်းလူင်း။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈထတ်းသၢင်ၼႆႉ ၸိူဝ်ႉၸၢတ်ႈႁဝ်း လူဝ်ႇလႆႈထတ်းသၢင်။ ပေႃးၼႆ ပုၼ်ႈတႃႇတႆး မီးၵႃႈႁိုဝ်လႃႇ၊ မီး 2 လၢၼ်ႉပၢႆ။ ပေႃးၼႆ ပေႃးပိူဝ်ႇသဵၼ်ႇ မီးၵႃႈႁိုဝ်။ မိူဝ်ႈ 1985 ၼႆႉ ပေႃးပိူဝ်ႇသဵၼ်ႇဝႃႈၼႆ တႆးၼႆႉမီး 68%။ မိူဝ်ႈလဵဝ်ၼႆႉ 5% ၵူၺ်းမႃး။ ၼႆႉ ၸိူဝ်ႉၸၢတ်ႈႁဝ်းၼႆႉ မၼ်းႁၢႆၵႂႃႇၸိူင်ႉႁိုဝ်။ ႁဝ်းပဵၼ်ၵူၼ်းႁၵ်ႉၶိူဝ်း ႁဝ်းဢမ်ႇၶူၼ်ႉၶႂႃႉၶိုၼ်း ပုၼ်ႈတႃႇတူဝ်ႁဝ်း၊ ႁဝ်းဢမ်ႇၶူၼ်ႉၶႂႃႉၶိုၼ်း ပုၼ်ႈတႃႇၸိူဝ်ႉၶိူဝ်းႁဝ်း လႆႈၸိူင်ႉႁိုဝ်လႃႇ။ ဢၼ်မၼ်းႁၢႆၵႂႃႇၼႆႉ မၼ်းႁၢႆၸိူင်ႉႁိုဝ်ဢႃႈ၊ မၼ်းႁၢႆၵႂႃႇသၢမ်မဵဝ်းဢႃႈ။ သူၸဝ်ႈၵဝ်ႇ ၼိုင်ႈမဵဝ်းၼႆႉဢႃႈ ၵွပ်ႈပိူဝ်ႈ တႆးဝၢၼ်ႈၼွၵ်ႈၼႃးပၢင်ႇႁဝ်းၵေႃႈလီ၊ တႆးယိင်းသၢမ်ပိူင်ၵေႃႈလီ၊ ဢမ်ႇလူဝ်ႇပၢင်လႂ်မႃး ဢမ်ႇလူဝ်ႇႁဵတ်းဢဝ်မၢတ်ႈပုင်ႇတိၼ်ႇ ၵေႃႈဢမ်ႇၵႂႃႇႁဵတ်းမၢတ်ႈပုင်ႇတိၼ်ႇၵေႃႈ မီးတင်းၼမ်။ ပေႃႈမႄႈပူႇ မွၼ်ႇၼႃႈယၢမ်း သွၼ်ဝႆႉဝႃႈ ႁဝ်းဢမ်ႇမီးမၢတ်ႈပုင်ႇတိၼ်ႇ ႁဝ်းပေႃးထဝ်ႈ ၵဝ်ပေႃးႁႃလဵင်ႉသူ မွၵ်ႈၵႃႈၼႆႉ လူဝ်ႇၸူဝ်ႈယၢင်ႇဢႃႈ ယိပ်းၽႃႉသဵမ်ႁႃႉ ယိပ်းၽႃႉတီႈ ယိပ်းသဵမ်ႁႂ်ႈလႄႈ မၢင်ၼႆႉတီႈတီႈၵေႃႈ ၵူမ်ႈၼႃႈတေလီ မိူင်းတီႈႁိူင်း ဝၼ်းၼိုင်ႈ ဢဝ်ၼႆႉတီႈတီႈဢႃႈ သွၼ်လုၵ်ႈလၢၼ် လမ်လိၼ်ၵႂႃႇတီႈတီႈဢႃႈ မၼ်းၵေႃႈပႆႇမႃးပုင်ႇတိၼ်ႇဢႃႈ ဢၼ်ၼၼ်ႉၵေႃႈ ပႃးထႅင်ႈ မိူင်းထႆးၶဝ်ႁွင်ႉဝႃႈ ၵူၼ်းတူၵ်းလူၼ်ႇၼႆႉ ဢၼ်ၼၼ်ႉၵႂႃႇႁဵတ်း။ သွင် ပၢႆႈၵႂႃႇမႃးမိူင်းထႆး ၼပ်ႉႁူဝ်မိုၼ်ႇမၼ်း ႁူဝ်သႅၼ်မၼ်း၊ ပၢႆႈၵႂႃႇမိူင်းၶႄႇ၊ ပၢႆႈလူင်းၵႂႃႇမိူင်းမၢၼ်ႈ။ ဢၼ်ၼႆႉၵေႃႈပႃး ဢၼ်ပႃး ယဝ်ႉမႃးပုင်ႇတိၼ်ႇ။ သၢမ် ယဵၼ်း ပဵၼ်တႆးၵေႃႈ ပဵၼ်သႂ်ႇမႃးပုင်ႇတိၼ်ႇမၢၼ်ႈ သႅၼ်းပမႃႇ ၶဝ်ပွင်ႇဝႃႈ သႂ်ႇပမႃႇလႃႈ ၼႃႇ မိူၼ်ၼင်ႇတႆးလႅၼ်မႃး ပမႃႇ သႅၼ်းႁၢႆပႅတ်ႈလႄႈ။ ဢၼ်ၼႆႉပဵၼ်လၢႆးဢုပ်ႇဢိုၼ်ႇတင်းမူတ်းဢႃႈ။ ဢၼ်ၼႆႉလႄႈ ၼႆႉပွႆးတိုၵ်း ပွႆးတိုၵ်းယဵၼ် ဢုပ်ႇဢိုၼ်ႇၵႂႃႇမူတ်းမူတ်း။ ပေႃးဢုပ်ႇဢိုၼ်ႇၵႂႃႇၸိူင်ႉၼႆ ၼႄၵၼ်လႄႈ ၵၢၼ်မိူင်း ပေႃးတွၼ်ႈထႅပ်းၵၢင်ၸႂ်မႃး ၶဝ်သူမႃး တၢၼ်ႇလႆႈတူဝ်တႅၼ်း ၼမ်လႆႈတေႃႇသူႈၼႂ်းလူႉတေႃႇၵေႃႈ ဢမ်ႇလႆႈဢႃႈ။ ဢၼ်ၼၼ်ႉပဵၼ်လွင်ႈသုမ်းႁဝ်း။ ဢၼ်ႁၢႆႉလိူဝ်ၼၼ်ႉ မီးႁၢင်ႈထႅင်ႈ ၵွပ်ႈပိူဝ်ႈႁႃၵိၼ်ယၢပ်ႇ၊ မၢၼ်ႈႁဵတ်းႁႂ်ႈမၼ်းႁႃၵိၼ်ယၢပ်ႇ။ မႄႈယိင်း ဢမ်ႇၶႂ်ႈမီးလုၵ်ႈဢႃႈ တၵ်းတွၼ်ႈပႅတ်ႈဢႃႈ။ ဢဝ်ၵေႃႉၵေႃႈလႆႈမႃး ႁႃလဵင်ႉယၢပ်ႇၼႃႇ၊ ဢဝ်သွင်ၵေႃႉၵေႃႈလႆႈမႃး။ မိူဝ်ႈၵူႈပွၵ်ႈၼႆႉ မၼ်းမေႃတွၼ်ႈၼေႃႈ၊ မေႃတွၼ်ႈမီးဢေႃႈ၊ မေႃတွၼ်ႈၵူၼ်းမီး၊ မေႃတွၼ်ႈဝူဝ်းတွၼ်ႈၵႂၢႆးဢႃႈ။ ႁႃး မေႃတွၼ်ႈၵူၼ်းမီးဢႃႈ၊ မိူဝ်ႈလဵဝ်ၼႆႉ မေႃတွၼ်ႈၵူၼ်းဢွၵ်ႇမႃးယဝ်ႉ တွၼ်ႈ ဢႃႈ ၼၼ်ႉၵေႃႈ ၸိူဝ်ႉၸၢတ်ႈႁၢႆထႅင်ႈၼႃႇ။ ဢမ်ႇႁၢႆထႅင်ႈၼႃႇ ၵႂႃႇထႅင်ႈၸိူင်ႉႁိုဝ်။ ၵူၼ်းၸၢႆးသူႇယႃႈၽိင်ႈယႃႈမၢၼ်ႉ ၼမ်ၼႃႇ ပေႃးတဵမ်မိူင်း။ မီးငိုၼ်းၶႂ်ႈလႆႈၽူဝ်ႁၢင်ႈလီ ၽူဝ်လီၽူဝ်ငၢမ်း ဢၼ်လူလႄးလႆႈ ဢဝ်ပုၼ်ႈၽွၼ်းလႆႈ သမ်ႉလီဢႃႈ။ ဢဝ်ၽူဝ်မႃး တူဝ်ၽႃႉထဵပ်ႈၵေႃႈ ဢဝ်ၽူဝ်၊ ၶဝ်ၵေႃႈဢဝ်ၽူဝ် ႁဵတ်းသၢဝ်ထဝ်ႈ ႁဵတ်းၼႆၵႂႃႇၵေႃႈမီးဢႃႈ။ တႄႉမၼ်းႁၢႆၵႂႃႇၸိူင်ႉၼႆ။ ၸိူင်ႉၼၼ်ၼႆႉ မၼ်းပဵၼ်ဢီႈသင်ၼႆ မၼ်းပဵၼ်လူၺ်ႈ ၶဝ်ဢမ်ႇမီးတၢင်းႁူႉတင်းမူတ်း။ ၼႆႉပဵၼ်ပွႆးတိုၵ်းယဵၼ်။ ၵွပ်ႈၸိူင်ႉၼႆလႄႈ ၸိူဝ်ႉၸၢတ်ႈႁဝ်း ဝၼ်းမိူဝ်ႈၼႆႉ ႁဝ်းလူဝ်ႇၶိုၼ်းမူၼ်ႉမႄးဝႃႈ ၸိူဝ်ႉၸၢတ်ႈႁဝ်း ႁႂ်ႈမၼ်းပိုတ်ႇၽႄႈတိူၼ်းၵႂႃႇၼႆ ႁဝ်းတေႁဵတ်းၸိူင်ႉႁိုဝ်။ မိူၼ်ၼင်ႇမိူင်းၶႄႇ မိူဝ်ႈလဵဝ် ပေႃႇလသီႇၶႄႇမီးဝႃႈ မိူင်းၶႄႇၼႆႉ မီးယူႇ ႁႅင်းၵူၼ်းၶဝ် မီးယူႇ 1300 လၢၼ်ႉ ၵူၼ်းမိူင်းၶႄႇ။ ၼႂ်း 1300 လၢၼ်ႉၼႆႉ ၽၢၼ်ႇမႃး 15 ပီယဝ်ႉ။ မိူဝ်ႈလဵဝ်ၼႆႉ ယွမ်း 1350 လၢၼ်ႉ။ မိူဝ်ႈလဵဝ် ၶဝ်မီးပေႃႇလသီႇ ၽႄႈတိူၼ်းၶိူဝ်းၶဝ်ၶိုၼ်ႈမႃး တေလႆႈမီးလုၵ်ႈသွင်ၵေႃႉ ၵမ်းၼႆႉ တေမီးလုၵ်ႈသွင်ၵေႃႉ။ မီးလုၵ်ႈသွင်ၵေႃႉ ပေႃးၵိူတ်ႇၼႂ်းမိူင်းၶႄႇၵေႃႈ ဢမ်ႇလႆႈဢႃႈၼႃႇ၊ ၵႂႃႇၵိူတ်ႇတၢင်ႇမိူင်းဢႃႈ၊ မႃးၵိူတ်ႇမိူင်းထႆးဢႃႈ၊ ၵိူတ်ႇမိူင်းသိင်ႇၵပူဝ်ႇ၊ ၵိူတ်ႇမိူင်းမႃႇလေးသျႃး၊ ၵိူတ်ႇမိူင်းဝႅတ်ႉၼၢမ်း၊ ၵိူတ်ႇမိူင်းမၢၼ်ႈ။ မၼ်းမႃးၵိူတ်ႇမိူင်းမၢၼ်ႈ လႆႈဝႂ်မိူင်းမၢၼ်ႈ၊ ၵိူတ်ႇမိူင်းထႆး လႆႈဝႂ်မိူင်းထႆး၊ ၵိူတ်ႇမိူင်းလႂ် လႆႈဝႂ်မိူင်းၼၼ်ႉ။ ၵႂႃႇဢဝ်ၶိူဝ်းၶဝ် ၽုၵ်ႇၽင်ၼႂ်းမိူင်းၼၼ်ႉ တႃႇတေၽႄႈတိူၼ်းၶိူဝ်းၶဝ်ၶိုၼ်ႈမႃး။ ၵွပ်ႈပိူဝ်ႈ မိူင်းၶဝ် ၵူၼ်းၼမ်ၼႃႇ။ ၼၼ်ႉပဵၼ်ပွႆးတိုၵ်းယဵၼ်။ ၶဝ်ဝၢင်းပေႃႇလသီႇၶဝ် ၵႂႃႇတၢင်းၼႃႈယၢမ်းၼႆႉ မိူဝ်ႈ 200 ပီပူၼ်ႉမႃးၼႆႉ ၶႄႇယူႇလႂ် လိၵ်ႈၶဝ်ယူႇတီႈၼၼ်ႈ။ မိူဝ်ႈပီၵၢႆၼႆႉၵူၺ်း ဝၢင်းယုတ်ႉထသၢတ်ႈၶဝ်ၶိုၼ်ႈမႃး ၶႄႇႁဝ်းယူႇၵႃႈလႂ် ပၢႆးမၢၵ်ႈမီးယူႇတီႈၼၼ်ႈ ၼႃႇ။ ၶဝ်လႆႈဝၢၼ်ႇၸိူဝ်ႉၽၼ်းၶႄႇ မိူဝ်ႈထူတ်ႉလူး။ ဢၼ်ၼၼ်ႉပဵၼ်ပၢႆးတိုၵ်း မိူင်းယႂ်ႇၶဝ်။ ပေႃးၸိူင်ႉၼႆ မိူင်းႁဝ်းလဵၵ်ႉလဵၵ်ႉၼႆႉၼႃႇ ႁဝ်းပဵၼ်ၽေႃႈဢွၼ်ႁူဝ်ၼႆႉၼႃႇ ဢၼ်ႁဝ်းလုၵ်ႉၶိုၼ်ႈၼႆႉၼႃႇ ႁဝ်းဢမ်ႇလူဝ်ႇဝၢင်းဢႃႈ ပေႃႇလသီႇႁဝ်း ၼႆၼႃႇ မဵဝ်းႁႂ်ႈၽႄႈၶိူဝ်းၼႃႇ တႃႇၵႅတ်ႇၶႄၸိူဝ်ႉၶိူဝ်းႁဝ်းလႆႈ။ မုသလိမ်ႇၶဝ် ဝၢင်းပေႃႇလသီႇၶဝ် 400 ပီပူၼ်ႉမႃး တေႃႇထိုင်ဝၼ်းမိူဝ်ႈၼႆႉ တႄႇဝႃႈ ၶိူဝ်းမုသလိမ်ႇၼႂ်းၵမ်ႇၽႃႇၼႆႉ ၼမ်သေပိူၼ်ႈ။ မုသလိမ်ႇၶဝ်ၼႆႉ ယႃႉလူဢမ်ႇလႆႈ တွၼ်ႈလူဢမ်ႇလႆႈ။ မီးယိင်းပေႃးၵႂႃႇတွၼ်ႈပေႃးၼႆ ၶဝ်ပၢတ်ႇၶေႃး။ ၸိူင်ႉၼၼ်ၼႆႉ ႁဝ်းလီလႆႈမီး ပၢႆးဝူၼ်ႉၸိူဝ်ႉၸၢတ်ႈႁေလႄႈ မေႃၽႄႈတိူၼ်းၸိူဝ်ႉၸၢတ်ႈႁဝ်းၼႃႇ။ ႁဝ်းဝႃႈ ၵူၼ်းဢၼ်တေယူႇၼိူဝ်လွႆၼႃႇ ၼႂ်းၵူၼ်းမိူင်းၵေႃႈလီ လုၵ်ႈႁဵၼ်းၵေႃႈလီ သိုၵ်းႁၢၼ်ၽူႈဢွၼ်ႁူဝ်ၵေႃႈလီ ပၵ်းပိူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး လူဝ်ႇလႆႈႁူႉတင်းမူတ်း။ ၵၢၼ်ဢုပ်ႉပိူင်ႇၽွင်းငမ်း ၼႂ်းပၢင်သဝ်း လူဝ်ႇလႆႈႁူႉမူတ်းမူတ်း။ ပၵ်းပိူင်ႁဝ်းမီးဢီႈသင်၊ သီၼႆႉ ပၵ်းပိူင်သိုၵ်းမီးဢီႈသင် လူဝ်ႇလႆႈႁူႉမူတ်းမူတ်းဢႃႈ။ ဢမ်ႇၸႂ်ႈဝႃႈ ဢမ်ႇၸႂ်ႈသိုၵ်း လူဝ်ႇလႆႈတႄႉလႄႈ ပဵၼ်သိုၵ်းမူတ်းဢႃႈ။ ၵွပ်ႈဝႃႈ ၵိၼ်ၶဝ်ႈသိုၵ်းမူတ်းၼေႃႈ၊ ပဵၼ်သိုၵ်းမူတ်းမူတ်းဢႃႈ လူဝ်ႇလႆႈတႄႉလႄႈၼႃႇ။ ၼၼ်ႉ လူဝ်ႇပွင်ႇၸႂ်ဝႆႉ လူဝ်ႇႁူႉၸၵ်း သိုၵ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ယိပ်းၵွင်ႈၼႆလႄႈ ၵႂႃႇတိုၵ်းၼၼ်ႉဢၼ်လဵဝ်။ ယူႇလွႆတႆးလႅင်း ဢၼ်မီးလုၵ်ႈပၼ်ၼမ်ၼမ်ၵေႃႈ မၼ်းပဵၼ်ပေႃႈတိုၵ်းဢႃႈၼႃႇ ႁၵ်ႉၸိူဝ်ႉၶိူဝ်းၼႃႇ ႁႃႉ။ မီးလုၵ်ႈပၼ်ၼမ်ၼမ်ဢႃႈ ၵေႃႈဝႃႈ ၶဝ်ပဵၼ်ထုၵ်ႇၵၼ်ယူႇလူး ၵူဝ်ႁဝ်းဢမ်ႇလဵင်ႉလႆႈၼႆ ၵေႃႈဢမ်ႇၸႂ်ႈလူးၼႃႇ။ ႁႃႉ ၸွင်ႇၸႂ်ႈ ၸွင်ႇၸႂ်ႈ မႄႈယိင်းၶဝ် ၸွင်ႇႁပ်ႉဢဝ်ၼႃႇ။ ၼၼ်ႉၵေႃႈ ၶဝ်ႈပႃးတိုၵ်းဢႃႈ ဝႃႈ ၼၼ်ႉၵေႃႈ ပဵၼ်သိုၵ်းဢႃႈ ႁႂ်ႈၶဝ်ႈပႃးတိုၵ်းဢႃႈ။ ၵၢၼ်ယဵမ်ႇငႄႈ ၵၢၼ်သူၼ်းတုမ် ၼိူဝ်လွႆတႆးလႅင်းႁဝ်းၼႆႉ ၵၢၼ်ယဵမ်ႇငႄႈ ၵၢၼ်သူၼ်းတုမ်ၵေႃႈ လူဝ်ႇလႆႈႁူႉ လူဝ်ႇလႆႈႁူႉ ၸိူင်ႉႁိုဝ်လႃႇ လႆႈပေႃးပိူၼ်ႈမႃးလႄႇ မႃးလဝ်ႈ မႃးတူၺ်း မႃးပဵၼ်ဝႃႈပဵၼ်ပွႆးမႃးၼႆႉ ႁဝ်းလူဝ်ႇမေႃလၢတ်ႈၼႄဝႃႈ ပၵ်းပိူင်ႁဝ်းမီးသင် ႁဝ်းလူဝ်ႇမေႃသူၼ်းတုမ် ႁႂ်ႈပိူၼ်ႈပေႃးၸူမ်းပေႃးသိူဝ်းဝႃႈ ၵၢၼ်သူၼ်းတုမ်ၼၼ်ႉၼႆႉ မၼ်းလုၵ်ႉတီႈလႂ် ထီႉၼိုင်ႈၼႆႉ မၼ်းလုၵ်ႉတီႈတၢင်းႁူႉ။ ႁဝ်းဢမ်ႇမီးတၢင်းႁူႉသင် ႁဝ်းတေသူၼ်းတုမ်ပိူၼ်ႈ ဢမ်ႇၸၢင်ႈသူၼ်းတုမ်ဢႃႈ ပေႃးဢမ်ႇမီးတၢင်းႁူႉဢႃႈ။ သွင်မႃး လူဝ်ႇဢႃႈ လူဝ်ႇမေႃလၢတ်ႈဢႃႈ မေႃလၢတ်ႈမေႃၸႃ ပေႃးဢမ်ႇမီးတၢင်းႁူႉ တေလၢတ်ႈသင်ဢႃႈ မၼ်းဢမ်ႇၸၢင်ႈလၢတ်ႈသင်ဢႃႈ တႃႇလိူဝ်မႆႈတူၺ်းပိူၼ်ႈၵေႃႈလႃႈ။ သမ်ႉလူဝ်ႇမီးယဵမ်ႇငႄႈဢႃႈ ပိူၼ်ႈၶဝ်ႈမႃး လဵင်ႉဢၼ်ၼမ်ႉၵတ်း လဵင်ႉဢၼ်ၼမ်ႉမႆႈ ၼႂ်းႁိူၼ်းႁဝ်း မီးလိူမ်ႈလႆႈ တူၺ်းၵၼ်လႄႈၵေႃႈ ႁၢင်ႈလီ ၼၼ်ႉပဵၼ်ၵၢၼ်သူၼ်းတုမ်တင်းမူတ်း။ ၵွပ်ႈၼၼ်ၼၼ်ႉလႄႈ ၼင်ႇႁိုဝ်တေမီးတၢင်းႁူႉၼၼ်ႉ ၵူၼ်းဝၢၼ်ႈ ယႃႇပေယူႇမဝ်မၢင် တေၼႆႉၵႂႃႇတၢင်းၼႃႈ ႁႂ်ႈဢုပ်ႉပိူင်ႇပၢင်သဝ်း လူဝ်ႇလႆႈႁွင်ႉ ဢူပ်းလူမ်းတႃႇသေႇ လူဝ်ႇလႆႈၸႅတ်ႈတႃႇသေႇ။ မွၵ်ႈၶၼ်ၼႆႉၵေႃႈ ႁဝ်းဢုပ်ႉပိူင်ႇၽွင်းငမ်းလႆႈမႃးၼႆ ႁဝ်းတေဢုပ်ႉပိူင်ႇၽွင်းငမ်းၼႂ်းမိူင်းတင်းမိူင်းမိူင်းၼႆႉ မၼ်းတေႁိုဝ်လႆႈလႃႇ။ ၵၢၼ်ဢုပ်ႉပိူင်ႇႁဝ်းၼႃႇ ႁဝ်းလူဝ်ႇလႆႈလႃႇ တီႈမၼ်းၸႂ်ႈလူး။ ဢၼ်ၼၼ်ႉ ပိူၼ်ႈဝႃႈ ၵူၼ်းလႃႇႁၢႆႉယဝ်ႉ ၵူၼ်းလႃႇ ႁႃႉ ၼႃႇဝႃႈ လွင်ႈယုမ်ႇယမ်ၼၼ်ႉ မၼ်းမႃးလူၺ်ႈသၢမ်မဵဝ်း ႁႃႉ ၵၢၼ်ယုမ်ႇယမ်ၼႆႉ မႃးလူၺ်ႈသၢမ်မဵဝ်း။ ထီႉၼိုင်ႈၼႆႉ မႃးလူၺ်ႈႁၵ်ႉ။ ပေႃးႁၵ်ႉၼႆ မၼ်းလၢတ်ႈသင်ၵေႃႈ ယုမ်ႇမူတ်းဢႃႈ။ ၼေႃႈ ၸႃႉ တူဝ်ဝႃႈ ၸွင်ႇႁၵ်ႉၽၢၼ်ၼႃႇ။ ႁၵ်ႉၼႆႉ ယွမ်းတၢႆတၢင်တႅၼ်းၵၼ်လႆႈ။ ၵၢၼ်ႁၵ်ႉၵၼ်ဝႃႈၼႆႉ ႁၵ်ႉၶူဝ်းၶွင်ဝႃႈ ႁၵ်ႉၸူႉဝႃႈ ႁၵ်ႉမေးဝႃႈ ႁၵ်ႉဢူၺ်းၵေႃႉဝႃႈ ႁၵ်ႉပေႃႈမႄႈဝႃႈ ႁၵ်ႉသြႃႇဝႃႈ ႁၵ်ႉပေႃႈဢူၺ်း ဢၼ်မႃးၸိူဝ်းၼႆႉ မၼ်းမႃးပဵၼ်ၸၼ်ႉပဵၼ်ၸၼ်ႉ။ ၵၢၼ်ႁၵ်ႉၼႆႉ တၢႆတႅၼ်းၵၼ်လႆႈ။ ပုၼ်ႈတႃႇႁၵ်ႉၼၼ်ႉၼႃႇ မၼ်းလုၵ်ႉၵႃႈလႂ်မႃးၵၼ်ၼႆ မၼ်းလုၵ်ႉတီႈႁဵတ်းႁႂ်ႈ ငႃႈၵႃႈဢၢႆ ၶႅၼ်းပုင်ၽြႃးသွင် ၵႃႈသီႇ ပုင်လီၸဝ်ႈမႆႈ တႆးၸဝ်ႈၽူႈၵႃႈတိုၼ်းၼိုင်ႈ ပႃႈၸဝ်ႈၽူႈ မီးသုမ်းသႂ်ထႅင်ႈ ငၢႆႈဝႃႈ ၼႃႈၽႄႈလႃႈ ၶျီႇသေႃးရႃႇ မီးထၢင်ႇငၢႆႈ မႃးၸူးဢၢႆႈ ဢၢႆႈၼွင်ႉ မႄႈယၢင်ႇၸေႇ ယေႃးၵႃႈၼင်ႇၽႄႈငၢႆႈ ၵိုတ်းယိၼ်းယူႇ မႃးရဝ်ႈပုင်ႇၼိုင်ႈသျိင်ႇၵႃႇ မႃးသႂ်ႇလူး ၵႂၢင်ႈလႅင်း လမ်းၽႄႈရႃႇ မႄႈလီၶႃႈ ၽႄႈလီသျႃး သုင်ၽြႃးၶႃႈ ၸေႇရမၢၼ်ႇ မႃးသႂ်ႇယေႃး မႃးရီႇ သျိင်ႇရၢၼ်းလႄႈ မုင်ႈသေႃးပရၢၼ်ႇ မီးဢႃႇ သလုမ်ႇၸႄႈ မီးၵဝ်တွၼ်းတႃႇသႂ်ႇသိၼ် ၼႃႈၶၼ်ဢေႇ။ ၶႅၼ်းပုင်ႇၽြႃးသွင် ၵႃႈသီႇ ပုင်ႇလီၸဝ်ႈဢၢႆႈ တႆးၸဝ်ႈၽူႈၵႃႈပဵၼ်လုၵ်ႈ ပႃႈၸဝ်ႈၽူႈ မီးသုမ်းသႂ်ထႅင်ႈ ငၢႆႈဝႃႈ ၼႃႈၽႄႈလႃႈ ၶျီႇသေႃးရႃႇ မီးထၢင်ႇငၢႆႈ မႃးၸူးဢၢႆႈ ဢၢႆႈၼွင်ႉ မႄႈယၢင်ႇၸေႇ ယေႃးၵႃႈၼင်ႇၽႄႈငၢႆႈ ၵိုတ်းယိၼ်းယူႇ မႃးရဝ်ႈပုင်ႇၼိုင်ႈသျိင်ႇၵႃႇ မႃးသႂ်ႇလူး ၵႂၢင်ႈလႅင်း လမ်းၽႄႈရႃႇ မႄႈလီၶႃႈ ၽႄႈလီသျႃး သုင်ၽြႃးၶႃႈ တေရပ်ႉမႃး မႃးသႂ်ႇယေႃး မႃးရီႇ သျိင်ႇရၢၼ်းလႄႈ မုင်ႈသေႃးပရၢၼ်ႇ မီးဢႃႇ သလုမ်ႇၸႄႈ မီးၵဝ်တွၼ်းတႃႇသႂ်ႇသိၼ် ၼႃႈၶၼ်ဢေႇ။ မႄႈႁၵ်ႉၶွင်ၵွႆ ၸႂ်လီၸႂ်မျၢတ်ႈ ၵေႃႈၵႂၢမ်းၸိူဝ်းၼႆႉ ဢဝ်လိုၼ်းပႅတ်ႈဝႆႉ တွၵ်ႇလႂ်ၽဵင်ႇလႂ်ၵၼ်မူတ်းယဝ်ႉ။ ဢမ်ႇၶဝ်ႈၸႂ်ၵၼ် ဢမ်ႇၶႂ်ႈၸႂ်ၵၼ်ယဝ်ႉ ယွၼ်းႁႂ်ႈၶုၵ်းၶူၼ်ႉ ၶိုၼ်းဝူၼ်ႉတေႃႇ ပၢင်ပွႆးလွတ်ႇ ပၢင်ၽိူဝ်ႇ ဢဝ်ၼိူဝ်ႉလိူတ်ႈတႆးမိူင်း မိူင်းတႆးယမ်လိူတ်ႈ လီငႅဝ်လီၽၢၼ် ဝၢၼ်ႈႁၢမ်းမိူင်းႁၢမ်း ပဵၼ်ၽၢမ်းလႅၼ်ၵဝ်ႇ ဢဝ်ႁဝ်းၼင်ႇၵၼ်ၶႃႈတိုၵ်းၵၼ် ၼင်ႇၵၢင်ၸႂ်ပဵၼ်ယႃႈ ပၼ်ပဵၼ်ၶဝ်လွၵ်းၶဝ် လီၵွင်ႉတူၺ်းၶိုၼ်း ၶိုၼ်းဝၼ်းၵွၼ်ႇ လီၶိုၼ်းယွၼ်ႇယၢၼ် ႁႃတၢင်းႁူမ်ႈၽွင်ႈၼၼ်ႉ ႁႂ်ႈမီးဢဵၼ်ႁႅင်းမၼ်ႈ ၶိုၼ်းတဵမ်ၸမ်ၵူၼ်းၼမ် ႁၵ်ႉငၢမ်းတၵ်းယၢၵ်ႈ တွႆႇၵၼ်ႁၢပ်ႇၸမ်မဝ် ႁဝ်းၼမ်ႁဝ်းတၵ်းမီး တေလူပ်ႉၸွႆႈၵၼ်တူၵ်း တေတူၵ်းၸွႆႈၵၼ်ႁွမ် မႆႉလူၼ်ႉလဵဝ် ဢမ်ႇပဵၼ်လူင်လဵဝ် ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈ ဝၢၼ်ႈႁႂ်ႈၵမ်ႉဝၢၼ်ႈ မိူင်းႁႂ်ႈၵမ်ႉမိူင်းႁဝ်း။ ၵဵမ်းၵမ်ၵူၼ်းၼၼ်ႉ ႁတ်းၼမ်တၵ်းယၢပ်ႇ ၸွႆႈၵၼ်ႁၵ်ႉၵၼ်မဝ် ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ယဵၼ်ပႃးၵၼ်ဢုၼ်ႇ ၼမ်ပႃးၵၼ် ၶဝ်ပဵၼ်ၸႂ်လဵဝ်ၽွမ်ႉၵၼ် ပီႈႁူႉၼိုင်ႈၼွင်ႉႁူႉသွင် ပီႈႁူႉသွင်ၼွင်ႉႁူႉၼိုင်ႈ ၵဵင်ႇၶိုၼ်ႈႁူမ်ႈတၵ်းလီ ၵွပ်ႈပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းတၵ်းလီ တေလူမ်ႉၸွႆႈၵၼ် တူၵ်း တေတူၵ်းၸွႆႈၵၼ်ႁွပ်ႇ မႆႉတူၼ်ႈလဵဝ် ဢမ်ႇပဵၼ်လူင်လဵဝ် ၵူၼ်းႁိူၼ်းလဵဝ် ဢမ်ႇပဵၼ်ဝၢၼ်ႈ ဝၢၼ်ႈႁႂ်ႈၵမ်ႉဝၢၼ်ႈ မိူင်းႁႂ်ႈၵမ်ႉမိူင်းႁဝ်း။ လုၵ်ႈၼႂ်းမိူဝ်းၼႃႈ ႁႂ်ႈလွတ်ႈၸၢတ်ႈၶႃႈ ႁႂ်ႈၵူၼ်းမိူင်းႁဝ်း လႆႈၵတ်းယဵၼ်ၶဝ် မီးတၢင်းႁၢင်ႈႁၢင်ႈတၢင်းပူၵ်းပွင် ယႃႇပၼ်ႁႂ်ႈပဵၼ်ၵႄႇ တဝ်ႈယုင်ႈပဵၼ်သိုၵ်းၵၢၼ် ဢဝ်ၼိူဝ်ႉလိူတ်ႈၸၢဝ်းၶိူဝ်း တူၵ်းလိၼ်လႆႈ ပၢင်ပႆႇဝၢႆး လၢႆသိပ်းလၢႆသၢဝ်းပီ ပီၽွင်းၵၼ်မႄးၵႄႇ။ ပုၼ်ႈၼိုင်ႈပုၼ်ႈပၢၵ်ႇတီႈမိူင်း ၵွပ်ႈပိူဝ်ႈထိူင်းထိုင် ၵွပ်ႈဢၢင်ႈမိူင်းၵမ်ႇပႃႇၼမ်ႇ လွၵ်းလၢႆးၼႆႉလႄႈ လဵၼ်ႈဢဵၼ်ဢၢၼ်ႇ ပႄႉၽူႈၶဵၼ်သုမ်းမၼ်းမႃးၼိုင်ႈပၢၼ် ၺၢၼ်ႇသူင်ႇၺၢၼ်ႇသိူင်ႇၶိူဝ်းႁူတ်း လၢႆးႁၢႆႉလိုမ်းယၢႆးယၵ်ႉဝႅၼ်ၽႃႇ။ ၽၢင်ယၢင်ႈၶိုၼ်ႈၶိုၼ်ႈၸဵပ်းမိူင်း ၵွပ်ႈပိူဝ်ႈၾႆးၽိူင်းလဵပ်ႈလႆႈၼွင်ဢိူင်ႇလႆႈ မၼ်းပႄႉမႃးၵေႃႈလီ မၼ်းသုမ်းမႃးၵေႃႈလီ ပေႃးၼပ်ႉတူၺ်းၽွၼ်းလီ တမ်ႇမူဝ်ႇၶရေႇသီႇ ႁၢင်ႈၼူၵ်ႉယုင်း ၼႆဝႃႈမူၼ်ႈမၼ်းၸႂ်ၼမ် ၸွၵ်းၽတ်းၽတ်းလူး ပိုၼ်းႁဝ်းမီးယူႇ ၸွၵ်းၽတ်းၽတ်းလူး ၸွၵ်းပူၼ်ႉၶၢမ်ႈၵဵဝ်ႇလႄႈ ၼူၵ်ႉယုင်းၵူဝ်သိူဝ် ႁွင်ႉသေႃႇတူဝ်ထိူၼ်ႇ ၵိၼ်ၵၼ်လႄႈ မၼ်းၵႃႈၼႄဢိူဝ်ႈ။ လႅပ်ႈလဵၼ်ႈလႅပ်ႈလဵၼ်ႈ ပၼ်ႇပဵၼ်ဝိူင်း လႅၼ်ႈၶိုၼ်ႈမိူင်းၼိုင်ႈ လေႃႇၶိုၼ်ႈထႅင်ႈမိူင်းၼိုင်ႈ ၸွၵ်းသၢႆႉလဵဝ်ႉၸွၵ်းၶႂႃ လွၵ်းလၢႆးမၼ်းၽၢင်တႃ ဢၢမ်းတႄႉဢၢမ်းလဵၼ်ႈသေ တမ်ႇမူဝ်ႇၶရေႇသီႇ ႁၢင်ႈၼူၵ်ႉယုင်း ၼႆငၢႆႈပုင်ႇယုၵ်ႉယၵ်ႉလူင်ဢိူဝ်ႈ။ ၸွၵ်းၽတ်းၽတ်းလူး ပိုၼ်းႁဝ်းမီးယူႇ ၸွၵ်း သေ ဒီမူဝ်ႇၶရေႇသီႇႁၢင်ႈၼူၵ်ႉယုင်း ၼႆႉငၢႆႈၽူႈယုမ်ႇယၢပ်ႇလူင်ဢိူၺ်း။ ယုၵ်ႉၵွၼ်ႇ တမ်းဝၢင်းပိုင်ႈဢိင်ၵွၼ်ႇ တင်းသဵင်ႈ ႁႃလဵင်ႉတူဝ်ၸႂ်ႁၵ်ႉဢွၼ်ႇယဝ်ႉ ၸႂ်ဢွၼ်ႇၵဝ်ႇၶႂ်ႈတုင်းၸႂ်ၵူၼ်းယွၼ်းဢေႃႈ လွတ်ႈလႆႈလွင်ႈတၢင်းတုၵ်ႉၶယၢပ်ႇၸႂ် ၼႃႈလဵၵ်ႉၼႃႈယိပ်းၵွၵ်းသေၼင်ႈၸွမ်းတၢင်းၼႂ်း တူဝ်ၸႂ်ဢွၼ်ႇမႂ်ႇၵေႃႈဢမ်ႇသိူဝ်းယဝ်ႉ ၵွပ်ႈသင်လႄႈမႂ်းသမ်ႉႁဵတ်းၼႆ ၵၢၼ်လူင်ၼမ်မီးပုၼ်ႈတႃႇမႂ်း ဢၼ်ၼၼ်ႉၵေႃႈ တၢင်းႁဝ်းပႆ မႂ်းယၢင်ႈၸွမ်းလႄႈ ၽႂ်ၽႂ်ၵေႃႈတေဢၢၼ်းဢၢႆၶိုဝ်းၵူၼ်းယွၼ်းဢေႃႈ လွင်ႈလႆႈၸွႆႈၶတ်းႁႅင်းပုၼ်ႈတႃႇမိူင်းတႆး ပႅတ်ႈၵွၵ်းဢွၼ်ႇၶိူဝ်းမႂ်းယၢင်ႈတိၼ်ၸွမ်းႁဝ်းလႃႈ တူဝ်ၸႂ်ဢွၼ်ႇမႂ်းၵေႃႈတေသိူဝ်းယဝ်ႉ။ ၵွပ်ႈသင်လႄႈမႂ်းသမ်ႉႁဵတ်းၼႆ ၵၢၼ်လိူင်ႈၼမ်မီးပုၼ်ႈတႃႇမႂ်း ဢမ်ႇၼၼ်ၵေႃႈ တၢင်းႁဝ်းပႆ မႂ်းယၢင်ႈၸွမ်းလႄႈ ၽႂ်ၽႂ်ၵေႃႈတေဢၢၼ်းဢၢႆၶိုဝ်းၵူၼ်းယွၼ်းဢေႃႈ လွင်ႈလႆႈၸွႆႈၶတ်းႁႅင်းပုၼ်ႈတႃႇမိူင်းတႆး ပႅတ်ႈၵွၵ်းဢွၼ်ႇၶိူဝ်းမႂ်းယၢင်ႈတိၼ်ၸွမ်းႁဝ်းလႃႈ တူဝ်ၸႂ်ဢွၼ်ႇမႂ်းၵေႃႈတေသိူဝ်းယဝ်ႉ။ ဢမ်ႇထၢင်ႇတေၽႅဝ်မိူင်းဢၼ်လႄႈႁိုဝ် မၢင်ၵေႃႉပေႃးသုတ်းၼွၼ်းဝႆႉယဝ်ႉ လႅတ်ႇဢွၵ်ႇလႄႈပေႃးတေသိုပ်ႇၶၢမ်ႈတၢင်းမိူဝ်းၼႃႈ ယႃႇပေလိုမ်းပူၵ်းၸိူဝ်းၶဝ်ၵႂႃႇ။ ဢမ်ႇႁွၼ်ယၢမ်းလႆႈတူၵ်းၵိၼ်းမႃးလႄႈႁိုဝ် မၢင်ၵေႃႉပေႃးၶၢင်းယၢၵ်ႈၶၢင်းၽၢၼ် ၵွႆယူႇလိုဝ်ႈႁိူဝ်ႈယဝ်ႉတႃႇၶၢင်းတၢင်းမိူဝ်းၼႃႈ ယႃႇပေလိုမ်းႁွင်ႉၸိူဝ်းၶဝ်ၵႂႃႇ။ မၢဝ်မၢဝ်သၢဝ်သၢဝ် လဵၵ်ႉလဵၵ်ႉထဝ်ႈထဝ်ႈ ၵႂႃႇယူႇထႃႈၽူႈႁတ်းထူဝ်း ၼူၵ်ႉၼူၵ်ႉတိုဝ်ႉတိုဝ်ႉ လၢၵ်ႇလၢၵ်ႇ ၶၢဝ်းတၢင်းၼႂ်းလပ်းသိင်ႇ ဝၢႆးၽၢႆႇလင်ၵမ်းၼိုင်ႈ ၸင်ႇတႅပ်းတတ်းၶိုၼ်းလႄႈ ယႃႇပေလိုမ်းတူၺ်းၸိူဝ်းၶဝ်ၵႂႃႇ။ မၢဝ်ႇမၢဝ်ႇသၢဝ်းသၢဝ်း လဵၵ်ႉလဵၵ်ႉထဝ်ႈထဝ်ႈ ပႂ်ႉယူႇထႃႈၽူႈႁတ်းထူဝ်း ၼူၵ်ႉၼူၵ်ႉတိုဝ်းတိုဝ်း လၢၵ်ႇလၢၵ်ႇၼိူဝ်ႉၼိူဝ်ႉ ပႂ်ႉယူႇထႃႈၽူႈၼႄတၢင်းၶဝ်ႈ ဢမ်ႇသၢင်ႈထုၵ်ႇၸႂ် တေတူၵ်းဝူၼ်ႉၽိတ်းဝူၼ်ႉၵႂၢင်ႈ မိူဝ်ႈယၢမ်းၶၢဝ်းတၢင်းၼႂ်းလပ်းသိင်ႇ ဝၢႆးၽၢႆႇလင်ၵမ်းၼိုင်ႈ ၸင်ႇတႅပ်းတတ်းၶိုၼ်းလႄႈ ယႃႇပေလိုမ်းတူၺ်းၸိူဝ်းၶဝ်ၵႂႃႇ။ ၶဝ်မီးဝႃႈၸိူင်ႉၼႆ တေႃႇပိုၼ်းတႆးတၢင်းပႆႇလႆႈလၢတ်ႈ ၶႃႈၶႂ်ႈလၢတ်ႈပႃးပိုၼ်းၼႃႇ ၼေႃႈ။ ပေႃးလၢတ်ႈပႃးပိုၼ်းၼၼ်ႉၵေႃႈ ႁဝ်းၶႃႈတေႁူႉလွင်ႈဝႃႈ ဢေႃႈ မိူဝ်ႈၼၼ်ႉဢမ်ႇငိူဝ်ႈမႃးလူး၊ မိူဝ်ႈလဵဝ်ၶဝ်ပၼ်ႁဝ်းမႃးၵေႃႈငိူဝ်ႈ၊ ပၼ်ၸဝ်ႈၾႃႉၶဝ်ဢွၼ်ႁဝ်းငိူဝ်ႈၼႆ မၢင်ၸိူဝ်းတေထၢင်ႇၸိူင်ႉၼႆ။ ယႃႇပေဝႃႈၸိူင်ႉၼႆ။ မိူဝ်ႈလဵဝ် မၢၵ်ႇၵဵင်သၢင်းၽေႃး မၢၵ်ႇၵဵင်ယႂ်ႇၼႆႉ ၸဝ်ႈၾႃႉမိူင်းယႂ်ႇၼႆႉ ၵႂႃႇဢဝ်တၢင်ႇဝၢၼ်ႈမိူင်းမႃး တေႃႇတီႈမိူင်းသိင်ႇၵပူဝ်ႇမႃး၊ မၢင်ၸိူဝ်းၸင်ႇဝႃႈ မၢၵ်ႇၵဵင်သိင်ႇၵပူဝ်ႇ။ ပေႃးမႃးၽႃႇ မိူဝ်ႈၼၼ်ႉ မၢၵ်ႇၵဵင်မိူင်းတႆးႁဝ်းၼႆႉ မီးတႃမေႃမၢတ်ႇသူဝ်း၊ မၢၵ်ႇၵဵင်ၼႆႉ လုၵ်ႈယႂ်ႇ ၼမ်ႉမၼ်းဢိူဝ်ႈ ၵိၼ်ဝၢၼ်သဵင်ႈဢႃႈ၊ မၼ်းတႃမၼ်းဢမ်ႇမၢတ်ႇလႄႈ မၢၵ်ႇၵဵင်ၼႆႉ တေႃႇထိုင်မိူဝ်ႈလဵဝ်ၼႆႉ ဢၼ်ၵူၼ်းမိူင်းႁဝ်း တႄႇဢဝ်သွင်ၵႄးၶဝ် ၼမ်ႉပႅၼ်ႈၶဝ် လႆႈၽုၵ်ႇၵႂႃႇၶၢႆတေႃႇမိူင်းၶႄႇၸိူဝ်းၼႆႉ တင်းမူတ်းၼႆႉ မၢၵ်ႇၵဵင်ဢၼ်ၵိၼ်လီၼႆႉ ယွၼ်ႉၵွပ်ႈပိူဝ်ႈၸဝ်ႈၾႃႉၶဝ်ၵႂႃႇဢဝ်မႃး။ ဢႃႇလူးလုၵ်ႈယႂ်ႇ မိူဝ်ႈၼၼ်ႉ ဢႃႇလူးၽုၵ်ႇမိူင်းတႆးၼႆႉ ႁူဝ်ယၢင်ႉၼႆႉ ၽုၵ်ႇမိူင်းတႆးၼႆႉ လႆႈတၢင်ႇႁိူဝ်းသၢင်းၽေႃးႁေ ၶူပ်ႇပီၶူပ်ႇပီၼႆႉ တၢၼ်ႇမၼ်းဢၢၼ်ႇႁဵင် သူင်ႇၽႅဝ်မိူင်းဢိၼ်ႇတူဝ်ႇၼီးသျႃး တင်းမိူင်းဢိၼ်ႇတိယႃႇ ဢႃႇလူးၼႆႉ တႆးႁဝ်းလႆႈၶၢႆၵိၼ်တေႃႇၼွၵ်ႈမိူင်း ယွၼ်ႉၸဝ်ႈၾႃႉၶဝ်ၵႂႃႇဢဝ်သိူဝ်းမၼ်းမႃး။ ယႃႈလႅၼ်လုတ်ႇ ယႃႈၶၼ်းဝၢၼ် မႃးၽုၵ်ႇတီႈလၢင်းၶိူဝ်းၼၼ်ႉၵေႃႈ ၸဵမ်မိူဝ်ႈပၢၼ်ၸဝ်ႈၾႃႉၶဝ်ၵႂႃႇဢဝ်မႃး။ မိူဝ်ႈလဵဝ်ႁဝ်းၶႃႈဢွၵ်ႇ မၢၵ်ႇၶဝ်ႈတဝ်ႈၼမ်ႉတီႈ ထိူၼ်ႇႁႆႈလွၵ်းၼႃးမိူင်းႁဝ်းၼႆႉ ပေႃးဝႃႈမိူၼ်ၸိူင်ႉမၢၵ်ႇမူင်ႈႁိုဝ် မၢၵ်ႇလၢင်းႁိုဝ်ၼေႃႈ ပေႃးမၼ်းၼမ်ၼႆ ပေႃးမၼ်းလိူင်ၼႆ ပွႆးၸႃးၶဝ်ဢမ်ႇပၼ်ငိုၼ်းၼႆ ယုၵ်ႉပၼ်ၶၼ်မၼ်း။ ၶဝ်ႈၶႄႇၶဝ်ႈၵၢပ်ႇၼႆႉၵေႃႈၸိူင်ႉၼႆ။ မိူဝ်ႈၼၼ်ႉၼႆႉ ၸဝ်ႈၾႃႉၶဝ်ဝူၼ်ႉႁၼ်ၽၼ်ႁၼ်ႁိုဝ်လႃႇၼႆ ၶဝ်ႁၼ်ထိုင်ၼႆလႄႈ ဢေႃႈ မၢၵ်ႇၵေႃႈဢၼ်ဢွၵ်ႇမိူင်းႁဝ်း မၢၵ်ႇၵဵင်ဢၼ်ဢွၵ်ႇမိူင်းႁဝ်းၼႆႉ ပေႃးၶၢဝ်းမၼ်းလိူင်ႇ ၶၢဝ်းၼႂ်းဝႃႇၼႆႉ ယႃႇပေႁႂ်ႈမၼ်းၼႆႉ လဝ်ႈပူၼ်ႉၵႂႃႇၼႆ ၸင်ႇမေႃမႃးႁဵတ်းၵွၵ်းသေၶၢႆဢႃႈ။ ၼႂ်းမိူင်းမၢၼ်ႈ ၽွမ်ႉႁူမ်ႈပတ်းပိုၼ်ႉၼႆႉ ပႆႇမီးၵွၵ်းသႂ်ႇမၢၵ်ႇၼၼ်ႉ ၸဝ်ႈၾႃႉၶဝ်ဢွၼ်ႁဵတ်း ၵွၵ်းမၢၵ်ႇၼႆႉ ႁဵတ်းဢွၼ်တၢင်း။ လႅၼ်းယႃႈ ဢၼ်သူင်ႇလႆႈၼွၵ်ႈမိူင်း ပေႃးသုတ်ႇမႃး ဢၢႆၵေႃႈႁိုၼ်းႁွမ်လူင်ဝႆႉၵေႃႈ မိူင်းႁဝ်းဢေႃႈ။ ဢႃႇလူး လႆႈၶၢႆတေႃႇၼွၵ်ႈမိူင်း၊ မၢၵ်ႇၵဵင် ဢၼ်ႁဵတ်းၸိူဝ်းၼႆႉ ပဵၼ်ပၢၼ်ၸဝ်ႈၾႃႉၶဝ်ႁဵတ်းမႃး။ မၼ်းႁၢႆၵႂႃႇလႂ်လႃႇ ယုင်ႈၸၢၵ်ႈၸိူဝ်းၼႆႉ။ တႄႇဢဝ် 1964 ဢူးၼေႇဝိၼ်းၼႆႉ ၸင်ႇဝႃႈ ယုင်ႈၸၢၵ်ႈၼႆႉ မၼ်းၵိုင်ႇတၢၼ်ႇမိူင်းတႆးသူၼႆႉ ထဵဝ်ႈဢဝ်ယုင်ႈၸၢၵ်ႈမၼ်း တေႃႇမၼ်းၼၼ်ႉဝႆႉၼႃႇ၊ ဢဝ်ၵႂႃႇဝႆႉတီႈလႅင်းတႅတ်ႉတႃႇသီႇဢိူဝ်ႈ။ ယုင်ႈၸၢၵ်ႈဢၼ်ႁဵတ်းလႅၼ်းယႃႈၼၼ်ႉ ထဵဝ်ႈဢဝ်တီႈလၢင်းၶိူဝ်း ၵႂႃႇဝႆႉပႅတ်ႈမိူင်းယၢၼ်ႇၵုင်ႇဢိူဝ်ႈ။ မိူင်းတႆးၼႆႉ ဢမ်ႇၸႂ်ႈတီႈဢၼ်တေလႆႈမီးယုင်ႈၸၢၵ်ႈ။ ၶေႃႈၵႂၢမ်းၼႆႉၵေႃႈ လူလၢႆမိူင်းႁဝ်းၵႃႈႁိုဝ် ပေႃးမႃးဝူၼ်ႉ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈလူဝ်ႇလႆႈႁၼ်ဢၼ်လီဢၼ်ၸႃႉ ပိုၼ်းဝၼ်းလင်ၼၼ်ႉသေမႃး။ သင်ပေႃးၸိူင်ႉၼႆ ႁဝ်းဢုပ်ႇၵူၺ်းၶိုၼ်း တႃႇဢဝ်လွင်ႈလိၵ်ႈလၢႆးတႆးႁဝ်း ႁႂ်ႈသွၼ်ၼႂ်းႁူင်းႁဵၼ်း၊ လိၵ်ႈလၢႆးႁဝ်း ႁႂ်ႈသွၼ်ၼႂ်းမိူင်းႁဝ်း။ ဢၼ်ၶႃႈဝႃႈယူႇ ႁူင်းႁဵၼ်းၼႆႉ ဢမ်ႇၸႂ်ႈဝႃႈ ႁူင်းႁဵၼ်းလူင်ပွင်ၸိုင်ႈမဵဝ်းလဵဝ်ၼႃႇ။ ထိုင်ဝႃႈ ၵျွင်းဢူၵ်းၼၼ်ႉ ၸႂ်လီလႄႈ ႁႂ်ႈသွၼ်ပႃးၼႆ မိူဝ်ႈလဵဝ် ၶဝ်ၵေႃႈပေႃႉလိၵ်ႈဢႃႈ၊ ႁဝ်းၶႃႈၵေႃႈပေႃႉဝႆႉ 50,000 ပပ်ႉ၊ ပေႃးပၢတ်ႇတေမႃး ၼႂ်း 4-5 ဝၼ်းၼႆႉ တေမႃး ႁဝ်းၶႃႈတေသူင်ႇမႃးမၼ်း။ ဢၼ်ၼၼ်ႉၼႆႉ တေပဵၼ်လိၵ်ႈႁူမ်ႈတူဝ် ၵႂၢမ်းႁူမ်ႈၶေႃႈ သွၼ်မိူင်းတႆးပတ်းပိုၼ်ႉ ဢၼ်ပပ်ႉလိၵ်ႈၼႆႉ။ ၵွပ်ႈပိူဝ်ႈသင်ၼႃႇ ၼႂ်းၵႄႈၼႆႉ မၼ်းသမ်ႉမီးပပ်ႉလိၵ်ႈဢၼ်ပွမ်မၼ်းၼေႃႈ၊ သမ်ႉမီးဝႃႈ ဢၼ်တေပၼ်လၢႆၼႆၵွၼ်ႇၼေႃႈ။ ၼင်ႇႁိုဝ်ႁူဝ်ၸႂ်တႆး တေႃႇသွၼ်လိၵ်ႈတႆး တင်းပဵၼ်သွင်ဢၼ်ၼႆႉ ႁဝ်းၶဝ်တေဢမ်ႇႁၼ်ထိုင် ပိူၼ်ႈသမ်ႉပေႃးၽႅၼ်ႁႂ်ႈၸတ်းဝႆႉဢႃႈ။ မၢင်ၸိူဝ်းသမ်ႉၸူမ်းသေ လႅၼ်ႈၸွမ်းလွင်ႈဢၼ်တေႁွႆးၸတ်းၼၼ်ႉ ႁႂ်ႈမၼ်းတႅၵ်ႇ တႅၵ်ႇ တႅၵ်ႇ တႅၵ်ႇၵႂႃႇ။ ဢၼ်ၼႆႉ ပေႃႈမႄႈတင်းသဵင်ႈၼႆႉ ၼွၵ်ႈသေၵၢၼ်မိူင်းၼၼ်ႉ ၵၢၼ်ၸိူဝ်ႉၶိူဝ်းဢၼ်တေႁၼ်ဝႃႈ ပေႃးလိၵ်ႈၸတ်းၵေႃႈ ၵႂၢမ်းတႆးၼႆႉတႅၵ်ႇ။ ႁဝ်းၶႃႈတေလႆႈႁၼ်ပႃးၸွမ်းၸိူင်ႉၼႆ။ တႄႉဝႃႈ ဢၼ်ၸိူဝ်းမၵ်ႉၵႆႈ ဢၼ်လွင်ႈပဵၼ်သုၼ်ႇၸိူဝ်းၼၼ်ႉ ဝႆႉသေၵွၼ်ႇၼေႃႈ။ ဢၼ်မိူဝ်ႈလဵဝ် ႁဝ်းၶႃႈလူဝ်ႇလႆႈပွင်ႇဝႃႈ လွင်ႈၵၢၼ်သွၼ်ၵၢၼ်ႁဵၼ်းၼႆႉတႄႉ ဢမ်ႇၶႂ်ႈႁႂ်ႈပေႃႈမႄႈႁဝ်းၶဝ် ဝႆႉမဝ်မႃ ဝႆႉၼၵ်းဝႆႉၼႃဢၼ်ၼိုင်ႈဢေႃႈ။ ၼႂ်းဝၢၼ်ႈၼႂ်းသူၼ်ၵူႈတီႈ တေမီးလႆႈ ႁူင်းႁဵၼ်းလူင်ပွင်ၸိုင်ႈၶဝ် ၶတ်းၸႂ်ႁဵတ်းၸွႆႈႁူင်းႁဵၼ်းတႆး။ ပေႃးဝႃႈၸိူင်ႉၼၼ် တေလႆႈမီးတၢင်းယၢပ်ႇမႃးသၢမ်မဵဝ်း။ ၽႂ်တေသွၼ်ဢဝ်လႄႈ ၽႂ်တေသွၼ်ပၼ် သမ်ႉတေသွၼ်တီႈလႂ် တေမီးမႃးသၢမ်တီႈ တၢင်းယၢပ်ႇၽိုတ်ႇမၼ်း။ သၢမ်ဢၼ်ၼႆႉ မၵ်ႉၵႆႈၶႃႈဝႃႈၼႃႇ မိူင်းဢႃႇၾရိၵ ပိူၼ်ႈၵွႆးယူႇတႂ်ႈတူၼ်ႈမႆႉၺွင်ႇမႆႉႁူင်းဢေႃႈ တင်းသွၼ်ပၼ်။ ႁဝ်းလူဝ်ႇမီးၵၢင်ၸႂ်ၶႂ်ႈႁဵတ်းတူဝ်ထူပ်း မႂ်ႇသုင်ဢၼ်ဝႃႈၼၼ်ႉ ပေႃးတင်းဢမ်ႇပႃးၵၢၼ်ယုၵ်ႉလဝ်ႈလိၵ်ႈလၢႆးတႆး ႁႂ်ႈၸႂ်ႉမႃးၼႂ်းၸူဝ်ႈပၢၼ်ႁဝ်းၵူႈဝၼ်းဝၼ်း၊ ဢမ်ႇဢဝ်လိၵ်ႈလၢႆးတႆး ၸႂ်ႉမႃးၼႂ်းၵၢၼ်သိုၵ်းၵၢၼ်မိူင်း ၶိုၼ်ႈယႂ်ႇမႂ်ႇသုင်တႃႇတႆးၼႆႉ ဢမ်ႇပဵၼ်ၼႃႇ။ ၶႃႈတေတိုၼ်းႁတ်းဝႃႈၼႆႉ ပေႃးတင်းဝႃႈဢမ်ႇပႆႇဢဝ်လိၵ်ႈလၢႆးတႆး ၸႂ်ႉတိုဝ်းမႃးလႆႈၼႂ်း ၵၢၼ်သိုၵ်းၵၢၼ်မိူင်း ၵၢၼ်ပိင်ႇၺႃႇ ၵၢၼ်တၢင်းႁူႉ ၵၢၼ်ၸူဝ်ႈပၢၼ်ႁဝ်းၵူႈဝၼ်းၵူႈဝၼ်း တႄႇဢဝ်ၵၢၼ်ၵႃႉၵၢၼ်ၶၢႆႁဝ်း ပေႃးႁဝ်းၼႆႉ ဢမ်ႇပႆႇဝႃႈ တႅမ်ႈမၢႆတင်းသဵၼ်ႈတၢင်းၽၢႆႇတႆးၼႆႉ တႆးၶိုၼ်ႈယႂ်ႇမႂ်ႇသုင်ၼႆႉ ပဵၼ်လႆႈ။ ၵွပ်ႈၼႆ မႂ်ႇသုင် မႂ်ႇသုင် ဢၼ်ဝႃႈယူႇၼႆႉ ယႃႇပေႁႂ်ႈယဝ်ႉတီႈသုတ်း တေႁႂ်ႈပဵၼ်တူဝ်ထူပ်း ၶိုၼ်ႈယႂ်ႇမႂ်ႇသုင်မႃးၼႃႇ။ ၽႂ်တေႁဵတ်းၼႆ ၸိူဝ်းသူၸိူဝ်းႁဝ်း ပေႃးပွင်ႇၸႂ် လုၵ်ႉတီႈၵၢၼ်ငၢၼ်းဢၼ်ငၢႆႈငၢႆႈ တေႁဵတ်းလႆႈၵႂႃႇၶႃႈဢေႃႈ။ ႁဵတ်းတူဝ်ထူပ်း ႁဵတ်းမိူဝ်ႈလဵဝ် ပဵၼ်မိူဝ်ႈလဵဝ်ၶႃႈဢေႃႈ။ ၵႃႈၼႆႉ ၽႂ်ၵေႃႈတေသွၼ်ပၼ်လႄႈ ၽႂ်သမ်ႉတေသွၼ်ဢဝ်။ ႁဝ်းမီးလုၵ်ႈလၢၼ်တႆးႁဝ်း ဝၢၼ်ႈၼွၵ်ႈၼႃးပၢင်ႇၶႃႈယဝ်ႉ။ ႁဝ်းဢမ်ႇမီးတၢင်းယုမ်ႇယမ်ၼိူဝ်ၼႃႈၵၢၼ်လိၵ်ႈလၢႆးတႆးႁဝ်း။ လၢတ်ႈသိုဝ်ႈသိုဝ်ႈ လုၵ်ႈသူယူႇဝၢၼ်ႈၼွၵ်ႈၼႃးပၢင်ႇ ဢွင်ႇသီႇတၢၼ်းမႃး သူတေႁဵတ်းၵၢၼ်ၶုၼ်လုမ်းဢၼ်လႂ်လႄႈ လူင်ပွင်ၸိုင်ႈၼႂ်းၵမ်ႇၽႃႇဢၼ်လႂ် တေပၼ်ၵၢၼ်ႁႂ်ႈလုၵ်ႈသူ ၸွင်ႇတေဢဝ်လိၵ်ႈမၢၼ်ႈဢၼ်မေႃၼၼ်ႉ ၸႂ်ႉၵိၼ်ၸွမ်းမၼ်းလႆႈၼႆ ဝူၼ်ႉတူၺ်းလူး ဢွင်ႇသီႇတၢၼ်း ႁူင်းႁဵၼ်းလူင်ပွင်ၸိုင်ႈၼႃႇ ဢသူဝ်းယႃႇၼႃႇ ဢွင်ႇပႅတ်ႇတၢၼ်း ၶုၼ်ၵေႃႉလႂ်တေဢဝ်လုၵ်ႈသူဝႆႉပၼ်ၵၢၼ်ၸိူင်ႉၼၼ်။ ယွၼ်ႉၵွပ်ႈဝႃႈ ပိူင်မိူင်းၸဵမ်မိူဝ်ႈ 1948 မိူဝ်ႈဢဝ်လွတ်ႈလႅဝ်းသဝ်းၶေႃၼၼ်ႉ ၶုၺ်ႈမႃး ၺၢမ်ႉမႃး လႆႈပဵၼ်မႃး ၺႃးၶုၼ်ဢမ်ႇႁူမ်ႈႁၢင်ႈဢေႇ ၶုၼ်တူၺ်းသုၼ်ႇတူဝ် ၶုၼ်ၸႂ်ၵူတ်ႉသေ တဵၵ်းတဵင်ၵူၼ်းမိူင်းမႃးဝႆႉလႄႈ ဢွင်ႈတီႈၼမ်ႉယဵၼ်ၼၼ်ႉလႄႈ ပဵၼ်သဵင်ၵွင်ႈတႅၵ်ႇမႃး လွင်ႈဢမ်ႇၽဵင်ႇပဵင်းလႆႈ မီးမႃး ပေႃႇမႃးပဵၼ်မႃး။ ၵွပ်ႈၼႆ ၸိူဝ်းၼႆႉ တေၵႃႈဝၢၼ်ႈပၢၼ်မိူင်းမၼ်းမူတ်းယဝ်ႉဢႃႈ။ ၶဝ်ၵေႃႈတေလႅၵ်ႈလၢႆႈဝႃႈ ၶုၼ်မိူင်းၼႆႉ ပိင်ႇၺႃႇၼႆႉၵေႃႈ တေလႆႈၼွၵ်ႈသေသွၼ်လိၵ်ႈမၢၼ်ႈၼႆႉ လိၵ်ႈၸိူဝ်ႉၽႂ်ၶိူဝ်းမၼ်း လိၵ်ႈပေႃႈၽႂ်မႄႈမၼ်းၵေႃႈ ႁႂ်ႈလႆႈသွၼ်ယဝ်ႉဢႃႈ။ ၼႆႉ လွတ်ႈလႅဝ်းသဝ်းၶေႃ ၸင်ႇတႄႇၼႆႉ ၵူၺ်းၼႃႇ ပေႃးသူၵဝ်ႁဝ်းႁႃး ဢမ်ႇဢဝ် ဢမ်ႇဝူၼ်ႉ ႁဝ်းဢမ်ႇၸႂ်ႉတိုဝ်း လွင်ႈသုၼ်ႇလႆႈသုၼ်ႇပဵၼ်လွတ်ႈလႅဝ်းၼႆႉၵေႃႈ ဢမ်ႇလႆႈ။ မိူၼ်ၼင်ႇၵူၼ်းႁဝ်း မိုဝ်းတင်းတိၼ်ၼႆႉ သူၸဝ်ႈပေႃးလၢတ်ႈမိုဝ်းတင်းတိၼ်ၼႆႉ ပွင်ႇၸႂ်ငၢႆႈငၢႆႈ မၼ်းၵေႃႈလၢတ်ႈတႃႁူၼႃႇ။ မိုဝ်းတင်းတိၼ်ၼႆႉ လွင်ႈၶဝ်ႈတၢင်းတိုဝ်းၶဝ် ဢမ်ႇမိူၼ်ၵၼ်ၶႃႈ။ တိၼ်ၼႆႉ ပဵၼ်တႃႇတေႃႉတူၼ်တူဝ်လူင်ႁဝ်း ၵႂႃႇၸူးတီႈႁဝ်းၶႂ်ႈၵႂႃႇၼၼ်ႉၵူၺ်း။ ၽႅဝ်ယဝ်ႉဢဝ်လႆႈၼႆ တိၼ်ၼႆႉ ဢမ်ႇၸၢင်ႈၺၢပ်ႈဢဝ်လႆႈၶႃႈဝႆႉ။ မိုဝ်းဢမ်ႇပႃးၼႆ ဢမ်ႇဢဝ်လႆႈ။ မိူဝ်ႈလဵဝ် ဢုပတေႇဝၢၼ်ႈမိူင်းႁဝ်း ဢွၼ်ၵၼ်ဢုပ်ႇယူႇဢေႃႈ။ သိုင်ႈဝႃႈ တႅမ်ႈၼိူဝ်ၸေႈသေၵူၺ်းလႄႈ ဢမ်ႇမီးႁဵတ်းၵၢၼ်တူဝ်ထူပ်းလႆႈၼႆၵေႃႈ ဢမ်ႇပွင်ႇၵၼ်။ ၸႂ်ႈမႃး ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈသမ်ႉလူဝ်ႇပွင်ႇၸႂ်ဝႃႈ ဢၼ်ၼႆႉပဵၼ်သုၼ်ႇလႆႈသုၼ်ႇပဵၼ် ဢၼ်ဝႃႈၼၼ်ႉ တႅမ်ႈဝႆႉၵေႃႈလီ ဢမ်ႇတႅမ်ႈၵေႃႈလီ ၶုၼ်မိူင်းၼၼ်ႉ မၵ်းမၼ်းၵေႃႈလီ ဢမ်ႇမၵ်းမၼ်းၵေႃႈလီ သုၼ်ႇလႆႈသုၼ်ႇပဵၼ်ၵူၼ်းဝႃႈ မိူၼ်ႁဝ်းၵိၼ်ၶဝ်ႈ ပေႃးဢမ်ႇၵိၼ်ၶဝ်ႈ ဢမ်ႇယူႇလႆႈလႄႈ ၵႃႈလႆႈၵိၼ်ၼၼ်ႉ ပေႃးၶႂ်ႈသိုပ်ႇပဵၼ်ၸိူဝ်ႉၶိူဝ်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ၵၢၼ်သွၼ်ႁဵၼ်းလိၵ်ႈလၢႆးၸိူဝ်ႉၶိူဝ်းၸဝ်ႈၵဝ်ႇ ႁႂ်ႈပဵၼ်ၸၼ်ႉလိၵ်ႈလၢႆးလႄႈပိင်ႇၺႃႇၼႆႉ ၵႃႈတေလႆႈႁဵတ်းလႆႈၼႆႉ မိူၼ်ၵိၼ်ၶဝ်ႈၼႆႉ ႁူႉတတ်းတေလႆႈႁဵတ်းလႆႈၼႆႉ ယႃႇပေမုင်ႈမွင်းၽႂ်ၸႂ်ႉသေတၢင်ႇႁဵတ်း။ ႁဝ်းၸပ်းယေႃးၵႃႇပၼ်မႃး သရႃႇမႃး တေႃႇထိုင်မိူဝ်ႈလဵဝ်ၼႆႉ ပေႃးပိူၼ်ႈၸႂ်ႉၼိုင်ႈႁိူၼ်းၼိုင်ႈၵေႃႉ ဢမ်ႇမႃးဢမ်ႇလႆႈဢိူဝ်ႈ ၼႆၸိုင် ႁဝ်းၶႂ်ႈႁဵတ်းၼႆႉ ပဵၼ်ထၢတ်ႈၸႂ်ၶီႈၶႃႈလူင်ဢမၢၼ်ႇဢၼ်ၼၼ်ႉ။ ၵွပ်ႈၼႆ လုၵ်ႉၽိုၼ်ႉဢၼ်ဝႃႈၼၼ်ႉ ယႃႇပေၵႂႃႇဝူၼ်ႉတီႈၸၼ်ႉဝၢၼ်ႈၸၼ်ႉမိူင်းလူင်ၼၼ်ႉ၊ လုၵ်ႉၽိုၼ်ႉတီႈမႃႇႁူဝ်ၸႂ်၊ လုၵ်ႉၽိုၼ်ႉတီႈတၢင်းႁူႉ၊ လုၵ်ႉၽိုၼ်ႉတီႈလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇလႄႈ ၶႂ်ႈဝႃႈၼႆၶႃႈၼႆႉ။ ၵွပ်ႈၼႆ ဢၼ်ၼႆႉ ပေႃးတူၺ်းဢၢၼ်ႇမႃး မၢင်ၸိူဝ်းပေႃးသုတ်းၼွၼ်းဢႃႈ။ ၸင်ႇဝႃႈတီႈၼႆႈၼႆႉ ပေႃးဝႃႈၼႂ်းၵမ်ႇၽႃႇၼႆႉ ပိူၼ်ႈတႅမ်ႈလွင်ႈႁူႉၼႆႉ ၶဝ်မီး HDI ၼႆႁႃႉ Human Development Index ဝႃႈ တေဢဝ်လွင်ႈငိုၼ်းၶဝ်ႈမီးၵႃႈႁိုဝ်ဝႃႈ သုတ်ႉၵူၼ်းဢၼ်ၶိုၼ်ႈလႆႈၸၼ်ႉငဝ်ႈၸၼ်ႉၵၢင်ၸၼ်ႉသုင်မီးၵႃႈႁိုဝ်ဝႃႈ သုတ်ႉၵူၼ်းမေႃလိၵ်ႈၼႃႇ ၼႂ်းၵူၼ်းပၢၼ်ၵူၼ်းထဝ်ႈ adult literacy ratio ဝႃႈ ၸူဝ်ႈသၢၵ်ႈၶၢတ်ႈၼမ်ႉဝႃႈ expectancy of life ဝႃႈ ၵူၼ်းၶဝ်ၼႆႉ ၶဝ်ယူႇလႆႈၶၢတ်ႈတၢင်းၶဝ်မီးၵႃႈႁိုဝ်ဝႃႈ ငိုၼ်းၶဝ်ႈၶဝ်မီးၵႃႈႁိုဝ်ဝႃႈ ၵူၼ်းဢသၢၵ်ႈယႂ်ႇၸိူဝ်းၼၼ်ႉ မေႃလိၵ်ႈဝႆႉၵႃႈႁိုဝ် ၵူၼ်းမိူင်းၶဝ်တင်းသဵင်ႈ လဵၵ်ႉတေႃႇယႂ်ႇၼႆႉ သမ်ႉတေဢဝ်ၸၼ်ႉငဝ်ႈၸၼ်ႉၵၢင်ၸၼ်ႉသုင်ၼၼ်ႉ သုတ်ႉဢၼ်မေႃမၼ်း ဢၶျူဝ်းမေႃလိၵ်ႈမၼ်းၼႆႉ မီးၵႃႈႁိုဝ်ၼႆ ပိူၼ်ႈႁဵတ်းဢၼ်ၼပ်ႉတႅၵ်ႈလႄႈ ပေႃးမႃးလႅပ်ႈတႄႉ တင်းမိူင်းႁဝ်းၼႆႉဝႃႈ လူင်ပွင်ၸိုင်ႈမိူင်းႁဝ်းၼႆႉဝႃႈ ဢမ်ႇပေႃးၶျွင်ႉၵဝ်ဝႃႈ တေဢဝ်တီႈ ပႃႇၵိသတၢၼ်ႇၶဝ် ဢိၼ်ႇတိယၶဝ် သီႇရိလင်ႇၵႃႇၶဝ် ပင်းၵလႃးတဵတ်ႉၶဝ် ၵႂႃႇတေႃႇထိုင် ပရူႇၼၢႆး တင်းဢေႇသျၢၼ်ႇ 10 မိူင်း မီး 16 မိူင်းၼၼ်ႉဝႃႈ ပေႃးမႃးတႅၵ်ႈၼႆ မိူင်းမၢၼ်ႈႁဝ်းၼႆႉဝႃႈ ၶၢတ်ႈလၢင်းၸူဝ်ႈဢသၢၵ်ႈၼႆႉ မီးတီႈမၢႆ 12 ဝႃႈ ၼႂ်း 16 မိူင်းၼၼ်ႉ မီးမၢႆ 12 ဝႃႈ။ ပေႃးဝႃႈႁဝ်းဢဝ်လွင်ႈၵူၼ်းၸိူဝ်းယႂ်ႇဢသၢၵ်ႈမေႃလိၵ်ႈၼၼ်ႉၼႆဝႃႈ ၶဝ်တေဢဝ်ပႃးၵျွင်းၸဝ်ႈမုၼ်ၸိူဝ်းၼႆႉတင်းမူတ်းပႃးၼေႃႈ။ ပေႃးပဵၼ်ၸဝ်ႈသြႃႇသင်ႇၶႃႇ မုၼ်ၸဝ်ႈတင်းမုၼ်ၸၢင်းၼႆႉ မေႃလိၵ်ႈၵူႈၵေႃႉၼၼ်ႉ မၢႆ မီးတီႈၸၼ်ႉမၢႆ 8 ၸၼ်ႉၶၵ်ႉၼၼ်ႉမီးပႅတ်ႇ ပွင်ႇဝႃႈၸၼ်ႉမၼ်းသုင်ဝႆႉဝႃႈ မိူင်းႁဝ်းၼႆႉ။ ၼႆႉသေမႃးလႃႈဝႃႈ သမ်ႉၶိုၼ်း ပေႃးမႃးတူၺ်းၶိုၼ်း ဢၼ်ယူႇလႆႈႁူင်းႁဵၼ်းၼႆႉ မီးၵႃႈႁိုဝ်ၼႆ သုတ်ႉမၼ်းမီးမၢႆ 9 ဢႃႈ။ ငိုၼ်းၶဝ်ႈမိူင်းမၢၼ်ႈၼႆႉ သမ်ႉမီးၵႃႈႁိုဝ် ၼႂ်း 16 မိူင်းၼႆႉ တူၵ်းမီးမၢႆ 15 သမ်ႉဝႃႈ တိုၵ်ႉၵျႃႉဝႆႉယူႇ။ ဢၼ်ၼႆႉပဵၼ်ၸွမ်းၼင်ႇၼႂ်းလိၵ်ႈၵမ်ႇၽႃႇၼႃႇ ၼႂ်းလိၵ်ႈၵမ်ႇၽႃႇ ပိုၼ်းဝႆႉ။ ၵူၺ်းၼႃႇ ဝႃႈႁိုဝ်ၵေႃႈယဝ်ႉယဝ်ႉဝႃႈ ပေႃးမႃးတႅတ်ႈတင်း ပႃႇၵိသတၢၼ်ႇၶဝ် ပင်းၵလႃးတဵတ်ႉၶဝ် ၸိူဝ်းၼႆႉလႄႈ မိူင်းႁဝ်းၼႆႉလႄႈ ၵၢၼ်မေႃလိၵ်ႈလႄႈသင်ဝႃႈ ၵၢၼ်ၸူဝ်ႈသၢၵ်ႈယိုၼ်းယၢဝ်းလႄႈသင်ၼေႃႈ လွင်ႈငိုၼ်းၶဝ်ႈလႄႈသင် ႁဝ်းၼႆႉတိုၵ်ႉၶႂ်ႈၵျႃႉလိူဝ်ပိူၼ်ႈဝႆႉယူႇဝႃႈ။ ၵူၺ်းၼႃႇ ႁဝ်းၵုမ်ႇလီႁၢၼ်ႉၸႂ်တေႃႇၸိူင်ႉၼႆသေ မၼ်းဢမ်ႇပဵၼ်လႆႈ မၼ်းဢမ်ႇယဝ်ႉလႆႈၼေႃႈ။ ၶိုၼ်းထႅင်ႈဢၼ်ၼိုင်ႈ ပေႃးတႅတ်ႈတူၺ်း မိူဝ်ႈပၢၼ် ၵႃႈပၢၼ်ပဵၼ်ၶီႈၶႃႈၼႆႉ တင်းၵႃႈပၢၼ်မိူဝ်ႈလွတ်ႈလႅဝ်းၼႆၵေႃႈ ပေႃးမႃးတူၺ်းၼႆဝႃႈ မိူဝ်ႈၵႃႈပၢၼ်ၶီႈၶႃႈ ၵႃႈပၢၼ်ဢိင်းၵလဵတ်ႈၼၼ်ႉၼႆႉ ဢၼ်ႁူႉတၢင်းမေႃလိၵ်ႈလၢႆၼႆဝႃႈ ယွၼ်ႉၵွပ်ႈပိူဝ်ႈၶုၼ်ဢိင်းၵလဵတ်ႈၶဝ်ၼႆႉ ၵူၺ်းသွၼ်ပၼ်ႁႂ်ႈၵူၼ်းမိူင်းႁဝ်းပဵၼ်ၸရေးၵူၺ်းဝႃႈ။ ၵႃႈပၢၼ်ဢိင်းၵလဵတ်ႈၼႆႉ ပေႃးမေႃလိၵ်ႈမႃး တႃႇႁဵတ်းၸရေး လႆႈႁဵတ်းပဵၼ်ၵူၼ်းၸႂ်ႉတီႈလုမ်း ပဵၼ်ၵူၼ်းၸႂ်ႉပၢႆလိၼ်ပၢႆမိုဝ်းၼႃႈၽိူၵ်ႇၶဝ်ၵူၺ်းလႄႈ ပိူၼ်ႈႁွင်ႉဝႃႈ ပၢႆးႁူႉမေႃၶီႈၶႃႈ ၸုၼ်ႇပိၺ်ႇၺႃႇယေးဝႃႈ သွၼ်တႃႇႁႂ်ႈပဵၼ်ၵူၼ်းၸႂ်ႉလႄႈ ပွင်ႇဝႃႈပဵၼ် သွၼ်တႃႇႁႂ်ႈပဵၼ်ၶီႈၶႃႈဝႆႉဝႃႈ။ ပေႃးၸိူင်ႉၼႆ မိူဝ်ႈလဵဝ်သမ်ႉ သွၼ်တႃႇႁႂ်ႈပဵၼ်သင် သွၼ်တႃႇႁႂ်ႈပဵၼ်ၽူႈပိူင်ႈၼႆႉ သွၼ်တႃႇႁႂ်ႈပဵၼ်ၵူၼ်းဢိူင်ႇၼႆႉ သွၼ်တႃႇႁႂ်ႈပဵၼ်ၸီးဝိတ်ႉၼႆႉ ဝူၼ်ႉတူၺ်းလီလီလႄႈ ပေႃးဝႃႈႁဝ်းၶႃႈမေႃမႃးတႅၵ်ႈၵၼ်ၸိူင်ႉၼႆ လူင်ပွင်ၸိုင်ႈသမ်ႉဝႃႈလူဝ်ႇ ဢၼ်ၶဝ်ႁဵတ်းမႃးၼႆႉ ဢမ်ႇၸႂ်ႈၸႂ်လၢႆးမၼ်းၼႃႇ။ ၶဝ်တင်းလီမူၼ်ႉမႄးမႂ်ႇမႂ်ႇလႄႈ ၶဝ်ၵေႃႈပဵၼ်မႂ်ႇမႂ်ႇ ႁဝ်းၵေႃႈပဵၼ်မႂ်ႇမႂ်ႇလႄႈ ငဝ်းလၢႆးတိုဝ်ႉတၢင်းမၼ်း မႃးပဵၼ်သုၼ်ၼင်ႇၵၼ် မိူၼ်ၵၼ်ဝႆႉ သုၼ်ၼင်ႇၵၼ် မိူၼ်ၵၼ်ဝႆႉ။ ၸင်ႇဝႃႈ ပေႃးဝႃႈလူင်ပွင်ၸိုင်ႈမိူဝ်ႈလဵဝ် ၶဝ်မူၼ်ႉမႄး 5 ၶူပ်ႇ 6 ၶူပ်ႇ တႄႇယူႇၸွမ်း 3 ၶူပ်ႇ တေဢဝ်ၵႂၢမ်းပေႃႈၵႂၢမ်းမႄႈၶဝ်ၸႂ်ႉ၊ ႁဝ်းၵေႃႈ 3 ၶူပ်ႇ 4 ၶူပ်ႇ ဢဝ်ၵႂၢမ်းပေႃႈၵႂၢမ်းမႄႈႁဝ်း ၸႂ်ႉလုၵ်ႈလၢင်းႁဝ်း၊ 6 ၶူပ်ႇမႃးၵေႃႈ ႁဝ်းၶိုၼ်းသွၼ်ၶိုၼ်း တင်းၵႂၢမ်းပေႃႈမႄႈႁဝ်းၼႆတႄႉ ႁဝ်းၵေႃႈတေၸၢင်ႈ ၽဵင်ႇပဵင်းလႆႈၼင်ႇပိူၼ်ႈဢေႃႈ။ ပေႃးႁဝ်းဝူၼ်ႉပၼ်ၸိူင်ႉၼႆၼႆၼႆႉ ဢၼ်ၶႃႈၽၢႆႇတႅမ်ႈတႃႇတေလၢတ်ႈၼႆႉ မၼ်းမီးၼမ်ၶႃႈ၊ မီးပဵၼ်သွင်သၢမ်ၼႃႈ ၵူၺ်းၼႃႇ။ ဢၼ်ၶေႃႈလမ်ႇလွင်ႈသုတ်း ၶႂ်ႈလၢတ်ႈၼႆႉလႄႈ ၵွပ်ႈပိူဝ်ႈသင် ၶၢဝ်းယၢမ်းမၼ်းၵေႃႈၼေႃႈ တူၺ်းယၢမ်းမၼ်းၼႆႉ ၶႃႈၶႂ်ႈဝႃႈ ဢႃးၼႃႇ ပီႈၼွင်ႉႁဝ်းၶဝ် ပေႃးလူဝ်ႇလၢတ်ႈ ႁဝ်းမီးယိၼ်းလၢတ်ႈဝႆႉ ႁဝ်းသုမ်းလၢတ်ႈၼႃႇ။ ၶေႃႈၵမ်းလိုၼ်းသုတ်းတႄႉ ဢၼ်ၶႂ်ႈဝႃႈၼႆႉ ဝႃႈၸိူင်ႉၼႆ ဢၼ်လွင်ႈၵၢၼ် မေႃလိၵ်ႈၼႆႉ လူဝ်ႇလႆႈဢွၼ်ၵၼ်ၶဝ်ႈၸႂ်သေ ႁဵတ်းမိူၼ်ၼင်ႇၵၢၼ်လုၵ်ႉၽိုၼ်ႉဢၼ်ၼႆႉသေ ႁဵတ်းတူဝ်ထူပ်းယဝ်ႉ။ ဢမ်ႇမီးၵျွင်းၽၼ်းမႆႉၵူၵ်ႇမႆႉသၢင်းဢၼ်ၼႆႉ ႁဵတ်းသုမ်ႉဢွၼ်ႇၼႆႉ သွၼ်ၵၼ်ၵႂႃႇၵေႃႈလႆႈ။ ႁူင်းႁဵၼ်းတီႈတႃႇတေမေႃလိၵ်ႈၼႆႉ မၼ်းဢမ်ႇတၵ်းယႂ်ႇသိုၵ်းၶၢႆး၊ မၼ်းလူဝ်ႇမီးမေႃသွၼ်ၵေႃႉပၼ်ၼႄတၢင်းလႄႈ လုၵ်ႈႁဵၼ်းၵေႃႈႁပ်ႉဢဝ်။ ထိုင်ၸိူင်ႉဝႃႈ ဢၼ်မႂ်းႁဵတ်းၼႆႉ သမ်ႉၶိုၼ်းၵႂႃႇတင်းလူင်ပွင်ၸိုင်ႈၶဝ် ဢမ်ႇတုမ်ႉၵၼ်ၼႃႇၼႆ။ မိူဝ်ႈလူင်ပွင်ၸိုင်ႈၶဝ်သွၼ်ၵေႃႈသွၼ်၊ မိူဝ်ႈၶဝ်ဢမ်ႇသွၼ်ၼၼ်ႉ ႁဝ်းသမ်ႉသွၼ်ၼႆ။ မိူဝ်ႈၶဝ်ဢိုတ်းႁဵၼ်းၼႆ ႁဝ်းသွၼ်လႆႈ။ တႄႇဢဝ်ထၢတ်ႈၸႂ်မဵဝ်းဢၼ်ဝႃႈ လႆႈတိုဝ်ႉတၢင်းမၼ်း သုၼ်ႇမၼ်းမီးမွၵ်ႈၵႃႈႁိုဝ်ၵေႃႈ တေႁုပ်ႈဢဝ်သေ ႁဵတ်းတႃႇလုၵ်ႈလၢၼ်ၸိူဝ်ႉၶိူဝ်းႁဝ်း ၼင်ႇႁိုဝ်ၸိူဝ်ႉၶိူဝ်းႁဝ်း ဝၼ်းမိူဝ်းၼႃႈ ပေႃးတေၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းၶႃႈ ၸင်ႇႁဵတ်းၵႂႃႇပၼ်လႄႈ လၢႆးမၼ်းမီးၼမ်ယူႇ။ ဢၼ်ယၢပ်ႇသေပိူၼ်ႈၼႆႉတႄႉဝႃႈ ၶဝ်ဝႃႈဝႆႉ ၵူၼ်းမိူဝ်ႈလဵဝ်ၼႆႉ ဢမ်ႇပေႃးလူလိၵ်ႈဝႃႈ၊ ၶဝ်ၵူၺ်းတူၺ်းလိၵ်ႈဢၼ်ႁူဝ်ဢမ်ႇႁၢင် လိၵ်ႈဢၼ်တေမီးၽွၼ်းလီၼႆႉ ၶဝ်ဢမ်ႇတူၺ်းဝႃႈ။ ၵမ်ႈၼမ် ဢၼ်ၸိူဝ်းႁဵတ်းမေႃသွၼ်ၵေႃႈ ပဵၼ်မေႃသွၼ်ဢၼ်ဢမ်ႇလူလိၵ်ႈ၊ ပဵၼ်မေႃသွၼ်ဢမ်ႇၶတ်းၸႂ်လူလိၵ်ႈ၊ ယဝ်ႉၵေႃႈ သမ်ႉပဵၼ်ဢၼ်ၵေႃႉဢမ်ႇႁတ်းႁၢၼ်ဝႃႈ။ လွင်ႈဢၼ်ဢမ်ႇႁတ်းႁၢၼ် ဢၼ်ၵူဝ် ဢၼ်ၶီယၢၼ်ၼႆႉ မၼ်းႁဵတ်းပဵၼ်လွင်ႈႁႂ်ႈႁဝ်းတူၵ်းသုမ်းဢိူဝ်ႈ။ မၵ်းၵႆႈဝႃႈ လွင်ႈမီးမေႃးႁၼႆႉ ၸၢင်ႈဢိုတ်းပႅတ်ႈၺၢၼ်ႇပိင်ႇၺႃႇ လွင်ႈႁဵၼ်းသွၼ်ႁႂ်ႈႁဝ်းပဵၼ်ၵူၼ်းၶိုၼ်ႈယႂ်ႇၼၼ်ႉ မၼ်းဢိုတ်းပႅတ်ႈသၢႆတၢင်းႁဝ်းလႆႈၼၼ်ႉဝႃႈ။ လွင်ႈၶီယၢၼ်ၵူဝ်ၼႆႉၵေႃႈ ပဵၼ်လွင်ႈတၢင်းဢိုတ်းပႅတ်ႈသဵၼ်ႈတၢင်း တႃႇတေၶိုၼ်ႈယႂ်ႇမႂ်ႇသုင်ဢိူဝ်ႈ။ ၵွပ်ႈၼႆ ပေႃးၵူၼ်းၵေႃႉလႂ်ၵေႃႈယဝ်ႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉ တီႈဢေႇသုတ်းၼႆႉ ဢဝ်ၵႆႇမႃးတႅၵ်ႈၵေႃႈ တင်းလႆႈဢိူဝ်ႈ။ ၵႆႇႁဵတ်းသင်လႃႇ၊ ၵႆႇၼႆႉတေၶႆႇ ၶႆႇဢွၵ်ႇမႃး ၶႆႇလဵင်ႉတင်းၵမ်ႇၽႃႇတင်းသဵင်ႈၼႆႉ ၶႆႇတင်းသဵင်ႈၼႆႉ ဢမ်ႇပဵၼ်မႃးတူဝ်ၵႆႇလႆႈ။ ၵႆႇဢၼ်ပဵၼ်မႃး ၶႆႇဢၼ်ပဵၼ်မႃးၵႆႇၼႆႉ လႆႈမီးတၢင်းႁတ်းႁၢၼ် ဢဝ်သူပ်းလႅမ်မၼ်း ၸီႉတီႈပိူၵ်ႇၶႆႇၼၼ်ႉပႅတ်ႈဢိူဝ်ႈ။ မၢႆဢဝ်ပိၵ်ႇမၼ်း ၽတ်းပႅတ်ႈႁႂ်ႈ ပွၵ်ႈၶႆႇပိူၵ်ႇၼႃၼၼ်ႉ တႅၵ်ႇပႅတ်ႈသေလႄႈ ၸင်ႇၽုတ်းဢွၵ်ႇပဵၼ်လႆႈ ၵႆႇဢွၼ်ႇမႃးဝႆႉ။ ၼႂ်းၵႆႇဢွၼ်ႇ ၵူႈတူဝ်ၵူႈတူဝ်ၼၼ်ႉသမ်ႉ ဢိင်လူၺ်ႈ ငူးၶဝ် ၵဝ်ႉၶဝ် ႁုင်ႉၶဝ် ၵူႈလွင်ႈလွင်ႈ ဢိၵ်ႇပႃး ၵူၼ်းလေႃးၽ ၵူၼ်းသူပ်းၽီၽၢႆႉၽီလူးၶဝ် ၸိူဝ်းၼႆႉသေလႄႈ ၵႆႇၵူႈတူဝ် ဢၼ်ၵိုတ်ႇဢွၵ်ႇ တႅၵ်ႇဢွၵ်ႇတီႈပိူၵ်ႇၶႆႇမႃးၵေႃႈ ဢမ်ႇပဵၼ်ၵႆႇမႃးလႆႈ။ ႁႂ်ႈပေႃးပဵၼ်ၵႆႇမႃးၶၼ်ႁိူၼ်းၼိုင်ႈတူဝ်ၼႆႉ မၼ်းလႆႈလတ်းၽၢၼ်ႇမႃး တၢင်းယၢပ်ႇၽိုတ်ႇၼမ်တႄႉတႄႉ။ ဢၼ်လီႁၢႆႉသေပိူၼ်ႈၼႆႉ သူတူၺ်းလူး၊ ၶႆႇတင်းၼမ်လူင်ၼႆႉ ၶႆႇၵမ်ႈၼမ်ၼႆႉ လႆႈၶၢမ်ႇသႂ်ႇၶဝ်ႈၼႂ်းၼမ်ႉမႆႈ တူမ်ႈသေပဵၼ်တၢင်းၵိၼ်ပိူၼ်ႈၵႂႃႇဢေႃႈ။ ၶႆႇဢၼ်ဢမ်ႇသႂ်ႇၼႂ်းမေႃႈၼမ်ႉမႆႈ တူမ်ႈပဵၼ်ၶႆႇသုၵ်းၼၼ်ႉၵေႃႈ သမ်ႉပဵၼ်ၶႆႇဢၼ်တူၵ်းသေလႄႈ ပွႆႇၶဝ်ႈၼႂ်းမေႃႈၶၢင်သေ ၶူဝ်ႈၼမ်ႉပႅတ်ႈ ၶူဝ်ႈၼမ်ႉမၼ်းပႅတ်ႈ လႆႈလူႉႁၢႆတၢႆၵႂႃႇပႅတ်ႈဢေႃႈ။ ၵွပ်ႈၼႆ ပဵၼ်ၵႆႇဢွၼ်ႇၼိုင်ႈတူဝ် ဢၼ်လႆႈလဵင်ႉတၢင်းႁတ်းႁၢၼ်ၼႆႉ ၽိုတ်ႉပိုၵ်ႉၼင်ႇၼႃသေ ဢွၵ်ႇမႃးပဵၼ်ၵႆႇၼိုင်ႈတူဝ်ၼႆႉ မၼ်းယၢပ်ႇတႄႉတႄႉ။ ပေႃးတၢင်းဝႃႈ မၼ်းဢမ်ႇႁတ်းဢဝ်သူပ်းလႅမ်မၼ်းၸီႉ ပိုၵ်ႉၼင်ႇၼႃ ၽိုတ်ႉဢွၵ်ႇလႆႈ လွင်ႈတၢင်းဢၼ်သုမ်ႇငမ်းတဵၵ်းတဵင်မၼ်းဝႆႉသေလႄႈ ႁႂ်ႈပူၼ်ႉဢွၵ်ႇလႆႈထိုင် ၵႆႇဢၼ်ဝႃႈၼၼ်ႉ ဢမ်ႇပဵၼ်မႃးလႆႈ။ ၼႆႉသေမႃးလႃႈ ထႅင်ႈၶေႃႈၼိုင်ႈ လီလႆႈဝူၼ်ႉၼႆႉ ၶႆႇၵႆႇၵူႈဢၼ်ၵူႈဢၼ်ၼႆႉ မီးၼမ်ႉဢူၼ်ႈဢူၼ်ႈလိူင်လိူင်ဢၼ်ၼႆႉလႄႈ မီးၼမ်ႉသႂ်သႂ်ၽိူၵ်ႇၽိူၵ်ႇဢွၼ်ႇဝႆႉ။ ၼႆႉမၼ်းၼႄဝႃႈပဵၼ်ၼမ်ႉၵတ်ႉ၊ ၼႆႉမၼ်းဝႃႈပဵၼ်ၼမ်ႉၵတ်ႉ တႃႇတေပဵၼ်တူဝ်ၸႂ်သေ ပဵၼ်တူဝ်ၵႆႇသေ ပႂ်ႉပႃးၸိူဝ်ႉၶိူဝ်းမၼ်းလႆႈဢေႃႈ။ ထိုင်ၸိူင်ႉဝႃႈ ၼမ်ႉၶႆႇၵႆႇ ဢၼ်မီးၼႂ်းၶႆႇၼၼ်ႉ ဢမ်ႇၶႂ်ႈလႅၵ်ႈလၢႆႈသေ ဝႆႉမၼ်းၸိူင်ႉၼႆ ဢမ်ႇၶႂ်ႈတီႈယူႇမၼ်းၸိုင်ဝႃႈ တႃႇတေယဵၼ်းပဵၼ်ၵႆႇမႃးၵေႃႈ ဢမ်ႇမီး။ ၵွပ်ႈပိူဝ်ႈၼႆ တႃႇႁႂ်ႈလုၵ်ႉတီႈၶႆႇပိူၵ်ႇၼႃဢၼ်ၼိုင်ႈ ႁႂ်ႈပဵၼ်ၵႆႇၼိုင်ႈတူဝ် မီးတူဝ်မီးၸႂ်မႃးၼၼ်ႉ တေလႆႈမီးတၢင်းႁတ်းႁၢၼ် တေႃႇသူႈတေႃႇထၢတ်ႈဢုၼ်ႇထၢတ်ႈမႆႈ ဢၼ်မႃးလႆႈၶၢမ်ႇငမ်း ၼႆႉသေဢမ်ႇလႃႈ တေလႆႈလွတ်ႈၸၢတ်ႈပၢၼ်ဢၼ်ၶၢမ်ႇတူမ်ႈ၊ တေလႆႈလွတ်ႈၸၢတ်ႈပၢၼ်ဢၼ်တူၵ်းသေလႄႈ ၶူဝ်ႈၶဝ်ႈၼႂ်းမေႃႈၼမ်ႉမၼ်း၊ ၼႆႉသေဢမ်ႇလႃႈ တေလႆႈမီးပႃး တၢင်းၼႂ်းၼၼ်ႉ ဢိင်လူၺ်ႈထၢတ်ႈဢုၼ်ႇထၢတ်ႈမႆႈသေလႄႈ လူဝ်ႇမီးႁႅင်းႁတ်းၽိုတ်ႉဢွၵ်ႇ။ ၵွပ်ႈၼႆ ၼင်ႇႁိုဝ်လုၵ်ႈလၢၼ်ႁဝ်းတင်းသဵင်ႈၸိူဝ်းၼၼ်ႉ ပေႃးတေၸၢင်ႈပႂ်ႉပႃးသၢႆၸိူဝ်ႉႁိူၵ်ႇငိူၼ်ႈၶိူဝ်းႁဝ်း ဝၼ်းမိူဝ်းၼႃႈသေလႄႈ ပဵၼ်ၵူၼ်းလၵ်းၵူၼ်းလႅမ်မႃးၼၼ်ႉ တေပဵၼ်ပုၼ်ႈၽွၼ်းၽႂ်ၼႆ လွတ်ႈႁၢမ်ႈယဝ်ႉ။ ပဵၼ်ပုၼ်ႈၽွၼ်းပေႃႈႁဝ်းမႄႈႁဝ်းလႄႈ ႁႂ်ႈႁဝ်းၶဝ်တင်းသဵင်ႈၼႆႉ ဢွၼ်ၵၼ်ပဵၼ်ပေႃႈလီမႄႈလီ ပေႃႈမႄႈဢၼ်ႁူႉပုၼ်ႈၽွၼ်း၊ ပေႃႈမႄႈဢၼ်မေႃပွင်ႇၸႂ်ၼိူဝ်လုၵ်ႈလၢင်း၊ ပေႃႈမႄႈဢၼ်မေႃလိၵ်ႈႁႄႉသင်ႇသွၼ်ႁႂ်ႈလုၵ်ႈလၢင်းႁဝ်းပဵၼ်ၵူၼ်းလၵ်းလႅမ်သႅမ်ၵႃႈမႃးၼၼ်ႉ လီလႆႈႁဵတ်းဢေႃႈ။ ၵူၺ်းၼႃႇ ၶေႃႈပၢမ်ႉထိုင်ဢၼ်ၼိုင်ႈ ၸိူဝ်းပဵၼ်မေႃလိၵ်ႈယဝ်ႉၵေႃႈလႆႈသင်၊ မေႃလိၵ်ႈၶႂ်ႈမေႃလိၵ်ႈဢၼ်လႂ်ၵေႃႈယဝ်ႉ၊ ၼႆႉသေၼႃႇ ပဵၼ်မေႃသွၼ်သေၵေႃႈယဝ်ႉဢႃႈ၊ ၵူၼ်းၵေႃႉၼႆႉ ယွၼ်ႉၵွပ်ႈမေႃလိၵ်ႈၵူၺ်းသေလႄႈ ဢမ်ႇႁဵတ်းႁႂ်ႈမိူင်းၵူၼ်းၼႆႉ ၶိုၼ်ႈယႂ်ႇမႂ်ႇသုင်လႆႈဝႃႈ။ ႁဝ်းတႄႉ ဢွၼ်ၵၼ်မေႃတဵၵ်းတဵင်သေဝႃႈ ဢမ်ႇႁူႉလိၵ်ႈၼင်ႇတႃတၼ်း ဢမ်ႇဢၢၼ်ႇလိၵ်ႈၼင်ႇတႃမွတ်ႇၼႆ ၵႂၢမ်းလႆႈပေႃးမႅၼ်ႈ။ ၵူၼ်းဢၼ်ဢမ်ႇမေႃလိၵ်ႈၼၼ်ႉ ယင်းဢွၼ်မေႃလိၵ်ႈၼႆ မၼ်းၵေႃႈၸႂ်လဵၵ်ႉဝႆႉ ၵူၼ်းၵေႃႈထၢင်ႇလဵၵ်ႉမၼ်းဝႆႉ။ ၵူၺ်းၼႃႇ ၸိူဝ်းမေႃလိၵ်ႈယဝ်ႉသေၵေႃႈ ပေႃးဢမ်ႇၶတ်းၸႂ်လူလိၵ်ႈတူၺ်းလိၵ်ႈၵေႃႈ သမ်ႉမိူၼ်ၵၼ်တင်းၵူၼ်းဢၼ်ဢမ်ႇမေႃလိၵ်ႈၵူၺ်းၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼႆ လူဝ်ႇလႆႈၶတ်းၸႂ်ႁႂ်ႈပဵၼ်ၵူၼ်းမေႃလိၵ်ႈသေဢမ်ႇဢႃႈ၊ တေလႆႈၶတ်းၸႂ်ပဵၼ်ၵူၼ်းဢၼ်လူလိၵ်ႈသေ ႁၵ်ႉသႃတေႃႇလိၵ်ႈလၢႆးၵွၼ်ႇဢေႃႈဝႃႈ။ ၼႆႉသေဢမ်ႇဢႃးလႃး ၼင်ႇႁိုဝ်ၸူဝ်ႈပၢၼ်ပေႃးတေၶိုၼ်ႈယႂ်ႇမႂ်ႇသုင်ၼႆႉ ၸူဝ်ႈပၢၼ်ၵူၼ်းဢၼ်ဝႃႈၼၼ်ႉဝႃႈ တေလႆႈပဵၼ်လုၵ်ႈႁဵၼ်းလီလူင် တေႃႇၸူဝ်ႈၸွပ်ႇမိူင်းၵူၼ်းၼႆႉ တေမၢၵ်ႈမူၼ်းၶိုၼ်ႈယႂ်ႇမႂ်ႇသုင်လႆႈဝႃႈ။ ပေႃးႁဝ်းၶဝ်ၵူႈၵေႃႉၼႆႉ ဢမ်ႇၶတ်းၸႂ်ပဵၼ်လုၵ်ႈႁဵၼ်းလီလူင်တေႃႇၸူဝ်ႈ မေႃတႅမ်ႈ မေႃတွင်း မေႃမၢႆ မေႃၵုမ်း မေႃဢဝ်တူဝ်ထူပ်းလႄႈ တွၼ်ႈသွၼ်ၼႂ်းၸူဝ်ႈပၢၼ်သေ ပိင်ႇၺႃႇ ဢၼ်ပဵၼ်ၽၢၵ်ႇၼိုင်ႈ ႁဵတ်းတူဝ်ထူပ်းႁေႁူႉမႃး၊ ၽၢႆႇၼိုင်ႈ လုၵ်ႉတီႈသြႃႇၶူးသွၼ် သွၼ်ႁေသွင်ဢၼ်မႃး ဢမ်ႇမႃးႁူပ်ႉၵၼ်လႆႈ ႁႂ်ႈမၼ်းပဵၼ်လုၵ်ႈတဵမ်လဵဝ်ၼႆ မိူဝ်ႈလႂ်သေမႃး တေမီးၼိုင်ႈၽၢၵ်ႇ ၼိုင်ႈၽၢၵ်ႇၵူၺ်း။ ၵွပ်ႈပိူဝ်ႈၼႆ ၼိုင်ႈၽၢၵ်ႇဢၼ်ဝႃႈၼၼ်ႉ ၼင်ႇဢၼ်ဢမ်ႇႁွင်ႉလႆႈၼိုင်ႈလုၵ်ႈၼၼ်ႉ ႁဝ်းၶႃႈလူဝ်ႇလႆႈပွင်ႇၸႂ်ဝႃႈ သွၼ်လိၵ်ႈလၢႆးမႃးယဝ်ႉ ဢွင်ႇမႃး 14 15 တၢၼ်းၼႃႇ ဢဝ်ၶႅပ်းမူၵ်ႇၶီႈၵႂၢႆး မႃးၽႅၼ်ၼႄဝႆႉတီႈႁိူၼ်းၼႆႉယဝ်ႉ။ ၵၢၼ်ငၢၼ်းၸိူဝ်ႉၸၢတ်ႈ ၵၢၼ်တၢင်းႁူႉ ၵၢၼ်ၶႂ်ႈဝၢၼ်ႈမိူင်း ၸိူဝ်ႉၶိူဝ်းၶိုၼ်ႈယႂ်ႇမႂ်ႇသုင် တဵမ်ထူၼ်ႈၼႂ်းၼႆႉ ဢမ်ႇဝႃႈလႆႈ။ မၢင်ၸိူဝ်းသမ်ႉဝႃႈ ႁဝ်းတႄႉႁူႉ ပဵၼ်ၸဝ်ႈသိုၵ်းၸဝ်ႈႁၢၼ် ႁဝ်းၼႆႉလႆႈႁဵတ်းတူဝ်ထူပ်းမႃး ႁဝ်းၼႆႉႁူႉဢၼ်ၼႆႉဝႆႉၼႆ ၼႆႉၵေႃႈဢမ်ႇပွင်ႇ။ တေႃႇမၢင်ၸိူဝ်းတင်းဝႃႈၼႃႇ ယႃႇဝႃႈလုၵ်ႉၵႃႈလႂ်မႃး လုၵ်ႉတီႈၵွင်ပွတ်းသေမႃး ၽႂ်ပႃးၵွင်ႈၵေႃႈ မၼ်းၶႅၼ်းႁဵတ်းလူင်ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆ ၽေးၶဵၼ်လူင်ယၢၼ်ႇသူႇႁဝ်း ၵူႈဢၼ်ၵူႈဢၼ်ၼႆႉ ၸမ်သေပိူၼ်ႈၼႆႉပဵၼ်ၶၢၼ်ႉ၊ မီးတီႈၵူႈၵေႃႉၵူႈၵေႃႉၼႆႉ ပဵၼ်တၢင်းၶၢၼ်ႉဝႆႉ ယၢၼ်ႇသူႇႁဝ်းၼႆႉ။ တၢင်းၶၢၼ်ႉၼႆႉ ပဵၼ်ၽေးၶဵၼ်လူင်တေႃႇလွင်ႈၶိုၼ်ႈယႂ်ႇ။ တၢင်းၶၢၼ်ႉၼႆႉ မၼ်းတႄႇတင်ႈႁႂ်ႈၵူၼ်းႁဝ်းၶုၺ်ႈ ၵူၼ်းႁဝ်းယၢမ်ႈၼႆႉ ႁဝ်းၶႃႈလူဝ်ႇလႆႈတိုၵ်းပႅတ်ႈတၢင်းၶၢၼ်ႉ။ ၽေးၶဵၼ်ၽၢႆႇၼွၵ်ႈၼၼ်ႉ သမ်ႉပဵၼ်ယႃႈမဝ်းၵမ်ယႃႈမႃႉ ၼင်ႇႁိုဝ်ၸိူဝ်းၼႆႉ တေဢမ်ႇပဵၼ်လႆႈၵေႃႈ လူဝ်ႇဢဝ်ၵၢၼ်သွၼ်ၵၢၼ်ႁဵၼ်း ပေႃႈမႄႈတင်းသဵင်ႈၼႆႉ လူဝ်ႇမေႃဢွမ်ႇလွမ်ႈ ၽွမ်ႉသဵင်ပဵၵ်ႉပၢင်ႇၵၼ်ၼႆႉ ဢဝ်လၢႆးယဵၼ်ႇငႄႈဢူၼ်ႈဢွၼ်ႇသေလႄႈသင် ဢဝ်လၢႆးလၵ်းလႅမ်သေလႄႈသင် ဢဝ်လၢႆးလွင်ႈၽိင်ႈယၢၼ်တိုဝ်းၵမ် ဢၵျၢင်ႉသရိတႃႇတီႈသေလႄႈသင် လူဝ်ႇမေႃၶွတ်ႇၽွတ်ႈၵၼ်သေ ဢီးမၼ်းပႅတ်ႈလႄႈ ထိုင်ဝႃႈႁဝ်းဝူၼ်ႉတေႃႇမၼ်း ငိုၼ်းႁဝ်းၼႆႉ ႁဝ်းဝႆႉတီႈၸႂ်ႉၸၢႆႇ တေလွင်ႈပဵၼ်ဢဵၼ်ပဵၼ်ႁႅင်း၊ ၸႂ်ႉၸၢႆႇတီႈပၢႆးပိၺ်ႇၺႃႇ၊ ၸႂ်ႉၸၢႆႇတီႈမၢၵ်ႈမီးလီပဵၼ်၊ ၸႂ်ႉၸၢႆႇတႃႇႁူင်းထမ်းလူင်ႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ၸႂ်ႉၸၢႆႇတႃႇလွင်ႈတီႈၵၢၼ်မူႇမုၵ်ႉၸုမ်းၵူၼ်းႁဝ်း ၶိုၼ်ႈယႂ်ႇမႂ်ႇသုင်။ မိူၼ်ၼင်ႇဝူင်းမဵတ်ႉတႃႇၶဝ်ႁဵတ်းၼႆႉၼႆႉ ႁဝ်းၶႃႈတေၶႅမ်ႉၵႃႈႁိုဝ်။ မိူဝ်ႈလဵဝ် တႆးႁဝ်းၸႂ်ႉၸၢႆႇငိုၼ်းတွင်းႁဝ်းၽိတ်း၊ ပၼ်လုၵ်ႈလၢၼ်ႁဝ်းၸႂ်ႉၸၢႆႇငိုၼ်းၼမ်လႄႈ ႁိုဝ်မႃးပိတ်ႉၼႃႈၽၢၵ်ႇဝႃႈ ယွၼ်ႉၵွပ်ႈပိူဝ်ႈမီးငိုၼ်းၼမ်လႄႈ ၸွင်ႇႁဵတ်းလႆႈလူး။ လုၵ်ႈမႄႈၵူၼ်းၽၢၼ်ပဵၼ်လႄႈ ၶႃႈၶွပ်ႈၸႂ်တၢင်ႇၵျေးၸူး မႄႈၶႃႈပႃႈသွႆးၶမ်းသိုဝ်ႉၼႆႉ ၶႃႈၵႂႃႇယူႇၵျွင်းၸၼ်ႉၸွမ်ၼႆႉ 1 လိူၼ်ပၼ် 100 ဝႆႉ။ လုၵ်ႈဢွၼ်ႇမိူဝ်ႈလဵဝ် တင်းတေဢမ်ႇယုမ်ႇ မီးငိုၼ်း 100 သေ ဢွင်ႇၸၼ်ႉၸွမ်မႃးလႆႈၼႆႉ ၵွပ်ႈပိူဝ်ႈၶႃႈၽၢၼ်ၼႆႉ မိူဝ်ႈၼၼ်ႉ ယႃႈသၢမ်ၶၢဝ် သီႇၶၢဝ် ယႃႈသီၶွၼ်ႇၼႆႉ ယႃႈသီၶၢဝ် ၸိူဝ်းၼႆႉပေႃႇမႃးၼႆႉ တႆးၵေႃႉႁဝ်း ၸိူဝ်းလႆႈမီးငိုၼ်းၼၼ်ႉ ၶဝ်ဢွၼ်ၵၼ် ပဵၼ်ၶီႈယႃႈႁေ မၢင်ၵေႃႉတူၵ်းထွင်ႇႁေ မၢင်ၵေႃႉတၢႆၵႂႃႇပႅတ်ႈ ၸဝ်ႈၸဵဝ်းၸဵဝ်း။ ၶႃႈယူႇလႆႈမႃး ဢသၢၵ်ႈ 60 ပၢႆ တေႃႇၸိူင်ႉၼႆ လွတ်ႈယႃႈမဝ်းၵမ် လွတ်ႈလုတ်ႇယုတ်ႇလႅၼ်းယႃႈၼႆႉ ငိုၼ်းၼႆႉ ၶႃႈဢမ်ႇလႆႈဢဝ်ၸုတ်ႇၾႆးမႃးသေပွၵ်ႈ။ ၵွပ်ႈၼႆ ၸဝ်ႈဝုၼ်းၸုမ်ႉၵေႃႈ ယွင်ႈယေႃး၊ ၸဝ်ႈသြႃႇၶဝ် ၵူႈတွၼ်ႈၵူႈပႃးၵေႃႈ ပၼ်ႁႅင်း ပဵၼ်ၵူၼ်းလီၼႃႇ။ ယွၼ်ႉၵွပ်ႈပိူဝ်ႈၶဝ်ၶႃႈသေလႄႈ ၵူၼ်းၶၢႆၶီႈလိၵ်ႈၼႆႉ ဢမ်ႇလႆႈငိုၼ်း၊ ယွၼ်ႉၵဝ်ၶႃႈလႄႈ ၶႃႈဢမ်ႇလႆႈပဵၼ်ၶီႈယႃႈၶီႈလဝ်ႈလႄႈ ယွၼ်ႉၵဝ်ၶႃႈသေလႄႈ ငိုၼ်းၵဝ်ၶႃႈၼႆႉ ဢမ်ႇၵႂႃႇၸၢႆႇတီႈယႃႈမဝ်းၵမ် ႁွင်ႉဝႃႈလဝ်ႈ။ ယႃႈမႃႉဢၼ်ဝႃႈပဵၼ်ႁိုဝ်ၵေႃႈ ဢမ်ႇႁူႉ။ ပေႃးၸိူင်ႉၼႆ ႁဝ်းၶႃႈလူဝ်ႇလႆႈလၢႆႈလၢႆးယူႇႁဝ်း ဢၼ်ၶႃႈဝႃႈလႄႈ လုၵ်ႉၽိုၼ်ႉၼႆႉ ပွၵ်ႈၼႆႉ ၼၼ်ႉလႃႇၼႆႉ သီႇပွၵ်ႈဢႃႈ ပွင်ႇဝႃႈ လႅၵ်ႈလၢႆႈလူင်ဝႆႉ။ လႅၵ်ႈလၢႆႈလူင်ၼႆႉ ငဝ်ႈပိုၼ်းမၼ်း မီးပွင်ႇဝႃႈ မူၼ်ႉမႄးဝႆႉ။ မူၼ်ႉမႄးၼႆႉ ပွင်ႇဝႃႈ ယႃႇပေႁႂ်ႈမိူၼ်ၵဝ်ႇသေ ယူႇလၢႆးမႂ်ႇလႄႈဝႃႈ။ ႁဝ်းၶႃႈပီႈၼွင်ႉတႆး ပေႃးႁၵ်ႉၵၼ် ပေႃးၶႂ်ႈၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇ ၶႂ်ႈလုၵ်ႈလၢၼ်ႁဝ်းၶိုၼ်ႈယႂ်ႇမႂ်ႇသုင် ဢွၼ်ၵၼ်မေႃပၼ်ႁႅင်း သွၼ်လိၵ်ႈသွၼ်လၢႆးတႆးႁဝ်းလႄႈ တင်ႈႁူင်းႁဵၼ်းတႆးသေလႄႈ သွၼ်လိၵ်ႈလၢႆးပိၺ်ႇၺႃႇတႆးႁဝ်းလႄႈ ဢွၼ်ၵၼ်လႅၵ်ႈလၢႆႈ ယူႇလၢႆးယူႇလၢႆးသဝ်း လၢႆးၵိၼ် လၢႆးၼုင်ႈ လၢႆးၵႂႃႇလၢႆးပႆ။ ဢၼ်ၼႆႉႁွင်ႉဝႃႈၵၢၼ်ၵူၼ်း ၼႆႉႁွင်ႉဝႃႈၵၢၼ်မိူင်း။ မၢၼ်ႈၶဝ်ဝႃႈ သႃႇဝုတ်ႉၼေႇယေးဝႃႈ ၼေႃႈ living standard LCI ၼႆၼေႃႈ ဢင်းၵိတ်ႉၶဝ်ႁွင်ႉဝႃႈ။ လွင်ႈၸိူဝ်းၼႆႉၼႆႉ မၼ်းဢမ်ႇယၢပ်ႇသင် တႄႇတီႈႁိူၼ်းႁဝ်းလႆႈၵမ်းလဵဝ်ၶႃႈ။ ၵွပ်ႈၼႆ ႁဝ်းၶႃႈမိူဝ်ႈၼႆႉ မႃးႁဵတ်းပၢင်ၵၢၼ်ၶႆႈၼႆႉ ၶႃႈၶႂ်ႈလၢတ်ႈပိုၼ်းမၼ်းတင်းၼၼ်ႉၼႆႉ ဢမ်ႇလၢတ်ႈ။ ၶႃႈလႆႈၶၢတ်ႈထွတ်ႇယွတ်ႈဝႃႈ ႁဝ်းၶႃႈယၢမ်ႈလႆႈမီး လိၵ်ႈလူင်ဢၼ်မိူင်းၵမ်ႇၽႃႇတႆး ပတ်းပိုၼ်ႉၸိုဝ်ႈမႃး ၸိုဝ်ႈမၼ်းႁွင်ႉဝႃႈ ၸဝ်ႈလူင်ၽီလူင်ၵဝ်ႉ။ ၸဝ်ႈလူင်ၽီလူင်ၵဝ်ႉ ပဵၼ်ၸဝ်ႈႁေႃသႅင် မိူင်းၼွင်သီ မၼ်းၸဝ်ႈပဵၼ်ၸဝ်ႈဢၼ်ယၢမ်ႈၶူင်ႈဢွၵ်ႇပၼ် လိၵ်ႈထူဝ်ႇငွၵ်ႈတူဝ်ယၢဝ်းသေလႄႈ ႁဵတ်းႁႂ်ႈမိူင်းတႆးႁဝ်းလႆႈၸႂ်ႉတိုဝ်းတူဝ်ၼႃႇ။ မိူဝ်ႈၼၼ်ႉၼႆႉ ပဵၼ်တႆးဢွင်ႇလေႃးၽွမ်ႉၵၼ် တႆးႁၵ်ႉၶွင်ၵၼ် ႁူဝ်မိူင်းသိုၵ်းၽႅဝ်မိူင်းၽၢင်ၼႃႈၶၢဝ် ႁၢင်မိူင်းသိုၵ်းၶဵဝ် မိူင်းလၢဝ်းၼႃႈၶႃႈ။ ၵမ်ႇၽႃႇတႆးလူင် ယႂ်ႇၵႂၢင်ႈၶႃႈၼႆႉ ၼႂ်းပိုၼ်းၵမ်ႇၽႃႇလႆႈတႅမ်ႈယွင်ႈယေႃးဝႆႉဝႃႈ ၸိူင်ႉၼႆ။ ၼႂ်းၵမ်ႇၽႃႇၼႆႉ ၼိူဝ်သိုၵ်းမွင်ႇၵူဝ်း ဢႅမ်ႇပၢႆႇၼႆႉ ပဵၼ်မိူင်းယႂ်ႇၵႂၢင်ႈသေပိူၼ်ႈ။ မၢႆသွင်ၼႆႉ ပဵၼ်မိူင်းၼွင်သီလၵ်းၸဝ်ႈၼႆႉလႃႈ။ မီးမႃးၸဝ်ႈၶူးမေႃလိၵ်ႈလၢႆး ဢၼ်တႅမ်ႈပိုၼ်းဝႆႉ တင်းလိၵ်ႈထူဝ်ႇၵူဝ်ႇယႃႇ ၸိုဝ်ႈမၼ်းႁွင်ႉဝႃႈ ၸဝ်ႈလူင်ၾႃႉၶဵဝ် ၶူးမေႃတႆးလူင်ထီႉၼိုင်ႈ ၸိူဝ်းၼႆႉ သင်ၶႃႇမႃးပၼ် လိၵ်ႈတႆးတင်းလိၵ်ႈမၢၼ်ႈ ၼေႃးၸၢၵ်ႈၵၼ်မႃး ပဵၼ်ၶူးမေႃတႆး။ ၼွၵ်ႈသေၵဝ်ႇ သမ်ႇမႃႇတိၼႃႇၼၼ်ႉ ၸဝ်ႈၵၢင်သိူဝ်ၼႆႉ ၸိူဝ်းၼႆႉ ပဵၼ်ၶူးမေႃတႆး ၸႂ်ႉပၢႆးလိၵ်ႈမၢၼ်ႈၼွၼ်းၼွၼ်း ၸိူဝ်းၼၼ်ႉၼႆႉ ၸႂ်ႉလိၵ်ႈတႆးၸႅတ်ႈၸၢင်ႇဢိတ်း။ ၸဝ်ႈထမ်ႇမတိၼႃႇ ပဵၼ်ၸဝ်ႈၼႄသဵၼ်ႈတၢင်းၵႂႃႇၼိပ်ႉပၢၼ်ႇပၼ်ႁဝ်း။ မိူဝ်ႈဢွၼ်တၢင်းၶဝ်ၸဝ်ႈၼၼ်ႉ ယင်းမီးမႃး ၸဝ်ႈၶူးမေႃလူင်ၶမ်းၵဵင်း ၸဝ်ႈၶူးမေႃလူင်ၾႃႉၶဵဝ်ဢႃႈ ၶဝ်ဢဝ်လိၵ်ႈၶူဝ်ငွၵ်ႈသေ တႅမ်ႈသေလႄႈ မိူဝ်ႈပၢၼ်ၶဝ်ၼႆႉ လိၵ်ႈၼႆႉပဵၼ်လိၵ်ႈႁူမ်ႈတူဝ် ၵႂၢမ်းႁူမ်ႈၶေႃႈ တႆးႁဝ်းလၢတ်ႈမိူၼ်ၵၼ်မႃး။ မိူဝ်ႈၼၼ်ႉမီးမႃးယူႇ မိူဝ်ႈၼႆႉၸွင်ႇတေမီးလႆႈ မီးလႆႈ။ ၼွၵ်ႈသေၼႆႉ ၸဝ်ႈဢၼ်ၶူင်သၢင်ႈပၼ်လိၵ်ႈလၢႆးတႆး ၽႅဝ်မႃးပီမိူင်း 1314 ၼႆႉ ပီၵမ်ႇၽႃႇၼေႃႈ 1314 ၼႆႉ တီႈမိူင်းသေလၢၼ်ႉ ၵိူတ်ႇဢွၵ်ႇမႃးၶုၼ်လီၸဝ်ႈၼိုင်ႈ ႁွင်ႉဝႃႈ ၸဝ်ႈသိူဝ်ၶၢၼ်ႇၾႃႉငမ်းမိူင်း။ မၼ်းၸဝ်ႈတမ်းၽႅၼ်ၵၢၼ်ပႅတ်ႇမဵဝ်း လၢႆးၵၢၼ်သီႇဢၼ်သေလႄႈ ႁဵတ်းႁႂ်ႈမိူင်းႁဝ်း ပဵၼ်ၼမ်ႉၼိုင်ႈၸႂ်လဵဝ်။ ၸဝ်ႈၶႆႇၾႃႉၶုၼ်မိူင်း ႁူဝ်ယွႆႈႁၢဝ်းယွႆႈ ၸဝ်ႈၾႃႉမိူၼ်ၼင်ႇၵႆႇသိူၼ်ႇမဵဝ်းၼၼ်ႉၸႂ်ႈ။ မၼ်းႁဵတ်းႁႂ်ႈပဵၼ်ၸွမ်းၼင်ႇၵႂၢမ်းတႆးဝႃႈ လၢႆးဢုပ်ႉပိူင်ႇၶုၼ်တႆးၵူႈပွၵ်ႈသီႇဢၼ်ၼၼ်ႉ မၼ်းၽွၵ်ႈဢဝ်တီႈႁွင်ႉဝႃႈ ၸဝ်ႈဝွင်ႉႁေႃသႅင်။ လၢႆးဢုပ်ႉပိူင်ႇတႆးမီးၸိူင်ႉႁိုဝ်ၼႆ သူၸဝ်ႈယူႇမိူင်းၸဝ်ႈၾႃႉ ၶႂ်ႈႁူႉၵေႃႈတေႁူႉ၊ ပေႃးႁူႉၵေႃႈ ႁႂ်ႈမၼ်းႁူႉထႅင်ႈ။ ၶႃႈတေၶႆႈၼႄဝႃႈ လၢႆးဢုပ်ႉပိူင်ႇတႆးၼႆႉ ပေႃးမီးမုၼ်ၸဝ်ႈတူၺ် လႆႈမီးၼိုင်ႈၸဝ်ႈၵုပ်း။ ၸဝ်ႈတူၺ်ၼႆႉ ပဵၼ်ပေႃႈႁႂ်ႈမႄႈၼႃး ဢၼ်မႆႈတူၺ်သေ ၽုၵ်ႇသွမ်ႈၼၼ်ႉလႄႈ ပေႃးမီးၵူၼ်းႁဵတ်းႁႆႈႁဵတ်းၼႃး မိုၼ်ႇႁိူၼ်းထိုင် ဝႆႉၸဝ်ႈၵုပ်းၼိုင်ႈၸဝ်ႈ။ ၸဝ်ႈၵုပ်းသမ်ႉပဵၼ်သင်လႃႇ ၶိုၼ်ႈထႅင်ႈ မိုၼ်ႇၸဝ်ႈတူၺ် ၼိုင်ႈၸဝ်ႈၵုပ်း၊ ႁဵင်ၸဝ်ႈၵုပ်း ၼိုင်ႈၸဝ်ႈၸွင်ႈဝႃႈ။ ၼိုင်ႈၸဝ်ႈၵုပ်းၼႆႉသင်ဝႃႈ ၵေႃႉတိုဝ်းၵုပ်းၶီႇမႃႉ ပွင်ႇဝႃႈၸိူင်ႉ ထမ်ႇမူင်လႄႈ ၽူႈႁဵင်။ ပေႃးဝႃႈ မိုၼ်ႇၸဝ်ႈတူၺ်ၼႆ မီးၼိုင်ႈၸဝ်ႈၵုပ်း၊ ႁဵင်ၸဝ်ႈၵုပ်းသမ်ႉ ၼိုင်ႈၸဝ်ႈၸွင်ႈ။ မိူင်းယႂ်ႇၼႆႉ ပဵၼ်ၸဝ်ႈၸွင်ႈၼိုင်ႈ၊ မီးၸွင်ႈပဝ်ႇ တင်ႈဝႆႉတီႈပလၢင်ႇႁေႃၶမ်းၸဝ်ႈၾႃႉ၊ ဢၼ်ၼၼ်ႉပဵၼ်ၼိုင်ႈၸဝ်ႈၸွင်ႈ။ ပေႃးမီးပၢၵ်ႇၸဝ်ႈၸွင်ႈ မၼ်းလႆႈဢုပ်ႉလႅၼ်မိူင်းၼၼ်ႉ ၸင်ႇမီးၼိုင်ႈႁေႃၶမ်း။ မိူင်းမၢၼ်ႈၶဝ်ၼႆႉ ၼႂ်းပိုၼ်းၼႆႉ မီးဢသၢင်ႈတေႃႇႁေႃၶမ်းမႃး။ တႆးသမ်ႉလူၼ်ႉသေၼႆႉသေလႄႈ မိုၼ်ႇၸဝ်ႈတူၺ် ၼိုင်ႈၸဝ်ႈၵုပ်း၊ ႁဵင်ၸဝ်ႈၵုပ်း ၼိုင်ႈၸဝ်ႈၸွင်ႈ၊ ပၢၵ်ႇၸဝ်ႈၸွင်ႈ ၼိုင်ႈႁေႃၶမ်း၊ 10 ႁေႃၶမ်း ၼိုင်ႈႁေႃသႅင်။ မိူင်းသေလႃႉၼႆႉ ၸဝ်ႈသိူဝ်ၶၢၼ်ႇၾႃႉငမ်းမိူင်းၼႆႉ မိူဝ်ႈပီမိူင်း 1314 ၼႆႉ ၸင်ႇႁွင်ႉပၢင်ၵုမ်လူင် ဢၼ်မိူဝ်ႈလဵဝ် လူင်ပွင်ၸဝ်ႈႁွင်ႉဝႃႈ ဢမဵဝ်းၵႃးၼီႇလႃႇၶၢၼ်ႇ ပၢင်ၵုမ်လူင်ၵူၼ်းၸၢႆး ဢၼ်ဝႃႈၼၼ်ႉ မၼ်းပႅတ်ႈတၢႆၵႂႃႇ မၼ်းၵႃႈႁိုဝ်။ မိူဝ်ႈပူၼ်ႉမႃး 1314 ၸဝ်ႈသိူဝ်ၶၢၼ်ႇၾႃႉၼႆႉ ႁွင်ႉမိူင်းသေလႃႉသေလႄႈ ႁႂ်ႈၸဝ်ႈၶႆႇၾႃႉမိူင်းတႆးတင်းသဵင်ႈ ၸူႉလူမ်းတုမ်ၵၼ်ပဵၼ် ၼမ်ႉၼိုင်ႈၸႂ်လဵဝ် တႄႇတင်ႈမိူင်းႁေႃသႅင်တႆးမႃး။ မိူင်းႁေႃသႅင်တႆးၼႆႉ ၸင်ႇမူၼ်ႉမႄးလိၵ်ႈမႃးၵႆႈ ၸဝ်ႈလူင်တီႈလူင်ၵဝ်ႈၼၼ်ႉ မိူဝ်ႈၼၼ်ႉပဵၼ် 728 ၼီႈ ဢၼ်ႁဵတ်းမႃးလိၵ်ႈၼၼ်ႉ ၽႅဝ်မႃး 1314 ၼႆႉ ၸင်ႇမႄးလိၵ်ႈထူဝ်ႇငွၵ်ႈတူဝ်ယၢဝ်းၼၼ်ႉ ႁႂ်ႈပဵၼ်လိၵ်ႈထူဝ်ႇငွၵ်ႈတူဝ်ပွတ်းမႃးသေလႄႈ မိူင်းပတ်းပိုတ်ႉ ႁူဝ်မိူင်းသိုၵ်းၽႅဝ်မိူင်းၶၢင်ၼႃႈၶၢဝ် ႁၢင်မိူင်းသိုၵ်းၽႅဝ်မိူင်းလၢဝ်းၼႃႈသမ်ႇ။ ဢၼ်ၼႆႉ ၵိုင်ႉၵၢင်ႉလၢတ်ႈၵႂၢမ်းတႆးႁဝ်းတီႈၽူႈ ၽၢင်ၼႃႈၶၢဝ်ပဵၼ်ႁၢင် မိူဝ်ႈလဵဝ်ပိူၼ်ႈႁွင်ႉမိူင်းလင်ၾႃႉ ၶႃႈလုမ်ႈၾႃႉ ပူၼ်ႉၵႂႃႇမီးၽၢႆႇႁွင်ႇမိူင်းဢိၼ်ႇတိယၼၼ်ႉ မီးမိူင်းတိပႅတ်ႉၼႆႉ ၵွပ်ႈပိူဝ်ႈၶဝ်ပဵၼ်ၵူၼ်းယူႇမိူင်းၵတ်းၶၢဝ်လႄႈ ႁွင်ႉဝႃႈၽၢင်ၼႃႈၶၢဝ်။ မိူင်းလၢဝ်းၼႃႈၵမ်ႇသမ်ႉ မီးတီႈလႂ်လႃႇ။ လၢဝ်းမီးသွင်လၢဝ်းၼႂ်းၵမ်ႇၽႃႇၼႆႉ။ လၢဝ်းၼႃႈၶၢဝ်ဢၼ်ဝႃႈၼၼ်ႉ ပဵၼ်လၢဝ်းဢၼ်မိူၼ်ႁဝ်းၼႆႉ။ ပေႃးလူင်းမိူင်းလၢဝ်းပူၼ်ႉၵႂႃႇတၢင်းၼိူဝ် ၼႂ်းၵႄႈမိူင်းလၢဝ်းတင်းမိူင်းထႆးၼႆႉ သမ်ႉမီးမိူင်းဢၼ်ၼိုင်ႈ မိူဝ်ႈလဵဝ်ႁွင်ႉဝႃႈ ၵမ်ႇပူးတီးယႃး၊ မိူဝ်ႈၼၼ်ႉႁွင်ႉဝႃႈ ၶမႃႇ ၶမဵၼ် ၶမု ၶရွမ် ဝႃႈၼႃႇ။ မိူင်းၼၼ်ႉ ဢုပ်ႉၽႅဝ်မိူင်းၼၼ်ႉလႄႈ ၵူၼ်းမိူင်းၼၼ်ႉသမ်ႉ ဢမ်ႇၶၢဝ်ၸိူင်ႉတႆး ၼိူဝ်ႉၶဝ်ၵမ်ႇ ၼိူဝ်ႉၶဝ်လၢဝ်ၼႆႉ ၸင်ႇႁွင်ႉၶဝ် မိူင်းလၢဝ်းၼႃႈၵမ်ႇၼႆႉ။ ပွင်ႇဝႃႈ တႆးၼႆႉ မိူဝ်ႈၼၼ်ႉ လႅၼ်လိၼ်မၼ်းၸပ်းထိုင်တၢင်းၼႆႉ မီးမိူင်းတိပႅတ်ႉ တၢင်းၸၢၼ်းၼႆႉ ၽႅဝ်မိူင်းၵမ်ႇပူးတီးယႃး။ မိူင်းယႂ်ႇၵႂၢင်ႈလူင်ၸိူဝ်းၼႆႉ မိူဝ်ႈ 1314 မေႃဢွၼ်ၵၼ်ၸႂ်ႉတိုဝ်း လိၵ်ႈထူဝ်ႇငွၵ်ႈမႃး ဢၼ်လဵဝ်ၵၼ်ၵူၺ်း။ ၵေႃႈမႄႈတႆးႁဝ်းၼႆႉၵေႃႈ လၢတ်ႈၵႂၢမ်း လွႆၵေႃႈဝႃႈလွႆ၊ ၼမ်ႉၵေႃႈဝႃႈၼမ်ႉ၊ ထိူၼ်ႇၵေႃႈဝႃႈထိူၼ်ႇ၊ ၶိူဝ်းၵေႃႈဝႃႈၶိူဝ်းၼႆ လၢတ်ႈမိူၼ်ၵၼ်မႃး။ မိူဝ်ႈလႂ်ၸိူဝ်းၼႆႉသမ်ႉ မၼ်းတႄႇတႅၵ်ႇယၢႆႈလႃႇ။ မိူဝ်ႈ 1253 ၼၼ်ႉ ပွၵ်ႈၼိုင်ႈ 1445 ပွၵ်ႈၼိုင်ႈ ယွၼ်ႉၵွပ်ႈပိူဝ်ႈ ၼႃႈသိုၵ်းၼႃႈသိူဝ် မိူင်းတၢင်းၼိူဝ်လႄႈ မိူင်းတၢင်းတႂ်ႈ မႅၼ်ႈၵၼ်ၼႆႉ 1416 မႃး မိူင်းတႆးၼႆႉလႄႈ ဢဝ်ၼမ်ႉမၢဝ်းၵႅၼ်ႇသေလႄႈ ၽၢႆႇႁွင်ႇၼမ်ႉမၢဝ်းၼၼ်ႉ ဢဝ်ၶိူဝ်းသိူဝ်ဢုပ်ႉ၊ ၽၢႆႇတၢင်းၼမ်ႉမၢဝ်းၼၼ်ႉ ပဵၼ်ၶိူဝ်းၶမ်းဢုပ်ႉၼႆႉ မိူင်းတႆးပဵၼ်သွင်ဝၢၼ်ႈ။ ဝၢႆးၼႆႉမႃးသမ်ႉထႅင်ႈ ဝၢႆး 1752 မႃး မိူင်းတႆးၼႆႉၵူၺ်းၼင်ႇၵႃႈ မိူင်းသႅၼ်ဝီၼႆႉၵေႃႈ ႁဵတ်းပဵၼ်သၢမ်တွၼ်ႈ၊ မိူင်းတႆးၵွၼ်ႈၼိူဝ်၊ မိူင်းတႆးၵွၼ်ႈၵၢင်ၼႆႉ မိူင်းတႆးၵွၼ်ႈတႂ်ႈ။ မိူင်းတႆးၵွၼ်ႈတႂ်ႈၼႆႉပဵၼ်မိူင်းၼွင်၊ မိူင်းတႆးၵွၼ်ႈၵၢင်ၼႆႉပဵၼ်မိူင်းယႆ၊ မိူင်းတႆးၵွၼ်ႈၼိူဝ်ပဵၼ်သႅၼ်ဝီၼႆႉ ပဵၼ်ၵႂႃႇသၢမ်တွၼ်ႈ မိူင်းတႆးႁဝ်းၼႆႉ။ ၸိူဝ်းၼႆႉ ယင်းသမ်ႉၶိုၼ်းဝႃႈၸိူင်ႉၼႆလႃႇၼႆ ႁႂ်ႈပေႃးပိုင်ႈႁၼ်ထိုင်လႆႈဝႃႈ ၸဵမ်မိူဝ်ႈဢဝ်ၼမ်ႉမၢဝ်းၶႅၼ်ႇၼၼ်ႉၼႆႉ ၶုၼ်မိူင်းႁဝ်းမိူင်းၼႆႉသမ်ႉ လႅၼ်ႈၸူးမိူင်းဢႃႇဝႃႉလႄႈ ႁဝ်းၸင်ႇဢိင်ဢဝ်လိၵ်ႈတူဝ်မူၼ်းသေၼႆႉ ႁဝ်းႁဵတ်းမႃး ႁႂ်ႈပဵၼ်လိၵ်ႈတႆးႁဝ်းမႃး။ ဢၼ်ႁဵတ်းမႃးမိူဝ်ႈ 1416 တေႃႇ 1422 ၼႆႉၼၼ်ႉ ၸိုဝ်ႈမၼ်းႁွင်ႉဝႃႈ ၶမ်းၵၢႆႇၾႃႉ တွင်းငၢႆႈယူႇၼေႃႈ။ ၵႄႈမိူင်းယႆၵေႃႈမီး ၸဝ်ႈၵၢႆႇၾႃႉ ၸဝ်ႈၾႃႉၶမ်းၵၢႆႇၾႃႉ မိူင်းသႅၼ်ဝီ ၸိုဝ်ႈဢွၼ်ႇမၼ်းႁွင်ႉဝႃႈ ၶုၼ်ဢၢႆႈမၢၼ်ႈမၢၵ်ႇၼႆႉ ၸင်ႇမႃးမႄးလိၵ်ႈထူဝ်ႇငွၵ်ႈၼႆႉ ႁႂ်ႈမႃးပဵၼ်လိၵ်ႈတူဝ်မူၼ်း။ လိၵ်ႈတူဝ်မူၼ်းဢၼ်မၼ်းမႄးၼၼ်ႉ ႁွင်ႉဝႃႈ လိၵ်ႈတူဝ်မူၼ်းဢၼ်ဢမ်ႇမီးမၢႆသဵင်သင် လႆႈတူၺ်းႁေဝႃႈဢဝ်ၼၼ်ႉၼႃႇ။ ဢၼ်ၼႆႉ လိၵ်ႈၼႆႉၵူၺ်းၼင်ႇၵဝ်ႇ ပေႃးၽႅဝ်မႃး 1460 ၽၢႆႇၼႆႉ ဢိင်လူၺ်ႈၸဝ်ႈၾႃႉၶမ်းႁိပ်ႇၾႃႉသေလႄႈ ၸဝ်ႈၺႃႇၼၵမ်ႇၽီႇရ ဢၼ်ဝႃႈ ထႅၼ်ႈၶူးဝႃးလူင် ဢွၼ်တၢင်းၸဝ်ႈၸိူဝ်းၼႆႉတင်းသဵင်ႈၼၼ်ႉ ၸဝ်ႈၺႃႇၼၵမ်ႇၽီႇရၼႆႉ ၽႅဝ်မႃးမိူင်းၵဵင်းမႆႇၼႆႉ ၸင်ႇမႃးမႄးၵုမ်းပၼ်လိၵ်ႈလၢႆးတႆးႁဝ်း ႁႂ်ႈမီးတူဝ်မႄႈလိၵ်ႈတႆး 33 တူဝ် တင်းတူၼ်းသဵင်သၢမ်တူၼ်းလႄႈ ႁဝ်းၸႃႉၸင်ႇလႆႈမီးမႃး လိၵ်ႈတႆးဢၼ်ဢဝ်ပိတၵၢတ်ႈသေ ပိၼ်ႇႁဵတ်းပၢႆလိၵ်ႈတႆး လိၵ်ႈလူင် ဢၼ်မိူဝ်ႈလဵဝ်ႁဝ်းႁွင်ႉၵၼ်ယူႇၸိူဝ်းၼႆႉမႃးၼႆႉ ၸင်ႇၵိူတ်ႇဢွၵ်ႇၸဝ်ႈၸိူဝ်းၼႆႉ ႁွင်ႉဝႃႈပဵၼ် ၸဝ်ႈၶူးမေႃတႆး။ ဢၼ်ႁဝ်းၶႃႈႁူႉၸၵ်းယူႇ ၸဝ်ႈၶူးမေႃတႆးၸိူဝ်းၼႆႉ ၵူၺ်းပဵၼ်ႁၢင်ပိုၼ်းဝႆႉ၊ ၵၢင်ပိုၼ်းၵေႃႈဢမ်ႇၸႂ်ႈ၊ ႁူဝ်ပိုၼ်းၵေႃႈဢမ်ႇၸႂ်ႈ။ ပေႃးၼႆ တႃႇတေပွင်ႇၸႂ်တေႃႇ ၵၢင်ပိုၼ်းတင်းႁူဝ်ပိုၼ်းၼၼ်ႉ ပေႃးဢမ်ႇၶႂ်ႈလိုမ်းၸိူဝ်ႉၶိူဝ်းၸဝ်ႈၵဝ်ႇၼႆ ႁဝ်းမီးၵၢၼ်ငၢၼ်းလူင်တႃႇတင်းၼမ်။ ၼႆႉပဵၼ်လုင်းၶုၼ်မႃႇႁႃႇ မိူင်းယႆၼႆႉၵူၺ်းၼင်ႇၵဝ်ႇယဝ်ႉ ဢွၼ်ႁူဝ်သေ ၸွပ်ႇႁႃပၼ် သိုပ်ႇပိုၼ်းၸဝ်ႈၶူးမေႃ ႁူၵ်းၸဝ်ႈ ၵဝ်ႈၸဝ်ႈ 12 ၸဝ်ႈလႄႈ ၸင်ႇလႆႈမီးၶလီႇၼႃႈတႃမႃး။ ဝၼ်းၵိူတ်ႇၸဝ်ႈၵၢင်းသိူဝ် ဢၼ်ပဵၼ်လိူၼ် 12 မႂ်ႇၶမ်ႈၼိုင်ႈၼႆႉ ဢွၼ်ၵၼ်မၵ်းမၢႆႁႂ်ႈပဵၼ် ဝၼ်းယုၵ်ႉယွင်ႈၸဝ်ႈၶူးမေႃတႆးၼႆႉ မိူဝ်ႈ 1969 ဢေႃႈ ၸင်ႇလႆႈပဵၼ်မႃးၸိူင်ႉၼႆ။ လိၵ်ႈၼႆႉသမ်ႉ ႁႂ်ႈပေႃးပဵၼ်ၼႆ မီးဢဵၼ်ႁႅင်းမႃးၸိူင်ႉၼႆ။ မိူဝ်ႈ 1938 ၼႆႉၼႆႉ ဢင်းၵိတ်ႉၶဝ်မႃးဢုပ်ႉပိူင်ႇမိူင်းႁဝ်းၼႆႉ လႆႈႁၼ်ၸဝ်ႈၾႃႉမိူင်းတႆးႁဝ်းၼႆႉ တမ်းဢမ်ႇမေႃၵႂၢမ်းတႆး။ ၸဝ်ႈၾႃႉမိူင်းႁဝ်းမၢင်ၸိူဝ်းၼႆႉ ဢမ်ႇမေႃလိၵ်ႈတႆး။ ၶဝ်ဢမ်ႇမေႃတႄႉ ဢမ်ႇပဵၼ်သင်။ ပေႃႈတၢႆၵေႃႈ လုၵ်ႈပုတ်ႈၶဝ်ႁဵတ်းမႃး။ ဢင်းၵိတ်ႉမႃးဢုပ်ႉမိူင်းလႄႈ ၸင်ႇမႃးႁၼ်ထိုင် ၶိူဝ်းၵူၼ်းမိူင်းလွႆၸိူဝ်းဢမ်ႇမေႃလိၵ်ႈၼၼ်ႉ ၶျၢင်းဢမ်ႇမေႃလိၵ်ႈ ႁဵတ်းဢဝ်လိၵ်ႈဢင်းၵိတ်ႉ ႁဵတ်းပၼ်လိၵ်ႈၶျၢင်း။ လႃးႁူႇဢမ်ႇမေႃလိၵ်ႈ လိၵ်ႈလႃးႁူႇၼႆႉ ဢဝ်လိၵ်ႈဢင်းၵိတ်ႉ ႁဵတ်းပၼ်။ ၶၢင်ဢမ်ႇမီးလိၵ်ႈ မိူဝ်ႈပူၼ်ႉမႃး 100 ပီ 20 ပီၽၢႆႇပုၼ်ႉၼၼ်ႉ ဢဝ်လိၵ်ႈဢင်းၵိတ်ႉ ႁဵတ်းပၼ်လိၵ်ႈၶၢင်ၼႆႉ ၶိူဝ်းၵူၼ်းမိူင်းလွႆၸိူဝ်းၼႆႉ မေႃလိၵ်ႈမႃးမူတ်းမူတ်းယဝ်ႉ။ တႆးၵေႃႈ ပဵၼ်ၶိူဝ်းၵူၼ်းမိူင်းလွႆယူႇလႄႈ သင်ဢဝ်လိၵ်ႈဢင်းၵိတ်ႉၼၼ်ႉ တႅမ်ႈပၼ်ပဵၼ်လိၵ်ႈတႆးၸိုင် ၶဝ်ၵေႃႈတေ မၢင်ၸိူဝ်းတေၶဝ်ႈပဵၼ်ၶရိတ်ႉယၢၼ်ႇႁဝ်းမႃး၊ လိၵ်ႈဢင်းၵိတ်ႉႁဝ်းၵေႃႈ တေၶဝ်ႈၵႂႃႇၼႂ်းၶဝ်။ ႁဝ်းၵေႃႈ ဢမ်ႇလႆႈသွၼ်ယၢပ်ႇသေလႄႈ တႃႇတေပၢႆးဢုပ်ႉပိူင်ႇႁဝ်းၼၼ်ႉ ဢဝ်လိၵ်ႈဢင်းၵိတ်ႉ တွၵ်ႇပဵၼ်သဵင်တႆးၵႂႃႇၵေႃႈ ၶႅမ်ႉဢိူဝ်ႈ။ ဢင်းၵိတ်ႉၵေႃႈ ဢၢၼ်းမႃးမႄးဝႃႈ ၵေႇၵႃႉ ၵေႇဢေႇၵႃႉ ဢႅတ်ႉသႃႉ ဢႅပ်ႉၾႃႉ ဢႃႇရႃႉ ဢႅမ်ႇမႃႉ ႁဵတ်းၸိူင်ႉၼႆ။ မိူဝ်ႈႁဝ်းၶႃႈၵေႃႈ လိၵ်ႈၼႆႉ တႄႇလႆႈသွၼ်မႃး။ ၼႂ်းမိူင်းႁဝ်း ၸင်ႇၶိုၼ်းမီးမႃး ၸဝ်ႈၶူးမေႃၸိူဝ်းၼႆႉ ဢၼ်ဢမ်ႇၽႂ်ဢမ်ႇပႆႇမၵ်းမၢႆၼႆႉ ၸဝ်ႈဝိၸယၼၼ်ႇတႃႉ ပေႃႈ ၸဝ်ႈဝိၸယၼၼ်ႇတႃႉၼႆႉ ပဵၼ်ၸဝ်ႈသွၼ်လိၵ်ႈ တီႈၵျွင်းၵၢင် မိူင်းသႅၼ်ဝီ။ မၼ်းၸဝ်ႈသမ်ႉလႆႈသီႇၶူး။ ၼိုင်ႈ မၼ်းၸဝ်ႈဢွင်ႇထမ်ႇမႃႇသရိယ၊ သွင် မၼ်းၸဝ်ႈလႆႈဝႆႉ သၸ်ႉၸႃႇတီႇႁ၊ သၢမ် ပဵၼ်ပထမၸေႃႇ၊ သီႇ သမ်ႉလႆႈၶူးတီႈ ၸၼ်ႉၸွမ်ၵမ်ႇမႃႇယုတ်ႉဝႃႈ၊ မိူဝ်ႈၼၼ်ႉ ပိူၼ်ႈႁွင်ႉၸၼ်ႉၸွမ်တႃႈၵုင်ႈ။ မၼ်းၸဝ်ႈလႆႈ BA ဢင်းၵိတ်ႉ လႆႈသီႇၶူးလႄႈ မၼ်းၸဝ်ႈၸင်ႇဝႃႈ ႁူဝ်း ႁဝ်းသမ်ႉမီးသိုပ်ႇမီးပိုၼ်း လိၵ်ႈပိတၵၢတ်ႈသၢမ်ၵွင် ၸဝ်ႈၶူးမေႃမီးၼမ်ၶၼ်ၼႆႉ လိၵ်ႈလၢႆးႁဝ်းၼႆႉ ပေႃးတႅမ်ႈဝႆႉလႄႈ ႁၼ်လႆႈၶၼ်ၼႆႉဢႃႈ။ သမ်ႉဝႃႈတေလႆႈပႅတ်ႈၸိူဝ်းၼႆႉ တေလႆႈမႃးႁဵတ်း ဢဝ်လိၵ်ႈဢိင်လႄႈမႃးႁဵတ်းၼႆႉ ဢမ်ႇမီးသရေႇ မၼ်းၸင်ႇဢဝ်ၺၢၼ်ႇမၼ်းသေ ၶွၼ်ႈႁဵတ်းၼႆႉ 1940 ၼႆႉၼႆႉ ပဵၼ်ႁဵတ်းလိၵ်ႈယဝ်ႉ။ လိၵ်ႈၼၼ်ႉပဵၼ်လိၵ်ႈသဵင်တႅၵ်ႈ တူၼ်းသဵင်ၼၼ်ႉ ႁဵတ်းဝႆႉပဵၼ်ႁႃႈမၢႆႁႃႈတူၼ်း။ ၵွပ်ႈၼႆ ပေႃးတၼ်းတေလႆႈယွင်ႈယေႃးၸဝ်ႈၶူးမေႃၼႆ ႁဝ်းၶႃႈတင်းသဵင်ႈၵူၼ်းမိူဝ်ႈလဵဝ်ၼႆႉ တေလႆႈဝႆႈသႃၵၼ်ႇတေႃးၸဝ်ႈၶူးမေႃလူင် ၸဝ်ႈဝိၸယၼၼ်ႇတ ၸဝ်ႈသွၼ်လိၵ်ႈၵျွင်းၵၢင်မိူင်းသႅၼ်ဝီၼႆႉ မၼ်းၸဝ်ႈပဵၼ်ဢွၼ်ႁဵတ်းမႃး ႁဵတ်းလိၵ်ႈၼႆႉမႃးၼႆႉ ၽိူဝ်ႇၽႅဝ် 1955 လူင်ပွင်ၸိုင်ႈမိူင်းတႆး ၸင်ႇမၵ်းမၼ်ႈသေလႄႈ ၸင်ႇလႆႈသွၼ်ၼႂ်းႁူင်းႁဵၼ်းမိူင်းတႆး ၸၼ်ႉတိုဝ်းပႃးတီႈလုမ်းၸဝ်ႈၾႃႉမိူင်းတႆးမႃး တေႃႇထိုင် 1959 ၸဝ်ႈၾႃႉၶဝ်ပႆႇဝၢင်းၶိုင်ႈ 1959 လိူၼ်ဢေႇပရႄႇ 29 ဝၼ်းမႃး ၸင်ႇဝၢင်းယဝ်ႉၵႂႃႇၼေႃႈ။ ဝႆႉ ၸိူဝ်းတီႈၼႆႉၼႆႉ ႁဝ်းလူဝ်ႇလႆႈၸွႆးၼႆႉ မၢင်ၸိူဝ်းၼႆႉ ႁၼ်ပိုၼ်းဢၼ်ၼၼ်ႉၵူၺ်း ဢမ်ႇႁၼ်ၵႂၢင်ႈၵႂၢင်ႈ။ တေႃႇၸဝ်ႈၶူးမေႃဝိ ၸဝ်ႈဝိၸယၼၼ်ႇတ ထုၵ်ႇလႆႈယုၵ်ႉယွင်ႈၵေႃႈ ႁဝ်းလိုမ်းဝႆႉၸဝ်ႈၵုင်ႇၵျေးၸူး ႁဝ်းလိုမ်းဝႆႉၼႆႉ။ ဢၼ်ၼႆႉ ၶိုၼ်းလႆႈလၢတ်ႈၼႄၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၶႂ်ႈယုၵ်ႉယွင်ႈႁႂ်ႈလိၵ်ႈလၢႆးတႆးႁဝ်းၼႆႉ ၽဵင်ႇပဵင်းပိူၼ်ႈလႆႈယူႇဝႃႈၼၼ် ၸင်ႇလၢတ်ႈၼႄပိုၼ်းပွတ်းဢၼ်မၼ်းဝႃႈ ပိုၼ်းၼင်ႇၼႆယဝ်ႉ မိူဝ်ႈလဵဝ် ပေႃးတေသွၼ်ၼႆႉ တေသွၼ်လိၵ်ႈတႆးၸိူင်ႉႁိုဝ် ႁႃႈသဵင်ၼႆ ႁူၵ်းသဵင်ၼႆ သမ်ႉတေထဵင်ၵၼ်ထႅင်ႈၼေႃႈဝႃႈ။ ဢမ်ႇမီးလွင်ႈတၢင်းတႃႇသေ မိူဝ်ႈၸဝ်ႈၶမ်းၵၢႆႇၾႃႉႁဵတ်းမႃးၼႆႉ တူဝ်လိၵ်ႈတူဝ်မူၼ်း ဢၼ်ၼၼ်ႉမီးမၢႆသဵင် ၸဝ်ႈၺႃႇၼၵမ်ႇၽီႇရ မႃးမႄးၵုမ်းပၼ်ၼႆႉ တူဝ်မႄႈလိၵ်ႈတႆးပဵၼ်မႃး 33 တူဝ်လႄႈ တူၼ်းသဵင်သၢမ်တူဝ် ဢမ်ႇလူဝ်ႇမီးၽိတ်းၵၼ် သွၼ်လိၵ်ႈမႃး မေႃလိၵ်ႈမႃး ပိတၵၢတ်ႈသၢမ်ၵွင်ၵေႃႈ ပေႃးၸဝ်ႈၶူးမေႃၵေႃႈမီးမႃး 1940 ၸဝ်ႈဝိၸယၼၼ်ႇတ ႁဵတ်းလိၵ်ႈလၢႆးၼႆႉ ႁႂ်ႈပဵၼ်ၶေႃႈသဵင်တႅတ်ႈမႃးၼႆႉ မိူဝ်ႈသိုၵ်းၵမ်ႇၽႃႇႁူႉယဝ်ႉ 1946 ဢဝ်လိၵ်ႈၼႆႉၵႂႃႇၼႄပၼ် ၸဝ်ႈၶမ်းႁူမ်ႇၾႃႉ ၸဝ်ႈၾႃႉသႅၼ်ဝီၼႆႉ ၸဝ်ႈၶမ်းႁူမ်ႇၾႃႉႁဵတ်းႁိုဝ်ဝႃႈလႃႇ။ သႃႇထု သႃႇထု ၶႃႈၸဝ်ႈ ၶႃႈပဵၼ်ယိၼ်းလီၸူမ်းသိူဝ်းတႄႉတႄႉ မိူဝ်ႈၼႆႉ တႆးႁဝ်းလွတ်ႈပဵၼ်ၸၢတ်ႈပၢၼ် ဢၼ်တႆးႁဝ်းမီးမႃးလိၵ်ႈ ဢမ်ႇလႆႈၸွႆႈယဝ်ႉၶႃႈ။ ပွင်ႇဝႃႈ လိၵ်ႈတႆးဢမ်ႇလႆႈၸွႆႈယဝ်ႉ။ 1946 1946 လိူၼ် 8 မႂ်ႇ 8 ၶမ်ႈ ၶဝ်ၸဝ်ႈဢဝ်လိၵ်ႈၼႆႉ ၵႂႃႇၽႅဝ်မိူင်းၼွင် ယွင်ႈႁူၺ်ႈ ၵႂႃႇၸူးတီႈၸဝ်ႈၾႃႉၸဝ်ႈၶမ်းသိုၵ်း ဢၼ်တေပဵၼ်မႃးၸဝ်ႈၸွမ်ၸိုင်ႈမိူင်းႁဝ်း ၵေႃႉတူၼ်ထီႉၼိုင်ႈၼၼ်ႉ ၵႂႃႇလူၼႄလႄႈ မၼ်းၸဝ်ႈသမ်ႉသႃႇထု ပၼ်ထႅင်ႈၶေႃႈလၢၵ်ႇလၢႆးသွင်ၶေႃႈ ဝႃႈၸိူင်ႉႁိုဝ် သႃႇထု သႃႇထု ၶႃႈပဵၼ်ၸူမ်းတႄႉတႄႉၶႃႈ မိူဝ်ႈၼႆႉ ၼၢင်းႁၢင်ႈလီသေၼေႃႈ ၶွင်ၵႃႈလဵဝ်ၼႆႉ ၸၢႆးပီႈသၢမ်လဵၼ်ႈ ၸႂ်လဵၼ်ႈၶေႃးသၶေႃး ၼွင်ႉၵူၼ်းလႄႈ ဢၼ်လုၵ်ႈၸၢႆးပိူၼ်ႈၼႃႇ တၢင်ႇဢိူင်ႇ ယူႇသမ်ႉၶိူင်ႈဢိူင်ႇၵူႈပိူၼ်ႈႁဵတ်းၼႃႇၼၼ်ႉ ၶွင်မႃးၵမ်းၵႆၸၢႆးပီႈဢဝ်ပိူၼ်ႈသွင်ဢႃႈၼေႃႈ လွင်ႈၼုင်ႈၸွႆႈၵူႈပၢၼ်ၼႃႇ ၸၢင်ႈယူႇ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းသဵင်တႆးလွတ်ႈလႅဝ်းၶဝ်ၵူႈၵေႃႉၶႃႈ။ ထိုင်မႃးၼႂ်းတွၼ်ႈသဵင်ၶၢၼ်ထိုင်လွတ်ႈလႅဝ်း လႆႈႁူပ်ႉထူပ်းၶႃႈ ၸၢႆးလူင်ၵႅဝ်ႈၼႆၶႃႈ။ ပုၼ်ႈတႃႇၶမ်ႈၼႆႉ ဢၼ်ပီႈၼွင်ႉၶဝ်ယွၼ်းၵႂၢမ်းမႃးၵေႃႈ တေမီးႁူၵ်းၵေႃႉၼႆၶႃႈ။ ၵေႃႉတၢင်းသုတ်း ၸၢႆးၼၼ်ႇတႃႉ ယူႇၼႃးပူႇပွင်ၼႆၶႃႈ။ တေယွၼ်းသဵင်ၽဵင်းၵႂၢမ်းဝၢၼ် ၸၢႆးသၢႆမၢဝ်း ႁွင်ႉဝႆႉ ၼမ်ႉတႃၵိုင်ႇမိူင်း တွၼ်ႈတႃႇတူဝ်ၵဝ်ႇထွမ်ႇၼႆၶႃႈ။ သိုပ်ႇမႃးထႅင်ႈ ၼၢင်းလူႇ ယူႇပဵင်းလူင်ၼႆၶႃႈ။ တေယွၼ်းသဵင်ၽဵင်းၵႂၢမ်းဝၢၼ် ၼၢင်းသႅင်ဢွၼ်ႇ ႁွင်ႉဝႆႉ မွင်းၶႂ်ႈႁၼ် ၽၢၵ်ႇတွၼ်းထိုင် ဢူၺ်းၵေႃႉၼၢင်းၶႆႇ ယူႇႁူၺ်ႈဝၢႆၼႆၶႃႈ။ တေယွၼ်း သိုပ်ႇမႃးထႅင်ႈ ၼၢင်းၵူႇ ယူႇမိူင်းပၢႆးၼႆၶႃႈ။ တေယွၼ်းသဵင်ၽဵင်းၵႂၢမ်းဝၢၼ် ၼၢင်းယႄႉၽၢင် ႁွင်ႉဝႆႉ ယႃႇႁႂ်ႈၼွင်ႉမွင်းႁိုင် ၽၢၵ်ႇတွၼ်းထိုင် ၽူႈၸတ်းလၢႆးၵၢၼ်တင်းသဵင်ႈလႄႈ တွၼ်ႈတႃႇတူဝ်ၵဝ်ႇထွမ်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼေႃႈ တီႈပီႈၼၢင်းၵူႇႁဝ်း လႆႈယွၼ်းသဵင်ၽဵင်းၵႂၢမ်းဝၢၼ် ၽၢၵ်ႇတွၼ်းထိုင် ၽူႈၸတ်းလၢႆးၵၢၼ်ႁဝ်းတင်းသဵင်ႈၼႆၶႃႈ။ သိုပ်ႇမႃးထႅင်ႈ ၸၢႆးႁၢၼ် ယူႇသၼ်လွႆၼႆၶႃႈ။ လႆႈယွၼ်းသဵင်ၽဵင်းၵႂၢမ်းမၢၼ်ႈ ၸၢႆးၸိူင်းႁၢၼ် ႁွင်ႉဝႆႉ ယွၼ်းႁၵ်ႉၼႂ်းၽၼ် ၽၢၵ်ႇတွၼ်ႈထိုင် ယိင်းၵေႃႉၼိုင်ႈ ယူႇသၼ်လွႆၼင်ႇၵဝ်ႇၼႆၶႃႈ။ သိုပ်ႇမႃးထႅင်ႈ ပႃႇဢူႇ ယူႇၼႃးမႆႉလိူဝ်ၼႆၶႃႈ။ လႆႈယွၼ်းသဵင်ၽဵင်းၵႂၢမ်းမၢၼ်ႈ ၸၢႆးသႅင်ၸွမ်ၽႃး ႁွင်ႉဝႆႉ မၢၵ်ႇႁူဝ်ၸႂ်မႄႈ ၽၢၵ်ႇတွၼ်ႈထိုင် ၸၢႆးၵွၼ်းၶိူဝ်း ယူႇၵဵင်းမႆႇၼႆၶႃႈ။ သိုပ်ႇမႃးထႅင်ႈ ၼွင်ႉၸိုၼ်ႈ ယူႇသီႇပေႃႉၼႆၶႃႈ။ လႆႈယွၼ်းသဵင်ၽဵင်းၵႂၢမ်းမၢၼ်ႈ ၼၢင်းၸၢမ်ႇၼူၼ်း ႁွင်ႉဝႆႉ ၸၢတ်ႈပၢၼ်ၵူၼ်းႁဵတ်းၵၢၼ် တွၼ်ႈတႃႇတူဝ်ၶဝ်ထွမ်ႇၼႆၶႃႈ။ ဢေႃႈၶႃႈ ပုၼ်ႈတႃႇၶမ်ႈၼႆႉ ဢၼ်ပီႈၼွင်ႉၶဝ်ယွၼ်းၵႂၢမ်းမႃးၵေႃႈ တေမီးၼင်ႇၼႆၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လႆႈယွၼ်းတင်းၽဵင်းၵႂၢမ်းမႃးသေ ၶႃႈၶဝ်ယင်းပႆႇလႆႈထူဝ်းထွင်ပၼ်ၼႆၵေႃႈ ၶႅၼ်းတေႃႈပွင်ႇၸႂ်ပၼ်ၶႃႈၶဝ်သေၵမ်းၶႃႈ။ သင်ၸိူဝ်ႉဝႃႈ ၶႂ်ႈယွၼ်းတင်းၽဵင်းၵႂၢမ်း ဢမ်ႇၼၼ် မီးတၢင်းႁၼ်ထိုင်ၼႆၵေႃႈ ၵပ်းသိုပ်ႇမႃးလႆႈတီႈမၢႆၽူင်းၶႃႈၶဝ် 0801227204 ၼႆၶႃႈ။ ၶႃႈၶဝ်ပီႈၼွင်ႉ တေပႆႇႁပ်ႉတွၼ်ႈပီႈၼွင်ႉၶဝ် ၶၢဝ်းယၢမ်းၵၢင်ၼႂ် 9 မူင်းထိုင် 11 မူင်းၼႆၶႃႈ။ ဢေႃႈၶႃႈ ပုၼ်ႈတႃႇၶမ်ႈၼႆႉၵေႃႈ မိူဝ်းထွမ်ႇသဵင်ၽဵင်းၵႂၢမ်းမၢၼ်ႈ ဢၼ်ပီႈၼွင်ႉၶဝ်ယွၼ်းမႃး မူၼ်ႈမူၼ်ႈသိူဝ်းသိူဝ်းၼႆၶႃႈ။ မႂ်ႇသုင်ၶႃႈ။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈ တင်းပေႃႈယူႇယဝ်ႉ။ လႅတ်ႇဢွၵ်ႇၵၢင်လွႆ ထႅင်ႈမိူင်းလႅင်းၼႆႉ လႄႈလႄႈ ႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈတွၼ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၵိၼ်ၽိူၵ်ႇမိူဝ်း ၸွမ်းၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၶိၼ်ၽိူၵ်ႇမိူဝ်း ၸွမ်းၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း လႅတ်ႇဢွၵ်ႇတၢင်းလွႆ သင်မိူင်းလႅင်းၼႆႉ လႄႈလႄႈ ႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၸၢႆးဢူၺ်း ၸၢႆးၸွင်ႇႁူႉၸွမ်းလႆႈႁိုဝ် ၼႂ်းၵၢင်ၸႂ် လွင်ႈဢၼ်ဝႃႈ တၢင်းႁၵ်ႉၼၢင်းဢမ်ႇပၼ်ၽႂ် ၵဵဝ်ႇလူၺ်ႈလွင်ႈတၢင်းပႅင်း ၵဵဝ်ႇလူၺ်ႈႁႅင်း ႁၵ်ႉသုတ်းၼႂ်းဢူၵ်းႁူဝ်ၸႂ် ၼၢင်းၵေႃႈၸႂ်ဢိူၺ်း ၼၢင်းမုင်ႈမွင်းၵေႃႈလဵဝ်ၵူၺ်း။ ဝၼ်းဢၼ်ႁၵ်ႉၵၼ် ဝၼ်းဢၼ်ပႅင်းၵၼ် မွင်းၶႂ်ႈႁၼ် ပေႉပၼ်ၽႂ်မႃး ယႃႇဢဝ်မၢၵ်ႇႁူဝ်ၸႂ် သၢႆၸႂ်လွင်ႈတၢင်းပႅင်း သၢႆၸႂ်ႁႅင်း ႁၵ်ႉၼၢင်းမီးဝႆႉပဵၼ်သုၵ်းၵူၺ်းဢိူဝ်ႈ ႁၵ်ႉဢိူၺ်း ၼၢင်းမုင်ႈမွင်းပႂ်ႉသူၸႂ် ဝၢႆးပွၵ်ႈၶိုၼ်းမႃးတၢင်းလင် ပေႃးမီးငဝ်းလိူၼ်လႅင်း ႁႂ်ႈမီးႁႅင်း လဝ်ႈလႅင်းၸွမ်းႁိူဝ်းထွင်ႈပၼ် ပေႃးမီးၸႂ်ၼႆၵေႃႈ ၶႂ်ႈမီးၼၢင်း ဢိူမ်ႈၶၢင်ႈႁိမ်းပီႈယူႇၸမ် ယၢမ်းၽၢတ်ႇယၢၼ်ၵၼ် မွင်းၶႂ်ႈႁၼ် ပႂ်ႉယူႇထိုင်မိူဝ်ႈဝၼ်းထူပ်းၵၼ် ပီႈၸၢႆးဢူၺ်း မိူဝ်ႈမီးယူႇလႂ်။ ၸၢႆးဢူၺ်း ၸၢႆးၸွင်ႇႁူႉၸွမ်းလႆႈႁိုဝ် ၼႂ်းၵၢင်ၸႂ် လွင်ႈဢၼ်ဝႃႈ တၢင်းႁၵ်ႉၼၢင်းဢမ်ႇပၼ်ၽႂ် ၵဵဝ်ႇလူၺ်ႈလွင်ႈတၢင်းပႅင်း ၵဵဝ်ႇလူၺ်ႈႁႅင်း ႁၵ်ႉသုတ်းၼႂ်းဢူၵ်းႁူဝ်ၸႂ် ၼၢင်းၵေႃႈၸႂ်ဢိူၺ်း ၼၢင်းမုင်ႈမွင်းၵေႃႈလဵဝ်ၵူၺ်း။ ဝၼ်းဢၼ်ႁၵ်ႉၵၼ် ဝၼ်းဢၼ်ပႅင်းၵၼ် မွင်းၶႂ်ႈႁၼ် ပေႉပၼ်ၽႂ်မႃး ယႃႇဢဝ်မၢၵ်ႇႁူဝ်ၸႂ် သၢႆၸႂ်လွင်ႈတၢင်းပႅင်း သၢႆၸႂ်ႁႅင်း ႁၵ်ႉၼၢင်းမီးဝႆႉပဵၼ်သုၵ်းၵူၺ်းဢိူဝ်ႈ ႁၵ်ႉဢိူၺ်း ၼၢင်းမုင်ႈမွင်းပႂ်ႉသူၸႂ် ဝၢႆးပွၵ်ႈၶိုၼ်းမႃးတၢင်းလင် ပေႃးမီးငဝ်းလိူၼ်လႅင်း ႁႂ်ႈမီးႁႅင်း လဝ်ႈလႅင်းၸွမ်းႁိူဝ်းထွင်ႈပၼ် ပေႃးမီးၸႂ်ၼႆၵေႃႈ ၶႂ်ႈမီးၼၢင်း ဢိူမ်ႈၶၢင်ႈႁိမ်းပီႈယူႇၸမ် ယၢမ်းၽၢတ်ႇယၢၼ်ၵၼ် မွင်းၶႂ်ႈႁၼ် ပႂ်ႉယူႇထိုင်မိူဝ်ႈဝၼ်းထူပ်းၵၼ် ပီႈၸၢႆးဢူၺ်း မိူဝ်ႈမီးယူႇလႂ်။ ၵႂၢမ်းၸိူဝ်းပီႈၸၢႆးလၢတ်ႈဢုပ်ႇမိူဝ်ႈဝၼ်းပူၼ်ႉ ပေႃးၵူၼ်းဝူၼ်ႉထိုင် လၵ်းလွမ်ယုမ်ႇၸူမ်းဝႆႉ ႁွတ်ႈပၼ်ပၼ် မၼ်းၵမ်း ၼွင်ႉတွင်းဝႆႉၼႂ်းၸႂ် ဢမ်ႇပၼ်ႁႂ်ႈ မၼ်းၼူၼ်ႉမၼ်းၽိဝ်တၢင်းလႂ်။ ပီႈႁဝ်းလၢတ်ႈတွင်ႇတႄႉပဵၼ်တႄႉ ပေႃးယဝ်ႉဝႆႉဝႃႈ ပီႈၸွင်ႇၵွႆႈမႃးထၢမ် တေႃႇမိူဝ်ႈလဵဝ် ပုၼ်ႈမႃး သမ်ႉပေႃးမီးလၢႆလိူၼ် လိူၼ်ၼႃႈပူၼ်ႉၵႂႃႇ လိူၼ်မူၼ်းပေႃးမႃးထႅင်ႈ ပီႈဢိူၺ်ပီႈ ယႃႇပေႁႃၼင်ႈၵႃႈႁိုဝ် ၸိုင်မႃးတၢင်းႁၵ်ႉႁႃသွင် ဢမ်ႇထိုၵ်းၵၼ်ၵေႃႈ ပွၵ်ႈၶိုၼ်းမေႃ တွပ်ႇၶိုၼ်းမႃးလႄႈ ၸႂ်ဢိူၺ် ယႃႇပေႁႂ်ႈၼင်ႈၸႂ်ဢူၼ်ႈပႃးမွင်းႁိုဝ် ပီႈဢိူၺ်ပီႈ ဝၢႆးပွၵ်ႈၶိုၼ်းမႃးၵွၼ်ႇလူး ၼွင်ႉႁေႃၶဝ်ႈ ၸႂ်တွင်ႈမွင်းပီႈပေႃးၼိူဝ် ၵူၺ်းထၢင်ႇဝႃႈ ၸၢႆးတေမႃးၵိၼ်ၵုမ်းၼွင်ႉ သမ်ႉၶိုၼ်းဢမ်ႇ မိူၼ်ၵွမ်ႈၸႂ်ပီႈမွၵ်ႇၼွင်ႉ။ ၸူမ်းၸႂ်ႁႃႉ ယၢပ်ႇၸႂ်ထိုင်ပီႈၼွင်ႉႁဝ်းၵူႈၵေႃႉၶႃႈ။ ၵွမ်ႈၸႂ်ပီႈႁဝ်းလၢတ်ႈတွင်ႇတႄႉပဵၼ်တႄႉ ပေႃးယဝ်ႉဝႆႉဝႃႈ ပီႈၸွင်ႇၵွႆႈမႃးထၢမ် တေႃႇမိူဝ်ႈလဵဝ် ပုၼ်ႈမႃး သမ်ႉပေႃးမီးၶၢဝ်းႁိုင် ဢမ်ႇႁၼ်ပီႈ မႃးတူင်ႉမႃးထၢမ်ၵႂၢမ်းသင် ပီႈဢိူၺ်ပီႈ ယႃႇပေႁႃၼင်ႈၵႃႈႁိုဝ် ၸိုင်မႃးတၢင်းႁၵ်ႉႁႃသွင် ဢမ်ႇထိုၵ်းၵၼ်ၵေႃႈ ပွၵ်ႈၶိုၼ်းမေႃ တွပ်ႇၶိုၼ်းမႃးလႄႈ ၸႂ်ဢိူၺ် ယႃႇပေႁႂ်ႈၼင်ႈၸႂ်ဢူၼ်ႈပႃးမွင်းႁိုဝ် ပီႈဢိူၺ်ပီႈ ဝၢႆးပွၵ်ႈၶိုၼ်းမႃးၵွၼ်ႇလူး ၼွင်ႉႁေႃၶဝ်ႈ ၸႂ်တွင်ႈမွင်းပီႈပေႃးၼိူဝ် ၵူၺ်းထၢင်ႇဝႃႈ ၸၢႆးတေမႃးၵိၼ်ၵုမ်းၼွင်ႉ သမ်ႉၶိုၼ်းဢမ်ႇ မိူၼ်ၵွမ်ႈၸႂ်ပီႈသင်ၼေႃႈ။ ပီႈဢိူၺ်ပီႈ ယႃႇပေႁႃၼင်ႈၵႃႈႁိုဝ် ၸိုင်မႃးတၢင်းႁၵ်ႉႁႃသွင် ဢမ်ႇထိုၵ်းၵၼ်ၵေႃႈ ပွၵ်ႈၶိုၼ်းမေႃ တွပ်ႇၶိုၼ်းမႃးလႄႈ ၸႂ်ဢိူၺ် ယႃႇပေႁႂ်ႈၼင်ႈၸႂ်ဢူၼ်ႈပႃးမွင်းႁိုဝ် ပီႈဢိူၺ်ပီႈ ဝၢႆးပွၵ်ႈၶိုၼ်းမႃးၵွၼ်ႇလူး ၼွင်ႉႁေႃၶဝ်ႈ ၸႂ်တွင်ႈမွင်းပီႈပေႃးၼိူဝ် ၵူၺ်းထၢင်ႇဝႃႈ ၸၢႆးတေမႃးၵိၼ်ၵုမ်းၼွင်ႉ သမ်ႉၶိုၼ်းဢမ်ႇ မိူၼ်ၵွမ်ႈၸႂ်ပီႈသင်ၼေႃႈ။ ၸူမ်းၸႂ်ၶႃႈ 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 ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ တေလၢတ်ႈၼႄၵႂၢမ်းႁၵ်ႉ သမ်ႉဢမ်ႇလႆႈ ၵွပ်ႈပိူဝ်ႈၼွင်ႉပဵၼ်ၵူၼ်းႁၢင်ႈလီ ၵၢမ်ႇလီသေ သမ်ႉယူႇတီႈသုင် ဢမ်ႇမိူၼ်ၸၢႆးယူႇၸွမ်းၵုမ်ႇၸွမ်းဢုင်ႇ ၵွပ်ႈၼႆလႄႈ ၸႂ်လဵၵ်ႉၼႃႇဢိူဝ်ႈၼွင်ႉဢိူၺ်း။ တေၵွင်လင်လိုမ်းပႅတ်ႈသမ်ႉဢမ်ႇလႆႈ ႁူဝ်ၸႂ်ပီႈႁၵ်ႉၼွင်ႉမၼ်ႈၵႅၼ်ႇယဝ်ႉ ၵၢမ်ႇဝူတ်ႈၸၢႆး ပႄႉမႃးႁၢႆႉၼေႃႈ ဢမ်ႇဢဝ်လႆႈ ႁူႉတူဝ်ယူႇၵေႃႈ ၸိုင်သမ်ႉသွၼ်သိုပ်ႇႁၵ်ႉ လိူဝ်မႃးထႅင်ႈ ၵွပ်ႈသင်ၼႆ ၵေႃႈႁၵ်ႉဢွၼ်ႇဝူၼ်ႉၸွႆႈလူ။ ၵူႈသူဝ်ႇၵၢမ်ႇ ၸၢတ်ႈၵွၼ်ႇဝူတ်ႈဢွၼ်ႇ ဝၼ်းလင်ပီ လႆႈၵေႃႇသၢင်ႈႁဵတ်းဝႆႉႁိုဝ် ထိုင်ၸၢတ်ႈၼႆႉ ၸင်ႇလႆႈတုၵ်ႉလႆႈၶၢမ်ႇ လႆႈယၢပ်ႇၸႂ်ယွၼ်ႉမႂ်း ၼွင်ႉဢိူၺ်း။ လွမ်လွမ်သေယွၼ်းသူး မိူဝ်ႈတေၼွၼ်း ပိုင်ႈၶုၼ်ၽီၼၢင်း တီႈၸွမ်းၽၢၼ်ၸွႆႈ ပၼ်ႁႂ်ႈထူပ်းၶွႆႈၼွၵ်ႈၼႂ်းၾၼ် ဢမ်ႇပဵၼ်သင် ႁၵ်ႉဢွၼ်ႇပီႈဢိူၺ်း ဢမ်ႇထုၵ်ႇထၢင်ႇတူဝ်တႄႉဢွၼ်ႇၼၢင်းၵေႃႈ ယွၼ်းႁၵ်ႉသူ ၽွင်းမိူဝ်ႈမဝ်ပီႈၼွၼ်းၾၼ်။ ၵူႈသူဝ်ႇၵၢမ်ႇ ၸၢတ်ႈၵွၼ်ႇဝူတ်ႈဢွၼ်ႇ ဝၼ်းလင်ပီ လႆႈၵေႃႇသၢင်ႈႁဵတ်းဝႆႉႁိုဝ် ထိုင်ၸၢတ်ႈၼႆႉ ၸင်ႇလႆႈတုၵ်ႉလႆႈၶၢမ်ႇ လႆႈယၢပ်ႇၸႂ်ယွၼ်ႉမႂ်း ၼွင်ႉဢိူၺ်း။ လွမ်လွမ်သေယွၼ်းသူး မိူဝ်ႈတေၼွၼ်း ပိုင်ႈၶုၼ်ၽီၼၢင်း တီႈၸွမ်းၽၢၼ်ၸွႆႈ ပၼ်ႁႂ်ႈထူပ်းၶွႆႈၼွၵ်ႈၼႂ်းၾၼ် ဢမ်ႇပဵၼ်သင် ႁၵ်ႉဢွၼ်ႇပီႈဢိူၺ်း ဢမ်ႇထုၵ်ႇထၢင်ႇတူဝ်တႄႉဢွၼ်ႇၼၢင်းၵေႃႈ ယွၼ်းႁၵ်ႉသူ ၽွင်းမိူဝ်ႈမဝ်ပီႈၼွၼ်းၾၼ် ဢမ်ႇထုၵ်ႇထၢင်ႇတူဝ်တႄႉဢွၼ်ႇၼၢင်းၵေႃႈ ယွၼ်းႁၵ်ႉသူ ၽွင်းမိူဝ်ႈမဝ်ပီႈၼွၼ်းၾၼ်။ မႄႈၼႆႉ မိူဝ်ႈလမ်းယိမ်ၵႃႈၸေႇ၊ မႄႈၼႆႉ မိူဝ်ႈတုမ်မႆႉႁုင်လူင်၊ မႄႈလႄႈ မိူဝ်ႈၽုၺ်ႇႁွင်ႇၶႃႈၼႄႇ။ မႄႈၼႆႉ မိူဝ်ႈလူမ်းၵႃႈၸေႇ၊ မႄႈၼႆႉ မိူဝ်ႈၼမ်းယိမ်ၵႃႈၸေႇ၊ မႄႈၼႆႉ မိူဝ်ႈတုမ်မႆႉႁုင်လူင်၊ မိူဝ်ႈလႂ်မၼ်းပႆႁွင်ႇၶႃႈၼႄႇ။ ပၼ်လုၵ်ႈလၢင်းသဝ်းလိုဝ်ႈၸႂ်၊ ပၼ်မွၵ်ႇငဝ်းပဝ်ႇႁဝ်းၸႂ်ဢုၼ်ႇ၊ မႃးႁူဝ်ၸဝ်ႈမႄႈၼႆႉ ႁၵ်ႉလုၵ်ႈလၢင်းၵူႈၵေႃႉ။ ၸဵမ်မိူဝ်ႈယူႇၼႂ်းတွင်ႉမႄႈ၊ မႄႈၼႆႉ မေႃႁၵ်ႉလုၵ်ႈဝႆႉယဝ်ႉ၊ ၵိုတ်းလဵင်ႉလုၵ်ႈၸႂ်ပေႃးၶႂ်ႈၶၢတ်ႇ၊ ႁၼ်ၸႂ်ၸမ်တၢင်းတႂ်ႈၼႆၵေႃႈ တႃႇလုၵ်ႈလၢင်းၵမ်သဵၼ်ႈၸႂ်၊ ၵႅတ်ႇၶႄၵၢင်ၸိူဝ်းၽေးၶဵၼ်၊ ၵုင်ႇမုၼ်မႄႈၸဝ်ႈၵေးၸူးၼႆၶိုၵ်ႉ ပႆတၢင်းယဝ်ႉႁႂ်ႈပေႉတူဝ်ႈ မၢၵ်ႇႁူဝ်ၸႂ်မႄႈၼႆႉ ႁၵ်ႉလုၵ်ႈသုတ်းတေႃႇတူဝ်။ ဢေႃႈ မၢၵ်ႇႁူဝ်ၸႂ်မႄႈႁဝ်းၼႆႉ ႁၢင်ႈလီသုတ်းတီႈတၢင်းတႅၵ်ႈ ၶိုတ်းဢမ်ႇႁၼ်မီးသင် တီႈၼႂ်းၶူင်းၵၢင်ၼႆႉ ႁွၼ်ႉမႆႈသုတ်းပဵၼ်တႃဝၼ်းဝႃႈၼႆ ဢၼ်ၵတ်းယဵၼ်လိူဝ်ပိူၼ်ႈၼႆႉ ပဵၼ်မၢၵ်ႇႁူဝ်ၸႂ်မႄႈႁဝ်းယဝ်ႉ မႄႈဢိူၺ်မႄႈ။ ဢေႃႈ မၢၵ်ႇႁူဝ်ၸႂ်မႄႈႁဝ်းၼႆႉ ႁၢင်ႈလီသုတ်းတီႈတၢင်းတႅၵ်ႈ ၶိုတ်းဢမ်ႇႁၼ်မီးသင် တီႈၼႂ်းၶူင်းၵၢင်ၼႆႉ ႁွၼ်ႉမႆႈသုတ်းပဵၼ်တႃဝၼ်းဝႃႈၼႆ ဢၼ်ၵတ်းယဵၼ်လိူဝ်ပိူၼ်ႈၼႆႉ ပဵၼ်မၢၵ်ႇႁူဝ်ၸႂ်မႄႈႁဝ်းယဝ်ႉ မႄႈဢိူၺ်မႄႈ။ ဢၼ်ၵတ်းယဵၼ်လိူဝ်ပိူၼ်ႈၼႆႉ ပဵၼ်မၢၵ်ႇႁူဝ်ၸႂ်မႄႈႁဝ်းယဝ်ႉ မႄႈဢိူၺ်မႄႈ။ ဢၼ်ၵတ်းယဵၼ်လိူဝ်ပိူၼ်ႈၼႆႉ ပဵၼ်မၢၵ်ႇႁူဝ်ၸႂ်မႄႈႁဝ်းယဝ်ႉ မႄႈဢိူၺ်မႄႈ။ ၵၼ်တင်းသဵင်ႈ တေမၢင်ပႅတ်ႈဝၢင်းလႆႈ ၽႂ်တေမႃးပုတ်ႈၼႃႈၵၼ်ၼေႃႈ။ ၸူမ်းၸႂ်ၶႂ်ႈသဝ်းႁိူၼ်းႁူမ်ႈလဵဝ် ပဵၼ်သင်ပဵၼ်ၼႆ ဢမ်ႇၶႂ်ႈၸွမ်းလႃႈ လွင်ႈလူၺ်ႈႁူဝ်ၸႂ် တၢင်းႁၵ်ႉၽႂ်ၸမ်ၵေႃႈမၼ်ႈလႆႈ ပဵၼ်ပုၼ်ႈၸၢႆးလႄႈၼွင်ႉၵမ်ႇၽဵင်ႇ။ မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းသဵင်တႆး လႃႈလႅဝ်းၶဝ်ၵူႈၵေႃႉၶႃႈ။ ၸွမ်းၼင်ႇၶၢဝ်းယၢမ်းပွႆႇသဵင်ၶႃႈ 18 မူင်း တေႃႇထိုင် 21 မူင်းၵေႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇယဝ်ႉၼႆလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႃႇ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် တီႈဢၼ်ပၼ်ဢဵၼ်ပၼ်ႁႅင်း လၢႆးၵၢၼ်ပွႆႇသဵင်ႁဝ်းၶႃႈ တေႃႇထိုင် 21 မူင်းၼႆႉၼႆၶႃႈ။ ၶႃႈႁဝ်းၸၢႆးလူင်ၵႅဝ်ႈ ယူႇတီႈႁွင်ႈပွႆႇသဵင်တႆး လွတ်ႈလႅဝ်းဢွင်ႇ FM 100.3 မႅၵ်ႉၵႃႇႁၢတ်ႉၼႆႉသေ ယွၼ်းသူးပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သၢမ်းသႃႇ မၢၵ်ႈမီးလီပဵၼ်ၵၼ်ၵူႈၵေႃႉလႄႈ ၼွၼ်းလပ်းၽၼ်လီၽၼ်ဝၢၼ်ၵၼ်ၵူႈၵေႃႉၼႆၶႃႈ။ မႂ်ႇသုင်ၶႃႈ။